ႁွတ်ႈထိုင်မႃး ၶမ်ႈၶိုၼ်းဝၼ်းထူၼ်ႈ 10 ပဵၼ်ၶမ်ႈၶိုၼ်း တီႈဢၼ်ၵမ်းလိုၼ်းသုတ်း ၼႂ်းပၢင်တြႃး ပွၵ်ႈၵမ်းထူၼ်ႈႁႃႈၼႆႉ သႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈ ႁိူဝ်ႈပိူင်သႂ်မႃး ဝႃႈလႆႈယူႇ 2569 ဝႃႇ။ ပီတႆး 2120 ၼီႈ၊ ပီၵေႃးၸႃႇ 1387 ၶု။ လိူၼ် 4 တႆးလွင်ႈမႃး ဝႃႈလႆႈယူႇ 8 ၶမ်ႈ။ ပီၶရိတ်ႉ ဝၼ်းထီႉ 10 လိူၼ်မၢတ်ႉၶျ် ပီ 2026 ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈႁႃႈ တီႈဝတ်ႉပႃႇ ဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ထမ်ႈပွင်ႇ ဝၢၼ်ႈၼႃးယိူင်း ၼႃးပူင်း ဢိူင်ႇၼႃးသၢၼ် ၸႄႈဝဵင်းသီႇသႅင်ႇ ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း။ ၼႆႉၵေႃႈ ပဵၼ်ၶၢဝ်းယၢမ်းၵၢင်ၶမ်ႈ ပဵၼ်ၶမ်ႈၶိုၼ်းတီႈ ပေႃးမဵဝ်းႁဝ်းၽၢႆးႁိူဝ်းၼႆၵေႃႈ မၼ်းၸမ်ထိုင်ၽင်ႇ ၶၢဝ်းယၢမ်းတီႈဢၼ်ႁဝ်းတေလႆႈယၢင်ႈတၢင်းၶဝ်ႈၸူးၼိပ်ႉပၢၼ်ႇ ၽွမ်ႉႁူမ်ႈၵၼ်ၼႆႉ လူင်းႁိူဝ်းလမ်းလဵဝ်ၵၼ်ၼႆႉၼႆၵေႃႈ ႁွတ်ႈထိုင်တႃႈ ႁွတ်ႈထိုင်ၽင်ႇ လႄႈၵေႃႈ ပဵၼ်ၶမ်ႈၶိုၼ်းၼႂ်းဝၼ်းၼႆႉယဝ်ႉၼႆႉ ၵူၺ်းၵႃႈ ယႃႇပေဝူၼ်ႉဝႃႈ မၼ်းပဵၼ်ၵမ်းလိုၼ်းသုတ်းၼႆႉ။ ပေႃးႁဝ်းပွၵ်ႈၵႂႃႇႁေႃၵႂႃႇႁိူၼ်း ပွၵ်ႈၵႂႃႇဝတ်ႉၵႂႃႇၵျွင်းၼႆၵေႃႈ ႁဝ်းၵေႃႈသမ်ႉၶိုၼ်းၵႂႃႇသိုပ်ႇႁဵတ်းၵၢၼ်မၼ်းၵႂႃႇထႅင်ႈ။ ပေႃးဝႃႈ ဢၼ်ႁဝ်းမႃးဢွၼ်ၵၼ်ၵျၢင်ႉတိုဝ်းၵမ်ၼႆႉၼႆႉ ႁဝ်းမႃးၽိုၵ်း မိူၼ်ႁဝ်းၵႂႃႇၶဝ်ႈသိုၵ်းၼၼ်ႉ ႁဝ်းမႃးႁဵၼ်းဢဝ် ပၢႆးမေႃ ပၢႆးတိုၵ်းမၼ်း။ ၵႃႈၼႆႉ ပေႃးႁဝ်းပွၵ်ႈၵႂႃႇယဝ်ႉၼႆၵေႃႈ ဢမိတ်ႈၼႆႉ မၼ်းၽၢႆဢဝ်လူး လူဝ်ႇၸၢမ်းၽၼ်းတူၺ်းၼၼ်ႉ။ ႁဝ်းမႃးလပ်ႉၽႃႉမိတ်ႈ မိူၼ်ႁဝ်းမႃးတိၼ်ႇတၢၼ်းၼၼ်ႉၼႃႇၼေႃႈ။ ႁဝ်းလႆႈပွႆႉဢဝ်ၼႆၵေႃႈ ႁဝ်းမိူဝ်းၸၢမ်းၽၼ်းတူၺ်း ၵေႃႈတေလႆႈသိုပ်ႇႁဵတ်းၵႂႃႇ တီႈႁိူၼ်းၽႂ်ႁိူၼ်းမၼ်း ဝတ်ႉၽႂ်ဝတ်ႉမၼ်း ၵျွင်းၽႂ်ၵျွင်းမၼ်း။ ၵေႃႈႁဝ်းၶတ်းၸႂ်ၵႂႃႇၸိူင်ႉၼႆၼႆႉ မိူၼ်မိူဝ်ႈၸဝ်ႈႁဝ်း ႁဵတ်းတြႃးမႃးၼၼ်ႉၼႆႉ ၵေႃႈသေလၢႆ ၶမ်ႈၶိုၼ်းၵမ်းလိုၼ်းသုတ်းၼႆႉ ၵွပ်ႈပိူဝ်ႈ ႁဝ်းတေ ၵွပ်ႈပိူဝ်ႈႁဝ်းယူႇႁင်းၵူၺ်းၼႆႉ မၼ်းမိူၼ်ၼမ်ႉၵေး ၵႃႈၸူဝ်ႈတေလႆၶဝ်ႈၸူးၼမ်ႉမႄႈၼႆႉ မၢႆမၢႆ ယၢပ်ႇဝႃႈယၢပ်ႇ မၼ်းၵေႃႈၶၢင်ႉၶမ်ဝႆႉ မိူၼ်ၼမ်ႉဢၼ်တေမႃးတီႈဝတ်ႉႁဝ်းၼၼ်ႉၼႃႇ ဢၼ်ႁဝ်းၵႂႃႇဢၢပ်ႇၼမ်ႉတီႈၼွင်လွႆမႃးၼၼ်ႉ ၵမ်းၵေႃႈ ႁၵ်းၸွမ်းတႃၸွမ်းတၢင်းၼႆႉ ၵမ်းၵေႃႈ ၶၢတ်ႇတၢင်းၼႆႉတၢင်းၼႃႈၼႆႉ သူမၼ်းတူၺ်းၼမ်ႉၼႆႉၵေႃႈ လႆႈၵႆႉၵႆႉၵႂႃႇတူၺ်းပၼ်မၼ်း မိူၼ်ၼၼ်ၼင်ႇၵဝ်ႇ။ ပေႃးႁဝ်းယူႇႁေႃယူႇႁိူၼ်းၼႆႉ ၵွပ်ႈပိူဝ်ႈၵၢၼ်ၵူၼ်းႁိူၼ်းၼႆႉမၼ်းၼမ် ဢမ်ႇၸႂ်ႈဝႃႈၵၢၼ်ၵူၼ်းႁိူၼ်း ၵၢၼ်မုၼ်ၸဝ်ႈၵေႃႈၼမ်ၼင်ႇၵဝ်ႇ။ ၵူၺ်းၵႃႈ ၵၢၼ်မုၼ်ၸဝ်ႈတႄႉၼႆႉၵေႃႈ ဝၼ်းၼိုင်ႈသွင်ပွၵ်ႈၼႆႉ မၼ်းတိုၼ်းယႃႇလႆႈလႃးလႃး လႆႈႁဵတ်းမၼ်း ပႆၸဝ်ႉၼႆႉ ပႆၶမ်ႈ မၼ်းၵေႃႈ ထၢင်ႇႁၢင်ႈႁဵတ်းလႆႈလိူဝ်သေ ၵၢၼ်ၵူၼ်းႁိူၼ်း။ ၵူၺ်းၵႃႈ ၵၢၼ်မၢင်ၸဝ်ႈ မၢင်တီႈမၢင်တၢင်းၼႆႉ မၼ်းၵုမ်ႇလူဝ်ႇႁဵတ်းလူဝ်ႇသၢင်ႈယူႇလႄႈသင် လူဝ်ႇႁဵတ်းလၢႆၸိူဝ်ႉလၢႆလွင်ႈ ႁူဝ်သေၸၼ် ႁႅၼ်းၼမ်လိူဝ်သေ ၵၢၼ်ၵူၼ်းႁိူၼ်းၵွၼ်ႇ။ ပေႃးဢမ်ႇမေႃဝႆႉမေႃဝၢင်းၼႆၵေႃႈ ၵွပ်ႈပိူဝ်ႈၼၼ်ၼႆလႄႈ ႁဝ်းၸင်ႇတေလႆႈမႃးဢွၼ်ၵၼ် ပိုတ်ႇၵမ်ႇမထၢၼ်းၼႆႉၼႃႇ။ ၵွပ်ႈပိူဝ်ႈပိုတ်ႇၵမ်ႇမထၢၼ်းၼႆႉၼႆႉ ၸုမ်းဝေႇယႃႇဝၸ်ႉၸႃႉႁဝ်းၶဝ်လႄႈသင် ၸုမ်းၸဝ်ႈတႃႇၼၶဝ် သွမ်းၽၵ်းသွမ်းလႄႈသင် ၸိူဝ်းၼႆႉ ၵေႃႈလႆႈႁၢင်ႈႁႅၼ်းတီႈယူႇတီႈသဝ်းဝႆႉ ၼႆလႄႈ ႁဝ်းၵေႃႈထၢင်ႇႁၢင်ႈ လႆႈႁဵတ်းၵၢၼ်တြႃးလီလီ ဢမ်ႇပေႃးလႆႈမႆႈၸႂ် လွင်ႈၵိၼ် လွင်ႈယူႇ လွင်ႈသဝ်းၵႃႈႁိုဝ် ၵူၺ်းၵႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ၼေႃႈ၊ ဢႃႇၼႃႇၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ၼႆ ၵွပ်ႈပိူဝ်ႈ တီႈဢၼ်ႁဝ်းမႃးႁဵတ်း မႃးတႄႇ မႃးသၢင်ႈၼႆႉၼႆႉၵေႃႈ ၵွပ်ႈပိူဝ်ႈမၼ်းပႆႇတဵမ်ထူၼ်ႈၼၼ်ႉၼႃႇ။ ၵေႃႈၼင်ႇတီႈၵၢတ်ႇၵူႇၼႆႉ ႁဝ်းမႃးတႄႇဢွၼ်တၢင်းသုတ်းၼႆႉၵေႃႈ ယင်းပႆႇတဵမ်ထူၼ်ႈ တေႃႇထိုင်မိူဝ်ႈလဵဝ်။ ၵွပ်ႈပိူဝ်ႈၼၼ် ၼႂ်းတီႈၼႃးယိူင်းႁဝ်းၼႆႉၵေႃႈ မိူၼ်ၼၼ်ၼႃႇၶႃႈ။ တေလႆႈဝႃႈတဵမ်ထူၼ်ႈႁႃႉၼႆၵေႃႈ ဢမ်ႇပႆႇတဵမ်ထူၼ်ႈတိူဝ်ႉ။ ၵူၺ်းၵႃႈ ၵေႃႈႁဵတ်းၵႂႃႇလွႆးလွႆး ဢၼ်လႂ်ၵေႃႈပဵၼ်လၢႆးဢွၵ်ႇ လၢႆးၸႂ်ႉလၢႆးၸၢႆႇၼမ်ၼႃႇ။ ၵွပ်ႈပိူဝ်ႈၵူၼ်းႁဝ်း ဝၢၼ်ႈၼွၵ်ႈၼႃးပၢင်ႇၼႆႉၼႆၵေႃႈ ႁႃၵိၼ်ၸွမ်းႁႆႈ ႁႃၵိၼ်ၸွမ်းသူၼ် ႁႃၵိၼ်ၸွမ်းၼႃးၵၼ်ၼၼ်ႉၼေႃႈ။ သေလုၵ်ႈလၢၼ်ႁဝ်း ယူႇတီႈဝၢၼ်ႈပိူၼ်ႈမိူင်းပိူၼ်ႈ ႁဵတ်းၵၢၼ်ဝၢၼ်ႈပိူၼ်ႈမိူင်းပိူၼ်ႈၼႆၵေႃႈ ႁႂ်ႈသူင်ႇမႃးၵေႃႈ ၶႅၼ်းၸႂ်ဢိတ်းၼိုင်ႈ။ ၵေႃႈပဵၼ်လႆႈၶႃႈၼႆၵေႃႈ ၵေႃႈႁႃတီႈဝႃႈမၼ်းမီးဢႃႈ။ ၵူၺ်းၵႃႈ 1 ပီ 1 ပီၼႆၵေႃႈ ႁဝ်းမႃးၶဝ်ႈပၢင်တြႃးၵမ်းလႂ်ၵေႃႈ ဢၼ်လႂ်ၵေႃႈ မၼ်းလႅၵ်ႈလၢႆႈမႃး ၵူႈပီၵူႈပီ။ ယွၼ်ႉပိူဝ်ႈၼၼ်ၼႆ ၵၢၼ်ၵမ်ႇမထၢၼ်းၼၼ်ႉဝႃႈၼႆ မၼ်းပဵၼ်ၵၢၼ်ၽြႃးပဵၼ်ၸဝ်ႈ ၵၢၼ်ႁဝ်းဝႃႈပဵၼ်ပုတ်ႉထသႃႇသၼႃႇၼႆႉ ၵၢၼ်ၵမ်ႇမထၢၼ်း ၵၢၼ်တႃႇတေႁဵတ်းလႆႈမၵ်ႉလႆႈၽူဝ်ႇၼႆႉ ၵမ်ႇမထၢၼ်းၼႆႉ မၼ်းမီးသွင်ၵမ်ႇမထၢၼ်းၼႃႇ၊ သမထၵမ်ႇမထၢၼ်းလႄႈ ဝိပသ်သၼႃႇၵမ်ႇမထၢၼ်းၼႆႉ။ သမထၽႃႇဝၼႃႇၼၼ်ႉၼႆႉ ၵၢၼ်တႃႇတေႁႃလႆႈၸၢၼ်ႇသမႃႇပတ်ႉ၊ ဝိပသ်သၼႃႇၼၼ်ႉၼႆႉ သမ်ႉပဵၼ်ၵၢၼ်တႃႇတေႁႃလႆႈမၵ်ႉလႆႈၽူဝ်ႇ။ လႄႈၵေႃႈ ပိူဝ်ႈၵၢၼ်ဢၼ်ၼႆႉၼႆႉ မၼ်းပဵၼ်ဢွင်ႈတီႈ ၼင်လိၼ်တီႈဢၼ်မၼ်းလီ ႁဝ်းလႆႈပုၵ်ႇသွမ်ႈဝႆႉ ၸိူဝ်ႉၽၼ်းႁဝ်းလီယဝ်ႉၼႆၵေႃႈ ၵူၺ်းဝႃႈ မၼ်းတိုၼ်းတေမၢၵ်ႈမႃးၼၼ်ႉ လူႇတၢၼ်ႇၸိူဝ်ႉႁဝ်းတေလႆႈတၢၼ်ႇတူၼ်ႈၼၼ်ႉ ၸၢင်ႈလၢတ်ႈမၼ်းၼႃႇ လွင်ႈလူႇလွင်ႈတၢၼ်းတႄႉၵေႃႈ ပေႃးမႃးႁၼ်တၵႃႇႁဝ်းၶဝ် လႆႈႁူမ်ႈၵၼ် လႆႈမႃးလူႇမႃးတၢၼ်း ၼႂ်းဝၢၼ်ႈၼႂ်းၶူင်ႇႁဝ်းလႄႈသင် ဢၼ်ၽူႈၶဝ်ႈမႃးႁူမ်ႈၶဝ်ႈပၢင်တြႃးၼၼ်ႉၼႆႉ ၵေႃႉလႂ်ၵေႃႈ ဝႃႈလႆႈပွင်ပဵၼ်တီႈတူဝ်ၸဝ်ႈၵဝ်ႇ မီးႁႅင်း မီးဝႃႇမီးႁႅင်း လႆႈပဵၼ်လႆႈၵႃႈႁိုဝ်ၼႆၵေႃႈ ပဵၼ်ၵႂႃႇၵႃႈၼၼ်ႉ တီႈဢၼ်တၢမ်မီးတၢမ်ၵိူတ်ႇ တေႃႇထိုင်ပၢင်တြႃးႁဝ်းၼႆႉၵေႃႈ ပဵၼ်ဢၼ်တဵမ်ထူၼ်ႈၵႂႃႇ ၵူႈၸိူဝ်ႉၵူႈသၢမ်သႅၼ်ပိူင် ၼႆၵေႃႈ လႆႈဝႃႈ မၼ်းတဵမ် 100 ၼႆၵေႃႈ 90 တႄႉၵေႃႈ ဢၢပ်ႈတေပဵၼ်လႆႈယူႇၼႆၵေႃႈ ပိူဝ်ႈ ဢွင်ႈတီႈယူႇတီႈသဝ်းတႄႉၵေႃႈ မၼ်းပေႃးတဵမ်ထူၼ်ႈတိူဝ်းၼႆလႄႈ ယွၼ်ႉပိူဝ်ႈၼၼ်ၼႆၵေႃႈ ပိူဝ်ႈႁဝ်းမႃးႁႃတုၵ်ႉၶၼၼ်ႉၼေႃႈ ၸင်ႇႁဵတ်းႁိုဝ် ယူႇၸွမ်းၵၼ် ဢိတ်းၵၼ်ၵေႃႈ ၵႃႈၵႃႈလႆႈဢူတ်းဢဝ် ၵႃႈၵႃႈလႆႈၶၢမ်ႇဢဝ် ဢိတ်းဢိတ်း ၵွပ်ႈပိူဝ်ႈ ႁဝ်းမႃးႁႃတြႃးၼႆႉ လူဝ်ႇမႃးႁႃတုၵ်ႉၶၼေႃႈ။ ဢၼ်ႁဝ်းယၢမ်ႈယူႇ ယၢမ်ႈမူၼ်ႈ ယၢမ်ႈပျေႃႇတႄႉၵေႃႈ ယူႇႁေႃယူႇႁိူၼ်း ယူႇတီႈယူႇတၢင်းႁဝ်းတႄႉၵေႃႈ ပျေႃႇ လွင်ႈၵိၼ်လွင်ႈဝၢၼ်ၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ ဢဝ်ပိူၼ်ႈၵၢပ်ႈ ဢဝ်ပိူၼ်ႈႁဵတ်းဝႃႈ ၵွပ်ႈပိူဝ်ႈၼၼ်ၼႆ ဢၼ်ႁဝ်းတေလႆႈမႃးပိုတ်ႇပၢင်တြႃး ၵွပ်ႈပိူဝ်ႈ ၵူႈၸိူဝ်ႉၵူႈသၢမ်သႅၼ်ပိူင်ၼႆႉ ႁဝ်းဢမ်ႇပေႃးလူဝ်ႇလႆႈမႆႈၸႂ်။ ယွၼ်ႉပိူဝ်ႈၼၼ်ၼႆ ႁဝ်းၵေႃႈထၢင်ႇႁၢင်ႈလႄႈ လႆႈႁဵတ်းလီလီငၢမ်းငၢမ်း ၼႂ်းဝၼ်းၼႆႉ သီႇပွၵ်ႈ သီႇပွၵ်ႈၼႆႉ ၵေႃႉလႂ်ၵေႃႈ ဢမ်ႇလုတ်ႈဢမ်ႇႁၢမ်း လႆႈဝႃႈ မၼ်းပဵၼ်ၼမ်ႉတွၼ်း ပုၼ်ႈတႃႇႁဝ်းႁႃးၵူႈၵေႃႉ။ ၵွပ်ႈပိူဝ်ႈၼၼ်လႄႈ မၼ်းၸင်ႇလႆႈမီးပၢင်တြႃး ဝႃႈၼၼ်ၼႃႇ။ ပၢင်တြႃးႁဝ်းၼႆႉ မၼ်းဢမ်ႇၸႂ်ႈပဵၼ်ပၢင်တြႃးမူၼ်ႈပျေႃႇၼၼ်ႉၼေႃႈ၊ မၼ်းပဵၼ်ပၢင်တြႃး တီႈမႃးႁႃတုၵ်ႉၶတႄႉ မႃးႁႃသဵတ်ႈၸႃႇတြႃးတႄႉ။ ဢၼ်လႂ်ၵေႃႈ မၼ်းတုၵ်ႉၶ ၵူႈၸိူဝ်ႉၵူႈသၢမ်သႅၼ်ပိူင်၊ တႄႇဝႃႈ ၸႂ်ၼႆႉ ပျေႃႇမူၼ်ႈသိူဝ်းသႃႇ ယုမ်ႇယမ်ဝႃႈ ႁဝ်းႁႃးၵူႈၵေႃႉၼႆႉၵေႃႈ တေပျေႃႇယူႇၼႂ်းၸႂ်ၽႂ်ၸႂ်မၼ်း၊ ၸူမ်းသိူဝ်းယူႇၼႂ်းၸႂ်ၽႂ်ၸႂ်မၼ်း။ ဢဝ်တင်ႈတႄႇ ဝေႇယႃႇဝိတ်ႉၸႃႉႁဝ်းၶဝ်ၵႂႃႇ၊ ဢဝ်တင်ႈတႄႇ ၽူႈၸဝ်ႈတႃႇၼ ၵူႈတီႈၵူႈၽၢႆႇၵူႈပၢႆး လႆႈမႃးႁူမ်ႈလူႇႁူမ်ႈတၢၼ်း လႄႈ ယေႃးၵီႇႁဝ်းၶဝ် တီႈလႆႈမႃးၶဝ်ႈႁူမ်ႈၸၢင်ႈတိုဝ်းၵမ်တြႃးၼႆႉၼႆႉ ၵေႃႈလႆႈဝႃႈ မၼ်းပဵၼ်ၼမ်ႉတွၼ်းၽွၼ်းလီလႄႈ ပဵၼ်ၸိူဝ်ႉပဵၼ်ၽၼ်း တီႈဢၼ်လီတႄႉတႄႉ ဢၼ်ႁဝ်းထုၵ်ႇလီဝၢၼ်ႇ ထုၵ်ႇလီလုမ်းလႃး ႁႂ်ႈတူၼ်ႈပေႃးၶိုၼ်ႈပူင်ႇၶိုၼ်ႈမႃးၼၼ်ႉၼႆႉ မၼ်းၵေႃႈ မၼ်းဢမ်ႇၸႂ်ႈဝႃႈ မီးၵူႈပွၵ်ႈၼႆႉ မီးၵူႈလိူၼ်ၼႆႉၼႃႇ။ ပေႃးမၼ်းၽွမ်ႉႁူမ်ႈၵၼ်ၼႆၵေႃႈ တႃႇတေပဵၼ်ပၢင်တြႃးမႃးၼိုင်ႈပွၵ်ႈၼႆၵေႃႈ ဢမ်ႇပဵၼ်ဢၼ်ငၢႆႈငၢႆႈ။ ၵွပ်ႈပိူဝ်ႈၼၼ် ၼႂ်းပၢင်တြႃးၼႆႉၼႆႉ သင်ဝႃႈၵေႃႉလႂ်မီးလွင်ႈတၢင်းႁတ်းႁၢၼ်ယဝ်ႉ ႁဵတ်းၵေႃႈ မၼ်းၵေႃႈလႆႈၼႂ်းၵၢင်ၵႄႈတြႃးၼႆႉၵမ်းၼိုင်ႈ။ မိူၼ်ၸဝ်ႈႁဝ်းႁဵတ်းတၢၼ်ႇတြႃးမႃးၼႆႉ တူဝ်ထူပ်းၸဝ်ႈႁဝ်းၼႆႉ လႆႈၼႂ်းဢၼ်ပၢင်တြႃးၼႆႉ တင်ႈတႄႇပိုတ်ႇပၢင်တြႃးမႃးၵေႃႈ မိူၼ်ႁဝ်းၸဝ်ႈယၢမ်ႈႁေႃးတြႃးတူဝ်ထူပ်းမႃးၼႃႇ။ တင်ႈတႄႇဢွၼ်တၢင်းသုတ်းၵေႃႈ ယင်းဢမ်ႇၸႂ်ႈလႆႈၶဝ်ႈတြႃး ပဵၼ်ႁဵတ်းဝေႇယႃႇဝိတ်ႉၸႃႉဝႆႉၼင်ႇၵဝ်ႇ။ ဢၼ်ဢဝ်ႁဵတ်းတႄႉတႄႉတႄႉ မီး 3 ဝၼ်းၵူၺ်းၼႃႇ ႁဵတ်း ၵေႃႈမၼ်းၶႂ်ႈပွင်ႇၵေႃႈ ၵူၺ်းၵႃႈ ပိူင်လူင်မၼ်းၼႆႉ မၼ်းမီးတီႈၸေႇတၼႃႇ မီးတီႈသတ်ႉထႃႇ ဢၼ်ႁဝ်းမီးၼႆႉ ဢၼ်ၼႆႉပဵၼ်ၶေႃႈဢၼ်လမ်ႇလွင်ႈလိူဝ်ပိူၼ်ႈတီႈသုတ်း။ ၵေႃႈလႆႈထိုင်ပွၵ်ႈထူၼ်ႈသွင်မႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ပွၵ်ႈထူၼ်ႈသွင်ၼႆႉ လႆႈၶဝ်ႈတႄႉယူႇ 9 ဝၼ်း၊ ဝၼ်းႁဵတ်းမၼ်းတႄႉတႄႉၵေႃႈ မီးယူႇ 7 ဝၼ်းၵူၺ်း။ ပေႃးဝႃႈ ဝၼ်းထူၼ်ႈၼိုင်ႈ ထူၼ်ႈသွင် ထူၼ်ႈသၢမ်တႄႉၼႆႉၵေႃႈ ႁဵတ်းမၢၼ်ႇမၢၼ်ႇ။ ၵေႃႈၼႆ ပေႃးဝၼ်းထူၼ်ႈသီႇၵေႃႈ ဢဝ်ဢသၢၵ်ႈလႅၵ်ႈဢဝ်။ ဝၼ်းထူၼ်ႈသီႇၵေႃႈ ၼင်ႈယူႇ 8 ၸူဝ်ႈမူင်း၊ ဝၼ်းထူၼ်ႈႁႃႈၵေႃႈ ၼင်ႈယူႇ 8 ၸူဝ်ႈမူင်း၊ ဝၼ်းထူၼ်ႈႁူၵ်းၵေႃႈ ၼင်ႈယူႇ 8 ၸူဝ်ႈမူင်း။ သုတ်းပၵ်းသုတ်းပိူင်ဢဝ်ဢႃႈ ဢမ်ႇၸၢင်ႈသိုပ်ႇၵႂႃႇလႆႈဝႃႈ ႁႅင်းတူဝ်ၸဝ်ႈၵဝ်ႇၵေႃႈ ပေႉလႆႈၶႃႈၼႆႉ မီးလႆႈၶႃႈၼႆႉ ယင်းလိူဝ်ၵမ်းၼိုင်ႈၵႂႃႇၼႆႉၼႆ။ ပေႃးပဵၼ်ၼၼ်မႃးၼႆႉ ပေႃးၶႂ်ႈလႆႈမႃးၵမ်းၵူၺ်း မၼ်းၼင်ႈႁႃႉဢမ်ႇလႆႈ ဢမ်ႇပႆႇပွင်ႇ။ ထိုင်တီႈၼွၼ်းမႃးၼႆႉ တေႃႇတေလပ်းတႃၵႂႃႇၵမ်း ဢမ်ႇပႆႇထိုင် 5 မိၼိတ်ႉၵွၼ်ႇၼႃႇ မၼ်းၽုတ်းဢွၵ်ႇမႃးတၢင်းလႂ်ၵေႃႈဢမ်ႇႁူႉ။ ၸႂ်ၼႆႉ မၼ်းမိူၼ်ၵဝ်ႇဢႃႈၼႃႇ ပိူင်ႈပႅတ်ႈယဝ်ႉၼႃႇ ၸႂ်ႁဝ်းၼႆႉ မၼ်းမႃးႁုပ်ႈႁူဝ်ပဵၼ်ဢၼ်ၼိုင်ႈဢၼ်လဵဝ်ၵေႃႈ ပိူင်ႈပႅတ်ႈယဝ်ႉဝႃႈ မိူၼ်ၵဝ်ႇ။ ဢၼ်ၼႆႉ တူဝ်ထူပ်းၸဝ်ႈႁဝ်းၵေႃႈ ၼႂ်းၵၢင်ၵႄႈပၢင်တြႃးပွၵ်ႈထူၼ်ႈသွင် ၵေႃႈၼႂ်းပၢင်တြႃးပွၵ်ႈထူၼ်ႈသၢမ်ၼႆႉၼႆႉ ႁဝ်းသမ်ႉဢွၼ်ၵႂႃႇ ၶဝ်ႈတီႈထမ်ႈ ၶဝ်ႈတီႈထမ်ႈ တီႈထမ်ႈဝူဝ်းၼႆႉၼႃႇ ထမ်ႈမိူင်းၼႃႉ ထမ်ႈဝူဝ်း ၼႆႉၵေႃႈ ဢွၼ်ၵၼ် ၵူႈၽူဝ်ၵူႈမေး လႆႈမိူဝ်းၸွမ်းၵၼ် ၵူၼ်းၸၢႆးၵဝ်ႈ မႄႈယိင်းၵဝ်ႈ ဢွၼ်ၵၼ်ၵႂႃႇၶဝ်ႈတီႈ ဢွင်ႈတီႈ ပဝၼ်းတီႈႁဝ်းယူႇၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ ၽိုၵ်းၽွၼ်ႉဝႆႉ တင်ႈတႄႇမိူဝ်ႈပဵၼ်ယူႇတီႈႁိူၼ်းယဝ်ႉၼႃႇ။ ၸႂ်ႈဝႃႈ ႁဝ်းႁဵတ်းၵၢၼ်တြႃး ၶဝ်ႈၵမ်ႇမထၢၼ်းယဝ်ႉၼႆၸိုင် ပွၵ်ႈၵႂႃႇ ႁဝ်းၵေႃႈ ၶႂ်ႈယူႇၸိုဝ်ႈယူႇ ၶႂ်ႈယူႇၸိုဝ်ႈၸရႃႇၸိုဝ်ႈယူႇ ဢမ်ႇၸႂ်ႈ။ ၶတ်းၸႂ်လိူဝ်ၵဝ်ႇ ထႅင်ႈဢၼ်တူဝ်ၸဝ်ႈၵဝ်ႇ ယၢမ်ႈၽိုၵ်းမႃးၸိူင်ႉႁိုဝ်ၼႆႉ ယၢမ်ႈၼင်ႈမႃးၸိူင်ႉႁိုဝ်လႄႈ သမ်ႉၶိုၼ်းတူဝ်းတွၼ်းလိူဝ်ၵဝ်ႇထႅင်ႈ။ ဢၼ်ႁဝ်းယၢမ်ႈ မိူဝ်ႈပထမဢွၼ်တၢင်းတႄႉၼႆႉၵေႃႈ ႁဝ်းယၢမ်ႈၼင်ႈယူႇ 4 ၸူဝ်ႈမူင်း 5 ၸူဝ်ႈမူင်း 6 ၸူဝ်ႈမူင်းၼႆႉၵေႃႈ သမ်ႉၶိုၼ်းတူဝ်းလိူဝ်ၼၼ်ႉ ပဵၼ် 8 ၸူဝ်ႈမူင်း။ ပွၵ်ႈထူၼ်ႈသွင် ၶဝ်ႈပၢင်တြႃးၼႆႉ ၵေႃႈလႆႈထိုင်ပွၵ်ႈထူၼ်ႈသၢမ်မႃးၼႆႉၵေႃႈ ၼင်ႈမႁႃႇပရိၼ်ႇ။ မိူဝ်ႈပွၵ်ႈထူၼ်ႈၼိုင်ႈ ထူၼ်ႈသွင်ၼႆႉ ဢမ်ႇပႆႇႁတ်းၼင်ႈတိူဝ်ႉ ၵွပ်ႈပိူဝ်ႈၸဵပ်းမၼ်း ယင်းတိုၵ်ႉမီးယူႇၼႆလႄႈ ဢမ်ႇပႆႇၶၢမ်ႇလႆႈတိူဝ်ႉ။ ၵွပ်ႈပိူဝ်ႈမၼ်းၵိုင်ႉၵၢင်ႉဝႆးၼႃႇ ၵေႃႈဢမ်ႇသင်ႇထုၵ်ႇၼႆလႄႈ ၵေႃႈလႆႈထိုင်ပွၵ်ႈထူၼ်ႈသၢမ်မႃးၼႆႉၵေႃႈ ၽိုၵ်းၼင်ႈမႁႃႇပရိၼ်ႇ ဢွၼ်တၢင်းဢဝ်တီႈႁိူၼ်း ၼင်ႈ 3 ၼႃႇရီႇ 4 ၼႃႇရီႇ 5 ၼႃႇရီႇ 6 ၼႃႇရီႇ တိုၼ်းၶိုၼ်ႈထိုင်ႁူၵ်းၵွႆးၵွႆးဢႃႈ 3 4 5 6 3 4 5 6 တိၵ်းတိၵ်းဢႃႈ ၼင်ႈထတ်းၵၼ်ဢႃႈ ၽိုၵ်းဢွၼ်တၢင်းဝႆႉဢႃႈ။ ၵေႃႈလႆႈၼင်ႈထတ်းၵၼ် မွၵ်ႈၵႃႈ ႁဝ်းဝႃႈ ဝဵၼ်ႉဝူင်ႈၼိုင်ႈ ဝဵၼ်ႉဝူင်ႈၼိုင်ႈ ၸိူင်ႉၼႆၵေႃႈ ၼင်ႈထတ်းၵၼ်တိၵ်းတိၵ်း။ ပေႃးဝႃႈ မိူဝ်ႈၼႆႉဢဝ်သီႇ မိူဝ်ႈၽုၵ်ႈ ၶတ်းၸႂ်ႁႂ်ႈမၼ်းလႆႈႁႃႈ မိူဝ်ႈႁိုဝ်း ၶတ်းၸႂ်ႁႂ်ႈမၼ်းလႆႈႁူၵ်း ၼင်ႈမႁႃႇပရိၼ်ႇ ၵေႃႈလိူဝ်ၸႂ်ယူႇ။ မိူဝ်ႈၼင်ႈႁမ်ႉ ပေႃးၵႃႈႁိုဝ်ၼင်ႇၵဝ်ႇ ပေႃးႁဝ်းၼင်ႈမႁႃႇပရိၼ်ႇၼႆႉ ပေႃးဝႃႈမၼ်းၸမ် 2 ၸူဝ်ႈမူင်း 3 ၸူဝ်ႈမူင်းမႃး လိူဝ်ၸႂ်ၼႃႇ။ ပေႃးဝႃႈပူၼ်ႉ 3 ၸူဝ်ႈမူင်းၵႂႃႇၵေႃႈ ဢမ်ႇၵႃႈႁိုဝ်။ ၵမ်းၼႆႉ ပေႃးၵႂႃႇထႅင်ႈ ပေႃးၸမ် 4 ၸူဝ်ႈမူင်းမႃးၵေႃႈ လိူဝ်ၸႂ်။ ပေႃးပူၼ်ႉသုတ်း 4 မူင်းၵႂႃႇၵေႃႈ ဢမ်ႇၵႃႈႁိုဝ်။ ၵမ်းၼႆႉ ပေႃးၼင်ႈပူၼ်ႉၵႂႃႇ ၸမ် 5 ၸူဝ်ႈမူင်း ပေႃးၸမ် 6 ၸူဝ်ႈမူင်းမႃး လိူဝ်ၸႂ်ဢႃႈ။ ႁဵတ်းၸိူင်ႉၼႆတိၵ်းတိၵ်း ၵေႃႈၵႆႉၵႆႉႁဵတ်းယူႇ၊ ဢမ်ႇၸႂ်ႈဝႃႈ ႁဵတ်းဝၼ်းသွင်ဝၼ်း ၸႂ်ႉၶၢဝ်းယၢမ်းၵေႃႈ ဢၢၼ်ႇႁူဝ်လိူၼ်ႁူဝ်ပီမၼ်းၼင်ႇၵဝ်ႇ။ ၵေႃႈဢုၼ်ႇၶိူင်ႈသေႇသေႇ ပထမမၼ်းၵေႃႈ တိုၼ်းပီဢႃႈ ၵေႃႈတိုၼ်းဢမ်ႇဝဵၼ်ႉ ႁဵတ်းၵႂႃႇ။ ပေႃးဝၼ်းသိၼ်မႃးၼႆၵေႃႈ ဢမ်ႇဝႃႈၼႂ်းဝႃႇ ဢမ်ႇဝႃႈဢၼ်ဢမ်ႇၸႂ်ႈၼႂ်းဝႃႇၵေႃႈယဝ်ႉဢႃႈ တိုၼ်းဢထိထၢၼ်ႇဝႆႉၵမ်းလဵဝ်ဝႃႈ ၼႂ်းသိၼ်ၼႆႉတႄႉ ပဵၼ်ႁိုဝ်ၵေႃႈ ဢမ်ႇႁပ်ႉဢဝ်ၶႅၵ်ႇၼႃႇ ၵေႃႈဢမ်ႇဢဝ်ၶႅၵ်ႇ ၵဝ်တေၼင်ႈတြႃး 8 ၶမ်ႈ 15 ၶမ်ႈၼႆႉ တိုၼ်းပိၵ်ႉဝႆႉ ဢမ်ႇႁပ်ႉဢႃႈ။ ၶႅၵ်ႇၶႂ်ႈမႃးၸိုဝ်ႈၵေႃႈ ၶႂ်ႈမီးငိုၼ်းၼမ်ၵေႃႈ ဢမ်ႇဢဝ်၊ ၶႂ်ႈပဵၼ်ၽူႈယႂ်ႇၵူၼ်းလူင်ၵေႃႈ ဢမ်ႇဢဝ်၊ တႅပ်းတတ်းသိၼ်ၸႂ်ပိၵ်ႉ။ မိူဝ်ႈဝၼ်းသိၼ်ၼႆႉၵေႃႈ ၽိုၵ်းတူဝ်ၽိုၵ်းၸႂ်ၸဝ်ႈၵဝ်ႇ။ ပေႃးထိုင်မိူဝ်ႈၼႂ်းဝႃႇမႃးၼႆႉၵေႃႈ 7 ၶမ်ႈ 8 ၶမ်ႈ 14 15 ၶမ်ႈ မႃးၸူႉတုမ်ၵၼ်ၵေႃႈ ႁိူၼ်းၽႂ်ပဵၼ်လႆႈၼႆၵေႃႈ ႁဝ်းမိူဝ်းၼင်ႈတီႈၼၼ်ႈ။ ၵေႃႈႁဵတ်းၸိူင်ႉၼႆမႃးယူႇ ၶၢဝ်းယၢမ်းတင်းႁိုင် ၽိုၵ်းၽွၼ်ႉမႃးယူႇ ဢၢၼ်ႇႁူဝ်ပီ ႁူဝ်ပီမၼ်းၼႃႇ ယူႇႁိူၼ်းၵေႃႈ ၵူၺ်းၵႃႈ မၼ်းထၢင်ႇႁၢင်ႈလႆႈႁဵတ်းတႄႉတႄႉၼၼ်ႉၼႃႇ မိူၼ်ၼင်ႇႁဝ်းမႃးႁဵတ်းယူႇမိူဝ်ႈလဵဝ် ၵူၺ်းၵႃႈ ႁဵတ်းယူႇၵူႈဝၼ်း ဝၼ်းလႂ်သွင်ပွၵ်ႈၼႆႉ တီႈၵဵပ်းမၼ်း ပေႃးဝၼ်းသိၼ်ၼႆႉၵေႃႈ ဝၼ်းသီႇပွၵ်ႈ ပေႃးၼႂ်းဝႃႇတႄႉၵေႃႈ တိုၼ်း 2 ဝၼ်းၼႃႇ။ ၵေႃႈ ဢၼ်ၼႆႉ တူဝ်ထူပ်းတီႈၸဝ်ႈႁဝ်း ယၢမ်ႈၽိုၵ်းယၢမ်ႈႁဵတ်းမႃးၼၼ်ႉၵၼ်ၼေႃႈ။ ၵွပ်ႈပိူဝ်ႈၼၼ်ၼႆႉ ပေႃးပဵၼ်ၼၼ်မႃးယဝ်ႉၼႆၵေႃႈ ၽိုၵ်းယူႇတီႈႁိူၼ်းၵေႃႈ လိူဝ်ၸႂ်ၼႃႇ ၸိူဝ်းၼႆႉ။ ပေႃး ပေႃးမၼ်းၸဵပ်းမႃးၼႆ မၢတ်ႈမၢႆၸိုဝ်ႈၵေႃႈ မၼ်းဢမ်ႇႁၢႆ၊ ၸဵပ်းၶိုၼ်ႈ ၸဵပ်းၶိုၼ်ႈတိၵ်းတိၵ်း။ မိူဝ်ႈၼင်ႈတႄႉ ဢမ်ႇပေႃးၵႃႈႁိုဝ်၊ ပေႃးပေႃးမႃးၼႆႉ လိူဝ်ၸႂ်ၼႃႇ။ မိူၼ်မႄႈၼူႉႁဝ်းၼၼ်ႉၼႃႇ၊ ပေႃးပေႃးမႃး ပေႃးယဵတ်ႇၶႃ လိူဝ်ၸႂ်ၼႃႇၼေႃႈၼၼ်ႉ။ ၶႂ်ႈပဵၼ်ၸိူင်ႉၼၼ်ၼႃႇ။ မိပ်ႇၵေႃႈတိူၵ်ႈဢႃႈ၊ ႁဵတ်းၵႂႃႇႁဵတ်းမႃး ၵူႈပွၵ်ႈတႄႉၵေႃႈ မိပ်ႇ၊ ႁဵတ်းၵႂႃႇႁဵတ်းမႃး မိပ်ႇဢမ်ႇလႆႈဢႃႈၼႃႇ။ မိပ်ႇၵေႃႈတိူၵ်ႈ၊ ဢဝ်ယႃသႂ်ႇၵေႃႈတိူၵ်ႈ။ ဢလူဝ်း ပေႃးပဵၼ်တၢၼ်ႇၼႆႉတႄႉ ဢမ်ႇၶႂ်ႈလႆႈဢႃႈ တြႃးၼႆႉ။ ၶဝ်မႃးႁၼ်သႂ်ႇၼႆႉ ၼင်ႈပေႃးငိူဝ်ႈ ၼင်ႈငိူဝ်ႈ ၼင်ႈငဝ်ႈ ၼင်ႈဢဝ်ၶႃပေႃးၶိုၼ်ႈ ၶႃပေႃးၸဵပ်းတၢၼ်ႇၼႆႉၵေႃႈ ပေႃးဢမ်ႇၸၢင်ႈပႆၸၢင်ႈယၢင်ႈ ၵေႃႈယင်းတိုၵ်ႉၼင်ႈယူႇၼႆႉ။ တြႃးၼႆႉ ႁႃယၢပ်ႇပေႃးတၢၼ်ႇၼႆႉတႄႉ ပေႃးႁၼ်ၸိူင်ႉၼႆတႄႉ ဢူဝ်ႈ သေလၢႆၶႂ်ႈလႆႈဝႃႈ တြႃးၼႆႉ။ ၶဝ်ဝႃႈၸိူင်ႉၼၼ် ၵေႃႈႁဵတ်းၸိူင်ႉၼႆ တီႈတႄႉၵေႃႈ ဢမ်ႇၵၢၼ်ႉ၊ ပဵၼ်ႁိုဝ်ၵေႃႈ တိုၼ်းတေႁႂ်ႈမၼ်းမူတ်းမူတ်းလူး တုၵ်ႉၶၼႆႉ ႁႂ်ႈသဵင်ႈသဵင်ႈလူး၊ ယႃႇပေမၼ်းၶၢင်ႉဢိတ်းလူးၼႆ မီးလွင်ႈတၢင်း ၸႂ်ၼႆႉ မီးလွင်ႈတၢင်းႁတ်းၸိူင်ႉၼၼ်။ ပေႃးပဵၼ်ၼၼ်မႃးၼႆ သၢင်ႇထုၵ်ႇမႃးၵေႃႈ ဝၢင်းႁဵတ်းတီႈထမ်ႈဢႃႈၵေႃႈ ၸႂ်ႉၶၢဝ်းယၢမ်းၼႆႉၵေႃႈ မိူဝ်းႁဵတ်းတီႈထမ်ႈ။ ပေႃးမိူဝ်းႁဵတ်းတီႈထမ်ႈယဝ်ႉၼႆၵေႃႈ ၵမ်းၼႆႉ ဢၼ်ႁဝ်းယၢမ်ႈႁဵတ်းတီႈႁိူၼ်းမႃး သီႇ ႁႃႈ ႁူၵ်းတႄႉ ဢမ်ႇလႆႈဢႃႈ။ ဢဝ်ၶိုၼ်ႈၼႆ ၸဵတ်း၊ ဢဝ်ၶိုၼ်ႈၼႆ ပႅတ်ႇ၊ ဢဝ်ၶိုၼ်ႈၼႆ ၵဝ်ႈ ဢဝ်ၵမ်းၼႆႉ ယွၼ်ႇၶိုၼ်ႈဢႃႈ။ မၼ်းၸဵပ်းၵေႃႈ ပွႆႇႁႂ်ႈမၼ်းၸဵပ်း ႁႂ်ႈမၼ်းပုတ်းၶၢတ်ႇပႅတ်ႈလႆႈလူးဢႃႈ။ တၢၼ်ႇၼႆႉတၢၼ်ႇလိူဝ်ၼႆႉ တၢႆၵေႃႈ ႁႂ်ႈမၼ်းတၢႆတီႈထမ်ႈၼႆႉ။ ၶၢတ်ႇၵေႃႈ ႁႂ်ႈမၼ်းၶၢတ်ႇတီႈၼႆႈ၊ မၼ်းတေမွၵ်ႈၵႃႈႁိုဝ် ၸဵပ်းၼႆႉ မၼ်းတေမႃးမွၵ်ႈၵႃႈႁိုဝ် မႃးသဵင်ႈသဵင်ႈလူးဢႃႈ။ ၽိုၵ်းယူႇၸိူင်ႉၼၼ် မိူဝ်ႈ 3 ဝၼ်းမၢၼ်ႇမၢၼ်ႇတႄႉၵေႃႈ ႁဵတ်းမၢၼ်ႇမၢၼ်ႇယူႇ ဝၼ်းလႂ်သီႇပွၵ်ႈၼႆႉ။ ၵူၺ်းၵႃႈ ၼႂ်းၶၢဝ်းတၢင်း တီႈဢၼ်မၵ်းမၼ်ႈဝႆႉသီႇပွၵ်ႈၼႆႉၼႆႉ တိုၼ်းဢမ်ႇႁႂ်ႈမၼ်းလုတ်း။ ပေႃးၶိင်ႇမိူဝ်ႈပိူၼ်ႈၼင်ႈၵေႃႈ တေလႆႈၼင်ႈၸွမ်းပိူၼ်ႈ။ ၼၼ်ႉၵေႃႈ ပေႃးတေၵႂႃႇပေႃးမိူဝ်ႈပိူၼ်ႈ ပေႃးမိူဝ်ႈလဵဝ်ၵၼ်ၼႆႉ ႁဵတ်းၸိူင်ႉၼၼ်ၼႃႇ။ မိူၼ်ၼင်ႇႁဝ်းဢၢၼ်းဝႃႈ ၵမ်ႈၼမ်ၼႆႉ ၸဝ်ႈႁဝ်းၼႆႉ ယၢမ်ႈတေႃႇသူႈမိူဝ်ႈၵၢင်ဝၼ်းၼႆႉ ၵၢင်ၶိုၼ်းၼႆႉ။ ၵွပ်ႈပိူဝ်ႈၵၢင်ၼႂ်ၸဝ်ႉၼႆႉ မၼ်းတေမႆႈၸႂ်လွင်ႈၵိၼ်၊ ၵၢင်ဝၼ်းမႃး ဢမ်ႇမႆႈၸႂ်လွင်ႈၵိၼ်။ ၵူၺ်းၵႃႈ လွင်ႈဢၢပ်ႇၼမ်ႉၼႆႉ လွင်ႈသၵ်ႉၽႃႈသၵ်ႉၶူဝ်းၼႆႉ ဢမ်ႇပေႃးမႆႈၸႂ်ၵႃႈႁိုဝ်၊ ဢမ်ႇပေႃးလႆႈဢဝ်မႃးၶဝ်ႈဢူၵ်းၶဝ်ႈၸႂ်ၵႃႈႁိုဝ်။ မၢင်ၽဝ်ႇမၢင်ပွၵ်ႈ ပေႃးႁဝ်းၼင်ႈတႃႇ ဢမ်ႇလႆႈၵိၼ်ၶဝ်ႈယဝ်ႉ ဢမ်ႇလႆႈၼၼ်ႉ မၼ်းသမ်ႉၵူဝ်ထၢင်ႇၸိူင်ႉၼၼ်ၵႃႈႁဝ်းဝႃႈ။ မၼ်းတေပဵၼ်ဢၼ်မႆႈလႄႈ ၵူဝ်ပိူၼ်ႈမႃးႁွင်ႉၼႆႉ ၵူဝ်မၼ်းၸၢင်ႈယႃႉဢယုင်ႇပႅတ်ႈၸိူင်ႉၼႆ ၸၢင်ႈယႃႉတြႃးႁဝ်းပႅတ်ႈၸိူင်ႉၼႆလႄႈ ၵွပ်ႈပိူဝ်ႈၼၼ် လွင်ႈဢၼ်ဢၢပ်ႇၼမ်ႉတႄႉၵေႃႈ ၽႂ်တေဢမ်ႇမႃးယႃႉၼင်ႇၵဝ်ႇ။ ၵူၺ်းၵႃႈ လွင်ႈၵိၼ်ၶဝ်ႈၼႆႉ ပေႃးပိူၼ်ႈႁၼ်ႁဝ်းဢမ်ႇၵိၼ်ၼႆၵေႃႈ ၵူဝ်ပိူၼ်ႈမႃးႁွင်ႉၼႃႇ ၵူဝ်မၼ်းၸၢင်ႈမႃးယႃႉတြႃးၼႆ ႁဝ်းၵေႃႈတႅပ်းတတ်းသိၼ်ၸႂ်ဝႃႈ ပေႃးၼၼ်တႄႉၼႆၵေႃႈ ႁဝ်းၵေႃႈတေၼင်ႈ တင်ႈတႄႇၼႃႇရီႇ 12 ယဝ်ႉၵေႃႈ ၵႂႃႇပေႃးမိူဝ်ႈၼႃႇရီႇ 8 မူင်း လႆႈ 8 ၼႃႇရီႇၼႃႇ 8 ၸူဝ်ႈမူင်း ႁဵတ်းၸိူင်ႉၼႆဢႃႈ။ ၵေႃႈၼႆ ပေႃးၵၢင်ၼႂ်ၸဝ်ႉမႃးၵေႃႈ လႆႈလုၵ်ႉမၢၼ်ႇမိူၼ်ပိူၼ်ႈ။ ပေႃး 4 မူင်းမႃးထိုင် 6 မူင်းၵေႃႈ တေလႆႈႁဵတ်းမၢၼ်ႇမၢၼ်ႇ ၼႂ်းဝၼ်းလႂ်သီႇပွၵ်ႈၼႆႉ တေဢမ်ႇလႆႈၵၢတ်ႈ။ ဢၼ်ၼႆႉၵေႃႈ ဢဝ်လၢႆးၼႆႉၵႂႃႇႁဵတ်းၸၢမ်းတူၺ်းၼေႃႈ။ သင်ဝႃႈၵေႃႉလႂ်လႆႈမီးၸႂ်ၶႂ်ႈႁဵတ်းၵေႃႈ ဢၼ်ၼႆႉႁဝ်းဝႃႈ တူဝ်ၸဝ်ႈႁဝ်းထူပ်းၼႆႉ မႃးလၢတ်ႈၼႄ။ ပေႃးႁဵတ်းတႄႉၵေႃႈ မၼ်းလႆႈတႄႉၼၼ်ႉၼႃႇ ၸင်ႇတေမႃးလၢတ်ႈၼႄၵၼ်ၼႃႇ။ ၵမ်းၼႆႉ ပေႃးထိုင်ဝၼ်းထူၼ်ႈသီႇမႃးၼႆၵေႃႈ 8 ၸူဝ်ႈမူင်းၼႆႉ ဢမ်ႇဢဝ်ဢႃႈ၊ ဢဝ် 9 ၸူဝ်ႈမူင်း ဢဝ် 9 ၼႃႇရီႇ။ မၼ်းသမ်ႉမီးၼႂ်းထမ်ႈၼႆႉ မၼ်းမီးၼႃႇရီႇႁွင်ႉဝႆႉ။ ပေႃး 1 ၼႃႇရီႇ ၼႃႇရီႇမၼ်းတေႁွင်ႉ။ မိူဝ်ႈလဵဝ်ၼႆႉ 8 မူင်းၼႃႇ၊ မိူဝ်ႈလဵဝ်ၼႆႉ 9 မူင်းၼႃႇ မၼ်းတေႁွင်ႉၸိူင်ႉၼၼ်။ ႁဝ်းၵေႃႈၼင်ႈတင်ႈတႄႇၼႃႇရီႇ 12၊ ပွၵ်ႈထူၼ်ႈၼိုင်ႈၼႆႉ 12 တေႃႇထိုင် 8 မူင်း ပေႃးၸွမ်းပိူၼ်ႈ။ ၵမ်းၼႆႉ 12 တေႃႇထိုင် 9 မူင်း ၸင်ႇတေပေႃး။ ၵမ်းၼႆႉ 12 ၵၢင်ဝၼ်းၼၼ်ႉ တေႃႇထိုင် 10 မူင်း ၸင်ႇတေပေႃး။ ၵမ်းၼႆႉ ပေႃးပွၵ်ႈထူၼ်ႈႁႃႈမႃးၼႆႉ ဢဝ်တင်ႈတႄႇ ပေႃးဝႃႈထိုင်မွၵ်ႈၶၼၼ်ႉမႃးယဝ်ႉၼႆၸိုင်ၼႆႉ ၸဵပ်းၼႆႉ မၼ်းဢမ်ႇႁၼ်ၵမ်းလဵဝ်။ တုၵ်ႉၶၼႆႉ ႁၢႆၵႂႃႇတၢင်းလႂ်မူတ်းၵေႃႈဢမ်ႇႁူႉ။ ၸဵပ်းၼႆႉ ႁႃၸိူဝ်ႉၵေႃႈႁႃဢမ်ႇလႆႈ၊ ႁႃၸိူဝ်ႉၵေႃႈႁႃဢမ်ႇထူပ်းလႆႈ။ ၵမ်းၼႆႉသမ်ႉ မၼ်းတၢၼ်ႇၼႆႉတၢၼ်ႇလိူဝ်ၵႂႃႇၼၼ်ႉ ၼင်ႈတူၺ်းလူး၊ ၼင်ႈဢဝ်တင်ႈတႄႇ ၼႃႇရီႇ 12 ၵၢင်ဝၼ်းၼၼ်ႉ ႁွတ်ႈထိုင်ၼႃႇရီႇ 12 ၵၢင်ၶိုၼ်း။ ဝၢင်းတူၺ်းၵမ်းၼၼ်ႉ တေပဵၼ်ႁိုဝ်။ မိူၼ်ၼင်ႇတႄႉ ဢမ်ႇပေႃးၶႂ်ႈၵူဝ်ၼင်ႇၵဝ်ႇ။ မိူဝ်ႈပေႃးၼႆႉ မၼ်းၶၢၼ်ၸႂ်ၼႃႇ၊ ပေႃးလႆႈၵၢၼ်ဢွၵ်ႇထမ်ႈပဵၼ်လၢႆပွၵ်ႈ၊ မိပ်ႇၸိူဝ်ႉၵေႃႈတိူၵ်ႈ၊ ၼူတ်ႈၸိူဝ်ႉၵေႃႈတိူၵ်ႈ၊ မႃးတြႃးၸိူဝ်ႉၵေႃႈတိူၵ်ႈ၊ မၼ်းဢမ်ႇႁၢႆ။ လိူဝ်သေလူဝ်ႇလိုမ်းပႅတ်ႈမၼ်းၼႆလႄႈ ၼွၼ်းလပ်းၵေႃႈပႅတ်ႈၵႄႈ။ ပေႃးဝႃႈႁဝ်းဝႃႈ ယင်းထိုင်ၼႃႇရီႇ 11 12 ယဝ်ႉၼႆ ပေႃး 3 မူင်းၶိုင်ႈမႃးၼႆ ပိူၼ်ႈပေႃးတွႆႇႁိင်ႇ မိူၼ်ႁဝ်းႁဵတ်းၵၼ်မိူဝ်ႈလဵဝ်ၼႆႉ မၼ်းလူဝ်ႇလႆႈလုၵ်ႉယဝ်ႉၼႃႇ။ ပေႃးလုၵ်ႉယဝ်ႉၼႆ လူဝ်ႇမိူဝ်းသုၵ်ႈၼႃႈၵေႃႈ လူဝ်ႇၼင်ႈထႅင်ႈယဝ်ႉၼႃႇ တေႃႇထိုင်ပေႃး 6 မူင်း။ ၸင်ႇဝႃႈ တီႈဢၼ်မၵ်းမၼ်ႈ တီႈဢၼ်ပိူၼ်ႈမၵ်းမၼ်ႈဝႆႉၵေႃႈ ႁဝ်းဢမ်ႇတူၺ်း။ ဢၼ်ႁဝ်းတူဝ်းတွၼ်းၵႂႃႇၼၼ်ႉၵေႃႈ ပဵၼ်ၼမ်ႉမျၢတ်ႈႁဝ်း တီႈပိူၼ်ႈဢၼ်မၵ်းမၼ်ႈၶၢဝ်းယၢမ်း တီႈဢၼ်မၵ်းမၼ်ႈဝႆႉၼၼ်ႉၵေႃႈ ႁဝ်းၵေႃႈဢမ်ႇလုတ်ႈ။ ဢမ်ႇၸႂ်ႈဝႃႈ ပေႃးမိူဝ်ႈပိူၼ်ႈၼင်ႈ ႁဝ်းသမ်ႉဢမ်ႇၼင်ႈ၊ ပေႃးမိူဝ်ႈပိူၼ်ႈၼင်ႈ ႁဝ်းသမ်ႉမႃးၼင်ႈၼႆ မၼ်းတေၶတ်းၵၼ်ပႅတ်ႈၸိူင်ႉၼႆလႄႈ ႁဝ်းၵေႃႈဝူၼ်ႉဝႃႈ မၼ်းဢမ်ႇသၢင်ႇထုၵ်ႇ။ ၵေႃႈလႆႈမႃးဝူၼ်ႉတူၺ်း ၼႂ်းၶၢဝ်းတၢင်းၼႆႉ 1 ဝၼ်းၼႆႉ 24 ၸူဝ်ႈမူင်းၼႆႉ ဢၼ်ႁဝ်းမႃးႁဵတ်းယူႇ ဝၼ်းလႂ်သီႇပွၵ်ႈ သီႇပွၵ်ႈၼႆႉ 8 ၸူဝ်ႈမူင်း ၵေႃႈၼႆႉ ႁဝ်းယင်းတိုၵ်ႉသုမ်းမၼ်းယူႇလူးၼႆ ၵိလေႇသႃႇၼႆႉ ဢမ်ႇပႆႇၶိုတ်းတၼ်းမၼ်းတိူဝ်ႉလူးၼႆ။ ၼင်ႇႁိုဝ်ပေႃးတေၽဵင်ႇမၼ်း ၼင်ႇႁိုဝ်ပေႃးတေလူၼ်ႉလိူဝ်မၼ်းၵႂႃႇၼႆႉ လူဝ်ႇၶတ်းၸႂ်ဢဝ်ၼႆ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈၼႂ်းၶၢဝ်းယၢမ်း ၵၢင်ၼႂ်ၸဝ်ႉလႄႈ ပၢႆးၶိုၼ်းၼႆႉ မၼ်းလႆႈ 4 ၸူဝ်ႈမူင်း။ ၵေႃႈၼႆ ပေႃးဢဝ်ၼႃႇရီႇ 12 လႄႈ ႁဝ်းဝႃႈ ပေႃးၼင်ႈလိူဝ်မႃးထႅင်ႈ 8 ၸူဝ်ႈမူင်း မၼ်းပဵၼ် 16 ၸူဝ်ႈမူင်းၼႆႉ တေႃႇတႄႉ ပႄႉမၼ်း 2 ၸူဝ်ႈမူင်းၵူၺ်း။ ၵေႃႈၼႆ ၶိုၼ်ႈတၢင်ႇပႄႉမၼ်း 3 ၸူဝ်ႈမူင်း၊ ၶိုၼ်ႈတၢင်ႇပႄႉမၼ်း 4 ၸူဝ်ႈမူင်း။ ၵေႃႈၼႆ ၶိုၼ်ႈ 12 ၸူဝ်ႈမူင်းယဝ်ႉၼႆ ၼႆႉ ပႄႉမၼ်းယူႇၵႃႈႁိုဝ်ၼႆ ပႄႉမၼ်းယူႇ 4 ၸူဝ်ႈမူင်း၊ ပႄႉမၼ်းယူႇ 4 ၼႃႇရီႇ။ ပေႃးပဵၼ်ၼၼ်မႃးယဝ်ႉၼႆၵေႃႈ ၵေႃႈၼႆ ပေႃးမၼ်းမႃးယဝ်ႉၼႆၵေႃႈ မၼ်းၵေႃႈမႃးတႄႉ တြႃးၼႆႉၵေႃႈ ၵွပ်ႈပိူဝ်ႈဢၼ်ႁဝ်းယၢမ်ႈ ၸဝ်ႈႁဝ်းယၢမ်ႈလၢတ်ႈဝႆႉၼၼ်ႉၼႃႇ။ ၵူၺ်းၵႃႈ ၵႃႈၸူဝ်ႈမၼ်းတေထူပ်းၸိူင်ႉၼႆၼႆႉ ဝေႇတၼႃႇၼႆႉ မၼ်းတေလၢင်ႉတိၵ်းတိၵ်းဢႃႈ။ ၼႂ်းၵႄႈတီႈဢၼ်ႁဝ်းႁဵတ်းၵၢၼ်တြႃးၼႆႉ ၵွပ်ႈပိူဝ်ႈႁဝ်းပွၵ်ႈမႃးႁေႃမႃးႁိူၼ်းၼႆႉ ၵွပ်ႈပိူဝ်ႈၵၢၼ်မၼ်းၼမ် ၵၢၼ်ႁဵတ်းၵၢၼ်သၢင်ႈ ႁဝ်းသမ်ႉၶိုၼ်းလႆႈသၢႆၶိုၼ်းမူတ်းမူတ်း။ ၼႂ်းဢွၼ်တၢင်းသုတ်းၼႆႉၵေႃႈ လႆႈလၢင်ႉ ႁဝ်းၵေႃႈ မၼ်းလူႉပဵၼ်လၢႆပွၵ်ႈဢႃႈ။ တေႃႇထိုင်မၼ်းၸႂ်ပေႃးၸိုၼ်ႈပွတ်ႇၶၢဝ်သႂ်လႄႈ ဢမ်ႇမီးသင်ဢႃႈ ၶွင်ၶမ်ၼႂ်းတူဝ် မိူၼ်ယၢင်ႇယေႃးၵႃႇၼႆႉ ၼႂ်းတူဝ်ႁဝ်းၼႆႉ ဢမ်ႇမီးသင်ယဝ်ႉဢႃႈ မၼ်းၸိုၼ်ႈပွတ်ႇၶၢဝ်သႂ်မူတ်းမူတ်းဢႃႈ။ ပေႃးပဵၼ်မဵဝ်းၵႃးၼႆႉၵေႃႈ ပဵၼ်ၵႃးတီႈဢၼ်မၼ်းလီၼႃႇဢႃႈ မၼ်းဢမ်ႇမီးလွတ်ႈတီႈလႂ်လူမ် ဢမ်ႇမီးၼမ်ႉမၼ်းတီႈလႂ်သဵင်ႈ။ ပေႃးပဵၼ်ၼၼ်ၵွၼ်ႇ မၼ်းၸင်ႇတေၶဝ်ႈလႆႈ။ ပေႃးႁဝ်းဢမ်ႇပႆႇလၢင်ႉမူတ်းသုတ်းသဵင်ႈတိူဝ်ႉၼႆ ဢမ်ႇပႆႇၶဝ်ႈလႆႈတိူဝ်ႉ။ ၵွပ်ႈပိူဝ်ႈၸႂ်ႁဝ်းယင်းဢမ်ႇပႆႇၸိုၼ်ႈပွတ်ႇ တူဝ်ႁဝ်းယင်းဢမ်ႇပႆႇၸိုၼ်ႈပွတ်ႇတိူဝ်ႉၼႆလႄႈ တူဝ်ၵေႃႈဢမ်ႇပႆႇသႂ် ၸႂ်ၵေႃႈဢမ်ႇပႆႇသႂ်တိူဝ်ႉၼႆလႄႈ ႁဝ်းလႆႈသုၵ်ႈလႆႈသီ တေႃႇထိုင်မၼ်းပေႃးသႂ်ၼိမ်ၼႆလႄႈ မၼ်းၸင်ႇတေၶဝ်ႈလႆႈ သဵၼ်ႈတၢင်းမၵ်ႉၼၼ်ႉ။ ၵေႃႈၼႆ ပေႃးပဵၼ်ၼၼ်မႃးယဝ်ႉၼႆၵေႃႈ ၵွပ်ႈပိူဝ်ႈမိူဝ်ႈၶၢဝ်းယၢမ်း တင်ႈတႄႇပီထူၼ်ႈ 1 ထီႉ တေႃႇထိုင်ပီထူၼ်ႈ 3 3 ပီလုမ်းလုမ်းၼႆႉၼႆၵေႃႈ ပၸဝ်ႈၵဝ်ႇၵေႃႈသမ်ႉမီးလူမ်းထၢႆႇဢွၵ်ႇလိူတ်ႈၼၼ်ႉ ထၢႆႇဢွၵ်ႇယူႇ ပေႃးၶႂ်ႈၵူႈဝၼ်းၼႃႇ။ ၵွပ်ႈပိူဝ်ႈၼၼ်ၵေႃႈ ဢမ်ႇၵူဝ်တၢႆၵေႃႈ ပွႆႇမၼ်းတၢႆလူး ဢဝ်တြႃးယႃၵႄႈၼႆ။ ႁဵတ်းၸိူင်ႉၼၼ်မႃးယဝ်ႉၼႆၵေႃႈ ၵေႃႈၼႆ မိူဝ်ႈဢၼ်မၼ်းတေၶဝ်ႈမႃးၼၼ်ႉၼႆႉ မိူဝ်ႈဝေႇတၼႃႇတေၶဝ်ႈမႃးၼၼ်ႉၼႆႉ မၼ်းၶဝ်ႈမႃးတင်းၵူၼ်းၼႆႉ ပေႃးထိုင်ၶၢဝ်း 3 ၼႃႇရီမႃးၼႆၵေႃႈ မၼ်းတေလၼ်ႇၶဝ်ႈဢႃႈ မၼ်းတေၵူဝ်ၼႃႇၼႆႉ။ မၼ်းမိူၼ်ပဵၼ်တူဝ်သင်ၵေႃႈ ဢမ်ႇႁူႉ သၢမ်တူဝ်ဢႃႈ တႆႇလိုတ်ႉလိုတ်ႉ လိုတ်ႉလိုတ်ႉလႄႈ မႃးတႆႇယူႇတီႈႁဝ်းၼင်ႈၼႆႉ ၵေႃႈမိူၼ်ၼင်ႇမီးတူဝ်ဝႆႉဢႃႈ။ မၢင်ၵေႃႉပိူၼ်ႈသမ်ႉဝႃႈ ၼႂ်းထမ်ႈၼႆႉ မၼ်းမီးၼၵႃးဝႆႉဢေႃႈ မီးၼၵႃးဝႆႉဢေႃႈၼႆ။ ၵေႃႈၼႆ ပေႃးႁဝ်းမႃးတူၺ်း တီႈဢၼ်ၶဝ်ၸဝ်ႈလႆႈ သၢၼ်သမႃႇဝၢတ်ႈၵႂႃႇၼႆႉ ၶဝ်ႁၼ်ဝႃႈ ၼႆႉမၼ်းမီးၼၵႃးဝႆႉၼႆ။ ၵေႃႈၼႆ ပေႃးပဵၼ်ၼၼ်မႃးၼႆၼႆႉ မၼ်းၵေႃႈ ႁဝ်းသမ်ႉၵႂႃႇယူႇတၢင်းၼႂ်းၼႆႉ မၼ်းၸၢင်ႈထူၺ်ႈၸႂ်ၵမ်းလဵဝ်တီႈၼၼ်ႈ။ သႅဝ်ၵေႃႈမီးယူႇ သႅဝ်ဢၼ်ထူၺ်ႈၸႂ်ၼႆႉ သုတ်းသတ်း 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 ၼႆႉ ပဵၼ်လၢႆတူဝ်။ မၢင်ပွၵ်ႈၵေႃႈႁၼ်ယူႇ ငူးၼႆႉ တူဝ်ယႂ်ႇၼႃႇ ၵၢၼ်းၵႂႃႇၵၢၼ်းမႃး ဢဝ်သွင်ၼႃႈ ဢမ်ႇၵူဝ်။ သႅဝ်မၼ်းၵေႃႈမႃး မၼ်းၵေႃႈဢမ်ႇႁဵတ်းၼၼ်ၵေႃႈ မၼ်းၵေႃႈၵၢၼ်းၵႂႃႇ ၵၢၼ်းၶဝ်ႈၵႂႃႇတၢင်းၼႂ်းထမ်ႈပုၼ်ႉၼႆႉ ဢဝ်ၵၢၼ်းဢွၵ်ႇမႃးၼႆႉ ပဵၼ်တူဝ်တႄႉမၼ်းၼၼ်ႉၼႆႉ မၼ်းဢမ်ႇၸႂ်ႈပဵၼ်ၼိမိတ်ႈၼင်ႇၵဝ်ႇ ၵၢၼ်းၵႂႃႇၵၢၼ်းမႃး။ ၵေႃႈၼႆ တိုၵ်ႉသူႈတြႃးယူႇၼႆလႄႈ မိူၼ်ၼင်ႇၽီလူးလူင်ဢႃႈ ယႂ်ႇလိူဝ်ၵူၼ်းႁဝ်းၼႆႉ သီႇႁႃႈပုၼ်ႈၼႃႇ တူဝ်သုင်သုင်ယႂ်ႇယႂ်ႇ သဵၼ်ႈၶူၼ်မၼ်း ပေႃးတၢမ်ႇၼၢမ်ၽီလူးလူင်ဢႃႈ သဵၼ်ႈၶႃသဵၼ်ႈမိုဝ်းမၼ်းၼႃႇ ထိုင်တီႈယုၵ်ႉမႆႉၶွၼ်ႉမၼ်းယႂ်ႇယႂ်ႇ မႃးငႃဝႆႉ ပေႃးလႄႈၼႆဝႃႈ တေၼင်ႈႁဵတ်းသင်ၼႆ ပေႃးမိူဝ်ႈဢမ်ႇလုၵ်ႉတီႈၼႆႈၵေႃႈ တေပေႃးမိူဝ်းတၢႆတီႈၼႆႈ။ ၶွၼ်ႉမၼ်းၼႆႉ ပေႃးပႃး ပေႃးၸၢင်ႉသၢၼ်ၼႆႉၼႃႇ ၸၢင်ႉယႂ်ႇၼႆႉ ၸၢင်ႉသၢၼ်ဢၼ်ဝႃႈၼႆႉ ယႂ်ႇလိူဝ်ၸၢင်ႉဢၼ်ထမ်ႇမတႃႇသၢမ်တူဝ်။ ပေႃးပေႃးၵမ်းလဵဝ်ၼႆႉ တေတၢႆၶမ်တီႈၵမ်းလဵဝ် ၸၢင်ႉတူဝ်ၼၼ်ႉ။ ဢၼ်ၼႆႉ ႁဝ်းသမ်ႉပဵၼ်ၵူၼ်းၼႆႉ မၼ်းၶလၢင်ၼႃႇၼေႃႈ။ မၼ်းမႃးငႃဝႆႉ ပေႃးဢမ်ႇလုၵ်ႉၵေႃႈ ပေႃးမိူဝ်းတၢႆမိူဝ်းၼႆႉ ၸဵပ်းတၢၼ်ႇၼႆႉ မိူဝ်းတေယူႇႁဵတ်းသင်လႃႇ မႃးၼင်ႈႁဵတ်းသင်လႃႇ မႃးယႃႉၸိူင်ႉၼၼ်ဝႃႈ တၢႆၵေႃႈ ပွႆႇမၼ်းတၢႆလႄႈ မိူဝ်းႁတ်းပေႃႉၵေႃႈ ပေႃႉဝႆႉလႄႈ ၵမ်းၵေႃႈ ႁၢႆၵႂႃႇၼင်ႇၵဝ်ႇ မၼ်းပဵၼ်ဢယုင်ႇၵႂႃႇၼင်ႇၵဝ်ႇ မၼ်းမႃးယွၵ်ႇႁဝ်းၵႂႃႇၼင်ႇ ႁဝ်းတေႁတ်းဢမ်ႇႁတ်း။ ပေႃးပဵၼ်ၸိူင်ႉၼၼ်ယဝ်ႉၼႆ လၼ်ႇၶဝ်ႈၼႂ်းၶၢဝ်းတၢင်း ပႆႇထိုင် 3 ၼႃႇထီႇ ပေႃးမၼ်းလၼ်ႇၶဝ်ႈၵႂႃႇယဝ်ႉၼႆၵေႃႈ ၵမ်းၵမ်းၼႆၵေႃႈ ၵွႆမူတ်းယဝ်ႉယဝ်ႉ၊ ၼႂ်းတွင်ႉၼႂ်းသႆႈတႄႉ ဢမ်ႇလိူဝ်သင်ယဝ်ႉယဝ်ႉ။ မိူၼ်ၼင်ႇမၼ်းၵႂႃႇယႃႉၵဝ်းပႅတ်ႈမူတ်းဢႃႈ တၢင်းၼႂ်းၼႆႉ ပေႃးဢမ်ႇလိူဝ်သင်သေဢၼ် ဢီႈၸိူဝ်ႉဢီႈလွင်ႈဢႃႈ။ ၵူၺ်းၵႃႈ မိူဝ်ႈမၼ်းမႃးမႂ်ႇမႂ်ႇတႄႉၵေႃႈ ၶႂ်ႈၵူဝ်ဢေႃႈၼေႃႈ၊ မၼ်းမိူၼ်ၼင်ႇဢၢပ်ႈမီးတူဝ်ဝႆႉၼႃႇ သၢမ်တူဝ်ၼႃႇ မၼ်းၶဝ်ႈမႃးၼႆႉ မိူၼ်ၼင်ႇႁဝ်းၵႂႃႇယူႇၼႂ်းၼိူဝ်ငူးလူင်ဝႆႉလႄႈ ၼိူဝ်ငူးယႂ်ႇသၢမ်တူဝ် တႆႇၵႂႃႇတႆႇမႃး။ ပေႃးမၼ်းမႃးၼႆႉ မိူၼ်ၼင်ႇမၼ်းတႆႇၵႂႃႇတႄႉ ဢမ်ႇပဵၼ်သင်၊ ပေႃးမၼ်းတႆႇ မၼ်းတေၶဝ်ႈၼႆႉ လီၵူဝ်ၼႃႇ။ မၼ်းတေႁႃၶဝ်ႈဢႃႈ၊ မၼ်းတေႁႃၶဝ်ႈ တီႈဢၼ်ႁူးႁဝ်း ၽၢႆႇၼၵ်းၼၼ်ႉၼႃႇ။ ပေႃးမၼ်းႁႃတေၶဝ်ႈမႃးယဝ်ႉၼႆႉ မၼ်းၶၢမ်ႇလႆႈလူး၊ ၽိုၼ်ႉတႄႉ ဢမ်ႇၽိုၼ်ႉၼင်ႇၵဝ်ႇ၊ တေႃႈတႄႉ ယုၵ်ႉၶႃၶိုၼ်ႈၼိတ်ႉၼိုင်ႈ သမ်ႉႁၢႆပႅတ်ႈလႄႈ သမ်ႉၽၢၼ်ႇၵႂႃႇ။ မိူၼ်ၼင်ႇမၼ်းၶဝ်ႈလႆႈၼႆၵေႃႈ မၼ်းၵေႃႈလိုၼ်းၵႂႃႇ။ ၵမ်းၼႆႉ ပွၵ်ႈထူၼ်ႈသွင်မႃးၼႆႉ မႃးထႅင်ႈၵမ်းၼႆႉ ဢႃႈ ႁဵတ်းသင်ပေႃးဢမ်ႇပႆၼႆႉ မိူဝ်ႈတေႁဵတ်းသင်တႄႉလႃႇၼႆႉ တေမီးတႄႉႁႃႉ တေမိုၼ်းတႃႁႃႉ ဢမ်ႇႁတ်းမိုၼ်း။ ၵမ်းၼႆႉ ယုၵ်ႉထႅင်ႈၵမ်းၼိုင်ႈ မၼ်းၵေႃႈပၢႆႈပႅတ်ႈလႄႈ။ ၵမ်းၼႆႉ ပေႃးထူၼ်ႈသၢမ်မႃးၼႆႉ ဢၢင်ႈတေယုၵ်ႉထႅင်ႈႁဝ်းၼႆႉ မၼ်းမိူၼ်ႁၢင်ႈပေႃႈဝုၼ်ႁဝ်းၼႆႉ မိူၼ်ၼင်ႇႁဝ်းႁၼ်ၼႂ်းၽုင်ႇ ဢၼ်တီႈၽြႃး ပေႃႈဝုၼ်ႁဝ်း ၶဵၼ်လိၵ်ႈဝႆႉ ဢၼတ်ႉတ သုတ်းယွတ်ႈ ထမ်းၵေႃႈလႆႈ ၶႆႈၵေႃႈႁၢႆ တၢႆၵေႃႈလွတ်ႈ ယွတ်ႈၵေႃႈသုတ်း ၶုတ်းႁႃႁူဝ် ၶီႇဢမ်ႇမီး ၶီႇဢမ်ႇၸၢပ်ႇ လၢပ်ႈဢမ်ႇလူဝ်ႇ ၶူဝ်းဢမ်ႇႁွမ် လွမ်ၼိပ်ႉပၢၼ်ႇၼၼ်ႉၼႃႇ။ သၵ်းမႆႉၶူၼ်ႉတဝ်ႉလႄႈ ပေႃႈဝုၼ်ႁဝ်းသမ်ႉလဵင်ႉၽၢၼ်းဝႆႉတူၼ်ၼိုင်ႈ မူးသိူဝ်းၶဝ်ၵေႃႈလႆႈမႃးၼႆလႄႈ ၶဝ်မႃးပၼ်ပေႃႈဝုၼ် ပေႃႈဝုၼ်ၵေႃႈသမ်ႉလုမ်းလႃးဝႆႉလႄႈ သမ်ႉႁဵတ်းၶွၵ်ႈၼႆ ပၼ်မၼ်းယူႇလႄႈ လဵင်ႉၽၢၼ်းဝႆႉတူၼ်ၼိုင်ႈ။ ၵေႃႈၼႆ မိူၼ်ၼင်ႇပေႃႈဝုၼ်ၼႆႉ ၶဝ်ႈမႃးၼႂ်းထမ်ႈၼႆႉ ပႃးၽၢၼ်းမၼ်းမႃးၸွမ်းၼႆလႄႈ သၵ်းမႆႉၶွၼ်ႉတဝ်ႉ ၵွၵ်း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  မႃးၸမ်ႁိမ်းမွင်း မႃးၸီႉသႂ်ႇ။ ပေႃးမိူဝ်ႈဢမ်ႇတၢႆမိူဝ်ႈၼႆႉၼႆႉ 3 လိူၼ်မိူဝ်ႈတေတၢႆ။ ၵွပ်ႈပိူဝ်ႈသင် မိူဝ်ႈၸင်ႇႁူႉၼႆဝႃႈ မိူဝ်ႈလႆႈၽိတ်းလုၵ်ႈၽိတ်းမေးပိူၼ်ႈဝႆႉ ၼႆဝႃႈ မိူဝ်ႈတေလႆႈၸႂ်ႉဢႃႈၼႆႉ ပေႃးမိူဝ်ႈဢမ်ႇတၢႆမိူဝ်ႈၼႆႉၼႆႉ 3 လိူၼ်ၼႆႉတၢႆဢႃႈ။ လႄႈဝႃႈတၢႆတႄႉ ၵွပ်ႈပိူဝ်ႈႁဝ်းထၢႆႇဢွၵ်ႇလိူတ်ႈတိၵ်းတိၵ်းၼႃႇ။ ပေႃးပဵၼ်ၼၼ်တႄႉၵေႃႈ ၵူဝ်တၢႆၼႆၼႆႉ တၢႆမိူဝ်ႈၼႆႉၵေႃႈယဝ်ႉဢႃႈ ပဵၼ်ႁိုဝ်ၵေႃႈယဝ်ႉ ၶဝ်ႈတူဝ်လႄႈ မၼ်းတေပဵၼ်ႁိုဝ်ၼႆႉ မိူဝ်ႈတေၶဝ်ႈၵေႃႈ ပေႃးမၼ်းၼိုင်ဢဝ်ၶဝ်ႈတႄႉၵေႃႈၼႆ ၽိုတ်ႉၶဝ်ႈၵႂႃႇတၢင်းၼႂ်းမၼ်းသၢမ်တူဝ် ဢလူဝ်ႇ မိူၼ်ၼင်ႇ တၢင်းၼႂ်းသႆႈၼႂ်းတွင်ႉၼႆႉ တေၶၢတ်ႇမူတ်းဢႃႈ မိူၼ်ဢမ်ႇမီးသင်လႃးလႃး ၼႂ်းတွင်ႉၼႂ်းသႆႈၼႆႉ ၵူင်ၵႂႃႇသင်သေ ႁဝ်းၵေႃႈဝူၼ်ႉ ဝူၼ်ႉ ဝူၼ်ႉၵေႃႈ လႄႇယူႇၼႂ်းတွင်ႉၼႂ်းသႆႈၼႆႉ ၵမ်းထႅင်ႈၵမ်းၼိုင်ႈမႃး ၸမ်မွၵ်ႈၵႂႃႇ 5 ၸူဝ်ႈမူင်း 6 ၸူဝ်ႈမူင်းမႃးၼႆႉ လၼ်ႇဢွၵ်ႇၶိုၼ်းၼႃႇ မိူၼ်လွၵ်ႇၾႆးဢႃႈ ၽိုတ်ႉဢွၵ်ႇၵႂႃႇသၢမ်ဢၼ်။ ပေႃးမၼ်းလၼ်ႇဢွၵ်ႇၶိုၼ်းယဝ်ႉၼႆတႄႉၵေႃႈ ယူႇယူႇတူၺ်း ဝူၼ်ႉဝူၼ်ႉ ၼႃႈတႃၵေႃႈ ဢၼ်ၸဵပ်းၼႆႉ ၵိုတ်းပႅတ်ႈလႄႈၵေႃႈ ယူႇယူႇမႃးၼႆ လူမ်းထူၺ်ႈၸႂ်ဢဝ် ၵိုတ်းပႅတ်ႈဢႃႈ။ ႁဵတ်းၵႂႃႇႁဵတ်းမႃးၼႆႉ ဢမ်ႇမီးသင်ဢေႃႈ၊ ႁဵတ်းၵႂႃႇႁဵတ်းမႃးၼႆႉ ထူၺ်ႈၸႂ်ၵေႃႈဢမ်ႇပဵၼ် ထူၺ်ႈၸႂ်ၵေႃႈဢမ်ႇမီးဢႃႈ လူမ်းထူၺ်ႈၸႂ်ၼႆႉ။ ၵေႃႈၼႆ ပေႃးပဵၼ်ၼၼ်မႃးၼႆ ၸႂ်ၼႆႉပဵၼ်ဢေႇတၵတႃႇ၊ ပဵၼ်ၸႂ်ၼႆႉ မီးဢႃႇယုင်ႇဢၼ်ၼိုင်ႈဢၼ်လဵဝ်ၵူၺ်း၊ မီးလွင်ႈတၢင်းၸႂ်ၽူင်ႉၸႂ်ပီႈ ဢမ်ႇဝူၼ်ႉၵႂႃႇတၢင်းတႂ်ႈတၢင်းၼိူဝ်၊ မီးၸႂ်ဢၼ်ၼိုင်ႈဢၼ်လဵဝ်ၵူၺ်း။ မိူဝ်ႈၶၢဝ်းယၢမ်းၼၼ်ႉၼႆႉ သင်ဝႃႈႁဝ်းၶႂ်ႈႁူႉၸႂ်ပိူၼ်ႈၼႆၵေႃႈ ဝူၼ်ႉၵမ်းၵေႃႈႁူႉၵမ်းလဵဝ်။ သင်ဝႃႈၶႂ်ႈလမ်လိၼ်ၼႆၵေႃႈ လမ်လႆႈဢႃႈ။ သင်ၶႂ်ႈဝိၼ်ၼိူဝ်ဢႃႇၵၢတ်ႇၵၢင်ႁၢဝ်ၼႆၵေႃႈ ဝိၼ်လႆႈ။ ၵူၺ်းၵႃႈ မႃးဝူၼ်ႉတူၺ်းၸႂ်ၸဝ်ႈၵဝ်ႇၼႆႉ ယင်းပႆႇပိူင်ႈလူးၼႆ ၸႂ်ၼႆႉယင်းတိုၵ်ႉမိူၼ်ၵဝ်ႇလူးၼႆ ယင်းပႆႇမီးယၢင်ႇလႅၵ်ႈလၢႆႈလူးၼႆ ပႆႇၸႂ်ႈလူးၼႆ။ ပေႃးႁူႉဝႃႈဢမ်ႇပႆႇၸႂ်ႈၼႆၵေႃႈ ထွႆပွၵ်ႈမႃးၶိုၼ်း ထွႆဢွၵ်ႇမႃးၶိုၼ်း။ ပေႃးဝႃႈထွႆဢွၵ်ႇမႃးၶိုၼ်းယဝ်ႉၼႆ မၼ်းၵွႆးၵွႆး လူမ်းထူၺ်ႈၸႂ်ၼႆႉ ပေႃႇမႃးၶိုၼ်းၼႃႇ ၽုတ်းဢွၵ်ႇ ၽုတ်းဢွၵ်ႇ တူဝ်ၵေႃႈႁူႉသိုၵ်းတူဝ်မႃးၶိုၼ်း။ မိူၼ်ၼၼ်ၼႆ တူဝ်ၵေႃႈႁၢႆၵႂႃႇတၢင်းလႂ်ၵေႃႈဢမ်ႇႁူႉ ၸႂ်တူဝ်ၼႆႉၵေႃႈ ႁၢႆၵႂႃႇတၢင်းလႂ်ၵေႃႈဢမ်ႇႁူႉ၊ သၼ်ႇၺႃႇၵေႃႈ တေႁၢႆပႅတ်ႈဢႃႈ။ မၼ်းတေၵွႆးၵွႆးႁၢႆၵႂႃႇ ပွၵ်ႈဢၼ် ပွၵ်ႈဢၼ် ပွၵ်ႈဢၼ်ၼႆလႄႈ။ ၵေႃႈၼႆ ၵိုတ်းၸႂ်ဢၼ်လဵဝ်ၵူၺ်း၊ ၸႂ်ဢၼ်ႁူႉတူဝ်လဵဝ်ၼႆႉ။ တေႃႈလဵဝ်မႃးဝူၼ်ႉဝႃႈ ၸႂ်ၼႆႉ ယင်းပႆႇပိူင်ႈလူးၼႆ ပႆႇၸႂ်ႈတူဝ်လူးၼႆ ပႆႇမၢၼ်ႇတူဝ်လူးၼႆ။ ပေႃးႁူႉၸိူင်ႉၼႆၵေႃႈ ၵွႆးၵွႆးပွၵ်ႈမႃးၶိုၼ်းၼႆလႄႈ၊ သၼ်ႇၺႃႇတူဝ်ၼႆႉၵေႃႈ မႃးၶိုၼ်းၼႆ၊ ဝေႇတၼႃႇတူဝ်ၼႆႉၵေႃႈ ပွၵ်ႈမႃးၶိုၼ်းၼႆ။ မၼ်းမီးၵၢၼ်တႃႇတေႁဵတ်းယဝ်ႉၼႃႇ။ တေဢဝ်ဢၼ်လႂ်ႁဵတ်းၵၢၼ်ၵေႃႈ မီးၸဵပ်းၵေႃႈ မၼ်းမီးၸႂ်ၽူင်ႉၽိဝ်ၵေႃႈ မီးဢၼ်လူႉ ဢမ်ႇၸၢင်ႈဢဝ်လႂ်ႁဵတ်းၵၢၼ်တႃႉလႃႈၼႃႇ။ ပေႃးၸိူင်ႉၼႆၼႆႉ ပေႃးၵွၼ်ႇၼေႃႈ မိူၼ်ၼင်ႇႁဝ်းၵိၼ်ၶဝ်ႈလႄႈ မၼ်းဢိမ်ႇယဝ်ႉဢႃႈ၊ ဢမ်ႇၸၢင်ႈၵိၼ်ထႅင်ႈယဝ်ႉဢႃႈ၊ ဢမ်ႇၸၢင်ႈသႂ်ႇထႅင်ႈယဝ်ႉဢႃႈ၊ ၵိၼ်ၼမ်ႉၵေႃႈ ဢိမ်ႇယဝ်ႉဢႃႈ။ ပေႃးပဵၼ်ၼၼ်ယဝ်ႉၼႆၵေႃႈ ႁဝ်းတေဢဝ်မိူဝ်ႈမၼ်း ၵူႈပွၵ်ႈၼႆႉ မၼ်းယၢမ်ႈပဵၼ်ဢႃႈ၊ မိူဝ်ႈၼင်ႈတႄႉ ဢမ်ႇၵႃႈႁိုဝ်၊ ပေႃးႁဝ်းပေႃးမႃးၼႆႉ မၼ်းမႃးမိူၼ်ၼၼ်ၼႃႇ၊ ပေႃးဢဝ်ၶႃတၢင်ႇဢဝ် ဢႃးလူဝ်း မၼ်းမိူၼ်ၼင်ႇဢၼ် ၵူၼ်းဢၼ်ယၢမ်ႈမီးလုၵ်ႈလႄႈ မၢၵ်ႇၵဝ်ႈၶိုၼ်ႈၶၢၼ်ဝႃႈၼၼ်ၼႃႇ။ ၶိုၼ်ႈတိုတ်ႉတိုတ်ႉတိုတ်ႉၼႆႉ မၼ်းၶၢၼ်ၸႂ်ၼႃႇ။ ပေႃးလႆႈဢဝ်မိုဝ်းတဵၵ်းဝႆႉတီႈႁူဝ်ၶဝ်ႇၼႆႉ ပေႃးဢမ်ႇၸႂ်ႈ တေၶိုၼ်ႈမႃးတၢင်းၼိူဝ်ၼႆႉၼႃႇ။ ပေႃးလႆႈဢဝ်မိုဝ်းတဵၵ်းဝႆႉ မိပ်ႇလူင်း၊ မိုဝ်းတဵၵ်းဝႆႉ မိပ်ႇလူင်း။ ၵေႃႈၼႆ ပေႃးဢဝ်မႃးဝၢင်းယဝ်ႉၼႆၵေႃႈ ဢမ်ႇပဵၼ်ယဝ်ႉ၊ ႁဵတ်းၸိူင်ႉၵေႃႈ ဢမ်ႇပဵၼ်ယဝ်ႉ၊ ဢမ်ႇမီးယဝ်ႉ ၼၼ်ႉ။ ၵေႃႈၼႆၵေႃႈ မၼ်းတေပဵၼ်မိူဝ်ႈႁဝ်းပႆယဝ်ႉၼႆ ပႆၵေႃႈဢမ်ႇမီးယဝ်ႉ။ ၵေႃႈၼႆ လႅၼ်ႈတူၺ်းလူး လႅၼ်ႈၵေႃႈဢမ်ႇပဵၼ်ယဝ်ႉ၊ ၵူႈပွၵ်ႈၼႆႉ ဢမ်ႇၸႂ်ႈလူး။ ပေႃးလႆႈၵၢၼ်ႉဢွၵ်ႇ မၼ်းၸဵပ်းၼႃႇ ၶၢၼ်ၸႂ်ၼႃႇ မၼ်းၸင်ႇၸၢင်ႈပႆဢႃႈ၊ ပႆၵေႃႈ ပႆၶိတ်းၵမ်းလဵဝ်။ ပႆၵေႃႈ လူမ်ႉတၢဝ်ႈၵမ်းလဵဝ် လႆႈၵၢၼ်းဢဝ် မိူဝ်ႈၵူႈပွၵ်ႈၼႆႉ ၼႆႉဢမ်ႇပဵၼ်ဢဝ်ၵမ်းၼႆႉ ၶႅမ်ႉဝႆႉလူးၼႆႉၼႆ။ ၸႂ်ၼႆႉ မၼ်းပဵၼ်ဢၼ်ၼိုင်ႈဢၼ်လဵဝ်တိၵ်းတိၵ်းဢႃႈ၊ မၼ်းဢမ်ႇၵႂႃႇဝူၼ်ႉသင်ဢႃႈ၊ မၼ်းတိုၼ်းၸူႉပဵၼ်ဢၼ်ၼိုင်ႈဢၼ်လဵဝ် ယင်ႈပဵၼ်ဢၼ်ၼိုင်ႈဢၼ်လဵဝ်။ ၵမ်းၼႆႉ ပေႃးၵႂႃႇၽၢႆႇယဝ်ႉၼႆၵေႃႈ ဢမ်ႇမီးယဝ်ႉဢႃႈ၊ လိူတ်ႈႁၢႆပႅတ်ႈတီႈၼၼ်ႈ။ ၵမ်းၼႆႉ ပေႃးထိုင်မိူဝ်ႈၼၼ်ႉမႃးၼႆၵေႃႈ သမ်ႉၶိုၼ်းႁဵတ်းၵၢၼ်တြႃးၵႂႃႇ။ မိူၼ်ၼင်ႇၸဝ်ႈႁဝ်းလၢတ်ႈၼၼ်ႉၼႃႇ ႁဝ်းၵေႃႈဢမ်ႇသိုပ်ႇလၢတ်ႈၵႂႃႇဢဝ်ဢႃႈ။ ၵမ်းၼႆႉ ပေႃးဝေႇတၼႃႇတူဝ်ၼႆႉ မၼ်းလူႉသဵင်ႈ မၼ်းမူတ်းသုတ်းသဵင်ႈယဝ်ႉ မၼ်းဢမ်ႇမီးဢႃႈ ၸႂ်ဢၼ်ၵိင်ႇၶွင်ႈႁေလႄႈ ၵွပ်ႈပိူဝ်ႈမၼ်းလၢင်ႉသုၵ်ႈသီ တီႈဢၼ်ႁဝ်း မိူဝ်ႈဢၼ်ႁဝ်းၼႂ်းၵၢင်ၵႄႈၼႆႉ ႁဝ်းဢမ်ႇပႆႇလႆႈႁဵတ်း ႁဝ်းဢမ်ႇလႆႈႁဵတ်းတြႃးတႄႉတႄႉၼႆႉ ၵွပ်ႈပိူဝ်ႈႁဝ်းၵႂႃႇႁဵတ်းၵၢၼ်တၢင်ႇၸိူဝ်ႉတၢင်ႇလွင်ႈၼႆႉ မၼ်းပဵၼ် မၢင်ပွၵ်ႈၵေႃႈ ႁဵတ်းလူၺ်ႈလွင်ႈလေႃးၽ မၢင်ပွၵ်ႈၵေႃႈ ႁဵတ်းလူၺ်ႈလွင်ႈတေႃးသ သမ်ႉတေလႆႈလၢင်ႉလႆႈသုၵ်ႈလႆႈသီၶိုၼ်းၼၼ်ႉၼႃႇၼေႃႈ။ ပေႃးလၢင်ႉသုၵ်ႈသီ ၸိုၼ်ႈပွတ်ႇမူတ်းသႂ်ယဝ်ႉၼႆ မၼ်းဢမ်ႇမီးသင်ဢႃႈ။ ၵမ်းၼႆႉတႄႉ ၶႂ်ႈၼင်ႈၸိုဝ်ႈၼင်ႈၼေႃႈ ၸဵပ်းဢၼ်ဝႃႈၼႆႉ တိုၼ်းဢမ်ႇမီးလႃးလႃးဝႃႈ ၵမ်းၼႆႉ ၶႅၼ်းလိူဝ်ၸႂ်လိူဝ်ၵဝ်ႇ ပေႃးမၼ်းဢမ်ႇမီးၸဵပ်းၼႆ ဢမ်ႇၸၢင်ႈဢဝ်ယင်းႁဵတ်းတြႃးၼႃႇ။ ၵႂႃႇထၢမ်ပေႃႈဝုၼ်ႇၼႃႇ ဢလူဝ်း ပေႃႈဝုၼ်ႇ တေႁဵတ်းႁိုဝ်ၶႃႈ ႁႃၵေႃႈၼင်ႈ ၵွပ်ႈပိူဝ်ႈ ပေႃးႁဝ်းဢမ်ႇပႆႇ ၸႂ်ႁဝ်းယင်းဢမ်ႇပႆႇပိူင်ႈၼႆ ႁဝ်းၵေႃႈဢမ်ႇၶႂ်ႈထၢမ် တြႃးၼႆႉ မၼ်းလူႉၸိူင်ႉၼၼ်ၵၼ်ၼႃႇ ၸႂ်ဢမ်ႇပႆႇပိူင်ႈၼေႃႈ။ ပေႃးၵႂႃႇထၢမ်ၵေႃႈ ဢမ်ႇပေႃးသၢင်ႇထုၵ်ႇ ႁဝ်းၵေႃႈႁူႉၼႂ်းတူဝ်ၼႂ်းၸႂ်ဝႃႈ မၼ်းဢမ်ႇပႆႇပိူင်ႈတိူဝ်ႉၸႂ်ၼႆ။ ၵူၺ်းၵႃႈ ၵႂႃႇထၢမ်မႃး ႁဵတ်းသင် ပေႃႈဝုၼ်ႇ ၼင်ႈတြႃးၼႆႉ ၼင်ႈမႁႃႇပရိတ်ႈၼႆႉ ပဵၼ် 11 12 ၼႃႇရီ ထိုင်မိူင်းလႅင်းၵေႃႈ ယင်းဢမ်ႇၸဵပ်းၶႃႈ တေႁဵတ်းႁိုဝ်ၶႃႈ။ ၸဵပ်းဢၼ်ဝႃႈၼႆႉ ယင်းႁႃၸိူဝ်ႉၵေႃႈ တိူဝ်ႉဢဝ်ၶႃႈၼႆႉ ဢမ်ႇၸၢင်ႈႁၼ်လႆႈဢဝ်ၶႃႈ ၸဵပ်းၼႆႉ တေလႆႈႁဵတ်းၸိူင်ႉၶႃႈ။ တိုၵ်ႉမီးမႃႇၼၼၼ်ႉ မႃႇၼတိုၵ်ႉမီးဢႃႈ တေလႆႈတူၺ်း တေလႆႈၶႃႈ ပေႃႈဝုၼ်ႇ တူၺ်းတီႈမၼ်းတွတ်ႇလႄႈၼႆႉ ၵေႃႈၼႆၵႂႃႇတူၺ်းၼႆႉ တူၺ်းလူမ်းထူၺ်ႈၸႂ် ဢမ်ႇပွင်ႇၸႂ်တိူဝ်ႉ တီႈတွတ်ႇၼႆႉပဵၼ်သင် တူၺ်းၵႂႃႇတူၺ်းမႃး ပေႃးၵၼ်ႈၸႂ် တွတ်ႇယူႇ တိုၵ်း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  ပေႃးပွႆႇၼႆ သမ်ႉပဵၼ်မိူၼ်ၵဝ်ႇ ၶဝ်ႈဢွၵ်ႇ ၶဝ်ႈဢွၵ်ႇမိူၼ်ၵဝ်ႇ။ ၼႆႉၵေႃႈ ဢမ်ႇပႆႇၸႂ်ႈလူးၼႆၼႆ ၵႂႃႇထၢမ်ပေႃႈဝုၼ်ႇ ဢမ်ႇပႆႇႁၼ်ၶႃႈ ပေႃႈဝုၼ်ႇ တူၺ်းၵေႃႈ ႁၢႆတီႈ တီႈတွတ်ႇၵေႃႈၼႆ။ ပေႃးၼၼ် ဢဝ်မၢၵ်ႇႁိၼ်သိူဝ်ႇလႄႈၼႆဝႃႈ ႁႃမၢၵ်ႇႁိၼ်မႃး ႁႃမၢၵ်ႇႁိၼ်ဢၼ်လႅမ်လႅမ်ၼၼ်ႉ ဢဝ်မႃးသိူဝ်ႇတီႈၼင်ႈ ၼင်ႈၼိူဝ်မၢၵ်ႇႁိၼ်ၼၼ်ႉလႄႈ ဢဝ်မႃးသိူဝ်ႇၵေႃႈ ၼင်ႈၼိူဝ်မၢၵ်ႇႁိၼ်ၼၼ်ႉ။ ပေႃးၼင်ႈၼိူဝ်မၢၵ်ႇႁိၼ်ယဝ်ႉၼႆၵေႃႈ မိူဝ်ႈႁူဝ်လူႇမၼ်းလႆႈၸဵပ်းဢေႃႈ။ ပေႃးမွၵ်ႈမၼ်းၼင်ႈ မွၵ်ႈ 1 ၼႃႇရီႇၼႆၵေႃႈ ၸဵပ်းမႃးလွႆးလွႆးၼႆ တိုၵ်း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  ၵမ်းလူႉပႅတ်ႈလႄႈ ဢမ်ႇမီးသင်ဢႃႈ။ မၢၵ်ႇႁိၼ်ၵေႃႈ ဢမ်ႇထူဝ်းလႃႈ ဢမ်ႇမီးဢထိပ်ႉပႄႇသင်။ ၼင်ႈလၢႆၸူဝ်ႈမူင်းၵေႃႈ တိုၵ်ႉ မၢၵ်ႇႁိၼ်ၼၼ်ႉၵေႃႈ ဢမ်ႇၸဵပ်း ဢမ်ႇၵူၼ်ႈ ဢမ်ႇၶိုၼ်းသင်။ ႁဵတ်းသင်တၢၼ်ႇၼႆႉၼႆႉ မၼ်းတေမီးသင်ဢႃႈၼႆႉ မႃးဝူၼ်ႉထတ်းသၢင်တူၺ်းလီလီၼႆလႄႈ ၵမ်းၼႆႉ ဢထိထၢၼ်ႇၼေႃႈ ၵမ်းၼႆႉ ဝႆႈသႃၽြႃးပဵၼ်ၸဝ်ႈ တြႃးသင်ႇၶႃႇ လီလီငၢမ်းငၢမ်းယဝ်ႉၵေႃႈ တင်ႈသၸ်ႉၸႃႇဢထိထၢၼ်ႇ။ ဢေႃႈ ပေႃးဝႃႈ တြႃးဢၼ်ဝႃႈၼၼ်ႉ ပေႃးဝႃႈမၼ်းမီးတႄႉ ၸဵပ်းဢၼ်ဝႃႈၼၼ်ႉ ပေႃးဝႃႈမၼ်းမီးတႄႉၼႆၸိုင် ၼိုင်ႈ သင်ဝႃႈၵဝ်တေလႆႈၶဝ်ႈထမ်းၼႂ်းၵၢၼ်သႃႇသၼႃႇ တေလႆႈၸွႆႈၼႂ်းသႃႇသၼႃႇ တေလႆႈၶၢမ်ႇ ၶဝ်ႈၼႂ်းသႃႇသၼႃႇၼႆၸိုင် တေလႆႈပဵၼ် ၽဝၸၢတ်ႈသုတ်းထၢႆႉ ၵမ်းလိုၼ်းသုတ်းၼႆၸိုင် ၼိုင်ႈ။ သွင်မႃး သင်ဝႃႈပေႃႈဝုၼ်ၼႆႉ ပဵၼ်ရႁၢၼ်းတႃႇတႄႉတႄႉ။ သၢမ်မႃးၼႆႉ ဢၼ်ၶႃႈလႆႈႁၼ်ဝႆႉ ႁၢင်ႈႁေႃ တီႈဢၼ်လႆႈမိူၼ်မၼ်းၼင်ႈတြႃး ႁဝ်းၵေႃႈယၢမ်ႈၶႆႈမႃးၼၼ်ႉၼေႃႈ။ ၵႂႃႇႁၼ်ႁေႃဝႆႉ တီႈဢၼ်ႁဝ်းဢွၼ်ပိူၼ်ႈပိုတ်ႇပၢင်တြႃးၼႆႉ မၼ်းၵေႃႈၵႂႃႇႁဵတ်းဝႆႉတၢင်းၼႂ်းမိူင်းၽီဢေႃႈၼႃႇ။ ပဵၼ်ႁေႃၵႅဝ်ႈႁေႃသႅင် ပိူၼ်ႈပေႃးတေတၢင်ႇထီးဢေႃႈ။ ၶဝ်ပေႃးမႃးႁွင်ႉဢဝ် ပေႃးဢမ်ႇၸႂ်ႈၵေႃႈ တၢႆတႄႉဢေႃႈၼႆ။ တၢႆတႄႉဢေႃႈ ဢမ်ႇယႃႉယႃႉၵၼ်ယဝ်ႉ။ ၶဝ်ၵေႃႈမႃးႁွင်ႉယူႇ ယႃႇပေယူႇယဝ်ႉၼႆ မၼ်းၸမ်မႃးလွႆးလွႆးဢဝ်ဢႃႈ။ မၼ်းပဵၼ်တီႈယူႇၸဝ်ႈႁဝ်းဢၼ်ၼႆႉၼႆႉ ၸူႉၼႄမိူင်းၵူၼ်းၼႃႇ မၼ်းလီယူႇ မႃးပျေႃႇမူၼ်ႈၸွမ်းတီႈၼႆႈလူး။ မၼ်းမီးဢၼ်ပျေႃႇဢၼ်သုၶ ၵတ်းယဵၼ်ဝႆႉၼႆႉ လႆႈၵႂႃႇၵိူတ်ႇၵႂႃႇတႄႇထႅင်ႈဢဝ်ဢႃႈၼႆႉ တီႈၼႆႈၵေႃႈပေႃးယဝ်ႉဢႃႈ ၶၼ်ၼႆႉၵေႃႈၼႆႉ ၵေႃႈပိူဝ်ႈႁၼ်ၸိူင်ႉၼၼ်ၼႆၼႆႉ ဢဝ်ယွမ်းၸုၼ်ႉပႅတ်ႈ။ ဢေႃႈ ဢၼ်ဝႃႈ ဢၼ်ၵဝ်လႆႈႁေႃ ႁၼ်ႁေႃ ဢၼ်ႁၢင်ႈလီႁၢင်ႈငၢမ်း ဢၼ်ယူႇတီႈမိူင်းမွၵ်ႇ ႁဝ်းၵေႃႈဢမ်ႇတွၼ်ႈႁၼ်ဢီႈပွၵ်ႈၼေႃႈ မိူင်းၽီတႄႉၵေႃႈ ႁဝ်းၵေႃႈႁၼ် မိူၼ်ၼင်ႇ မၼ်းလွႆးဝႆႉၼိူဝ်မွၵ်ႇၼၼ်ႉၼႃႇ ၼိူဝ်ၵၢင်ႁၢဝ်ၼၼ်ႉၼႃႇ မၼ်းဢမ်ႇမီးၽႅၼ်ႇလိၼ် မၼ်းဢမ်ႇမီးယိူဝ်ႈမီးယႃႈသင်ဢႃႈ လွႆးယူႇၼိူဝ်ၵၢင်ႁၢဝ်ၼႆႉ ပဵၼ်ႁေႃၵႅဝ်ႈႁေႃသႅင်ဝႆႉ ဢမ်ႇဢဝ်ယဝ်ႉ ဢၼ်ၼၼ်ႉၵေႃႈ ၽႂ်ၶႂ်ႈလႆႈၵေႃႈ ဢဝ်ၵႂႃႇလူး။ ၸုၼ်ႉပႅတ်ႈယဝ်ႉဢႃႈ။ ဢၼ်ၶႂ်ႈလႆႈၼႃႇမိူဝ်ႈပိူၼ်ႈၼႆႉ မိူဝ်ႈလဵဝ်ၼႆႉ ၸဵပ်းဢၼ်လဵဝ်ၵူၺ်း။ ၼိုင်ႈ ပေႃးပေႃႈဝုၼ်ႇပဵၼ်ရႁၢၼ်းတႃႇ၊ သွင် ပေႃးၵဝ်တေလႆႈထမ်းၵၢၼ်သႃႇသၼႃႇလႄႈ ပဵၼ်ၽဝၸၢတ်ႈသုတ်းၵဝ်၊ သၢမ် ႁေႃဢၼ်တီႈၵဝ်လႆႈႁၼ်ၼၼ်ႉ ၵဝ်ဢမ်ႇဢဝ်ယဝ်ႉ သၢမ်မဵဝ်းၼႆႉ ၵဝ်တေ ပေႃးမၼ်းမီးတႄႉပဵၼ်တႄႉၼႆႉ ၸဵပ်းၼႆႉ ႁႂ်ႈမၼ်းမႃးၵမ်းၼႆႉ ယႃႇပေပႂ်ႉမိူဝ်ႈၽုၵ်ႈ၊ မိူဝ်ႈၽုၵ်ႈၵေႃႈ ဢမ်ႇၶႂ်ႈလႆႈ ၶႂ်ႈလႆႈမိူဝ်ႈလဵဝ်ၼႆႉ။ ပေႃးပဵၼ်ၸိူင်ႉၼၼ်ၼႆႉ ပေႃးမၼ်းၼင်ႈၵမ်းၼိုင်ႈ ၵေႃႈၼၵ်းမႃးၵမ်းလဵဝ် ႁတ်းၵမ်းလဵဝ်ဢႃႈ။ ႁဝ်းမႃးၼင်ႈတြႃးၼႆႉ မၢင်ပွၵ်ႈႁဝ်းငေႃးၸိူင်ႉၼႆၼႆႉ မၼ်းႁတ်းမႃးႁင်းၵူၺ်းမၼ်းၼႃႇ။ ႁတ်းတၢင်းသၢႆႉတၢင်းၶႂႃ ထူၺ်ႈၸႂ်ၵေႃႈဢမ်ႇလႆႈ ၽိုတ်ႉၽတ်ႉ ၽိုတ်ႉၽတ်ႉ လူမ်းထူၺ်ႈၸႂ်ၼႆႉၵေႃႈ လုၵ်ႉတီႈလႂ်မႃး ဢမ်ႇဝႃႈ ႁွႆႈၽိုတ်ႉၽတ်ႉ ၽိုတ်ႉၽတ်ႉ ၽိုတ်ႉၽတ်ႉ ႁင်းမၼ်းၼႃႇ။ ဢလူဝ်ႇ ၼၵ်းတႄႉ ဢမ်ႇၸၢင်ႈလၢတ်ႈမၼ်းၼႃႇ။ ထၢတ်ႈလိၼ်ၼၼ်ႉၼႃႇၼေႃႈ ၼၵ်းပေႇၸႂ်ပေႇၶေႃး ဢၼတ်ႉတၵေႃႈတိုၵ်ႉ ၼတ်ႉတၵေႃႈ ဢမ်ႇၶၢႆႉ ဢမ်ႇမီးဢသင် လႅၵ်ႈလၢႆႈသင်။ ပေႃးဝူၼ်ႉဝႃႈ မၼ်းတွတ်ႇၼႆႉ ယူႇၶႄႈ မၼ်းမီးတီႈၼၵ်းၼႆႁိုဝ်ၼႆ ႁဝ်းၵႂႃႇတူၺ်းတီႈၼၵ်းၼႆႉ မီးတႄႉ။ ၼႂ်းလွၼ်ႉမၼ်းၼၼ်ႉ ၼႂ်းလိုၵ်ႉလိုၵ်ႉမၼ်းၼႆႉ ဢၼ်ၼၵ်းသမ်ႉမီး ဢၼ်တွတ်ႇမၼ်း မိူၼ်ၶဵမ်ၼႃႇလီႇ တွတ်ႇ တိုၵ်း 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 ၸိူင်ႉၼႆ။ ဢၼ်ၼႆႉယဝ်ႉ ဢၼ်ဝႃႈတွတ်ႇၼႆႉ ဢၼတ်ႉတၼႆႉၵေႃႈ ဢလူဝ်ႇ ႁၢႆႉလိူဝ်ၵဝ်ႇတင်း ပေႃးၵႂႃႇဝူၼ်ႉဝႃႈ ဢၼတ်ႉတၼႆႉၵေႃႈ ၶိုၼ်ႈမႃးလိူဝ်ၵဝ်ႇတင်း ၸဵပ်းလိူဝ်ၵဝ်ႇတင်း ပေႃးၶႂ်ႈႁွင်ႉၶႂ်ႈႁႆႈ။ မိူၼ်ၼင်ႇႁဝ်းၵႂႃႇယူႇၼိူဝ်လွႆလႅမ်လႅမ်ဝႆႉၼႆႉ ၵႂႃႇၼင်ႈဝႆႉတီႈၼၼ်ႈၼႃႇ သဵမ်လႅမ်လႅမ်ဝႆႉလႄႈ မိူၼ်ၼင်ႇၶဵမ်လႅမ်လႅမ်ၼႆႉ ၵႂႃႇယူႇၼိူဝ်လွႆ တင်ႈသိုဝ်ႈသိုဝ်ႈဝႆႉလႄႈ ႁဝ်းၵေႃႈၵႂႃႇယူႇၼိူဝ်မၼ်းဝႆႉ။ ပေႃးဝႃႈဝူၼ်ႉဢၼတ်ႉတ တီႈမၼ်းတွတ်ႇယဝ်ႉ မၼ်းမိူၼ်ၼင်ႇၶွၼ်ႉယႂ်ႇၶွၼ်ႉလူင်ဢၼ်လႄႈ ဢဝ်မႃးၸမ်ႈၶႃႁဝ်းလႄႈ တွႆႇဢႃႈ မိူၼ်ၼင်ႇပိူၼ်ႈတွၵ်ႇမႆႉတွၵ်ႇသိဝ်ႇၼၼ်ႉၼႃႇ ႁဵတ်းၸိူင်ႉၼၼ်ၼႃႇ။ ၵိုၵ်းၼႆႉၵေႃႈ ၸဵပ်းလိူဝ်ၵဝ်ႇတင်း ဢၼတ်ႉတၼႆႉ ဢလူဝ်း ဢမ်ႇပေႉလႆႈလူးၼႆ တေလႆႈႁဵတ်းႁိုဝ်လႃႇၼႆၼႆႉ။ ဢၼတ်ႉတၼႆႉ ဢမ်ႇလႆႈဢဝ်ဢႃႈ မၼ်းတေလႆႈၸႂ်ႉလၢႆလၢႆဢဝ်ၼႆ ပေႃးပဵၼ်ၼႆတႄႉၼႆႉ။ ဢေႃႈ တီႈဢၼ်မၼ်း ၵွပ်ႈပိူဝ်ႈဢၼ်မၼ်းၸဵပ်းၼႆႉ မၼ်းမီးလွင်ႈတၢင်းၽတ်ႉသ ယွၼ်ႉပိူဝ်ႈမီးၽတ်ႉသၼႆႉ ၸင်ႇလႆႈမီးဝေႇတၼႃႇ ယွၼ်ႉပိူဝ်ႈမီးဝေႇတၼႃႇၼႆႉ ၸင်ႇလႆႈမီးတၼ်ႇႁႃႇ။ ယွၼ်ႉပိူဝ်ႈၼၼ်လႄႈ ပေႃးၵဝ်တေဢမ်ႇယိူၼ်ႉ ၵဝ်တေဢမ်ႇၶၢမ်ႇၸဵပ်း ၼႂ်းဝၼ်းမိူဝ်ႈၼႆႉ ဢမ်ႇၶၢမ်ႇတုၵ်ႉၶလႄႈ ၼႆတႄႉ ၵဝ်တေလႆႈၵႂႃႇၵိူတ်ႇ ၵိူတ်ႇပဵၼ်ၽီၵေႃႈယဝ်ႉ ၵိူတ်ႇပဵၼ်သၢင်ၵေႃႈယဝ်ႉ တေတုၵ်ႉၶၵႂႃႇ။ ၵဝ်တိုၼ်းဢမ်ႇၶႂ်ႈပဵၼ်ၽီ ဢမ်ႇၶႂ်ႈပဵၼ်သၢင်ဢႃႈ။ ၶိုဝ်းမၼ်းပဵၼ်ၽဝၸၢတ်ႈသုတ်းၵမ်းလဵဝ် ယႃႇပေလႆႈမႃးတႄႇပတိသၼ်ႇထေႇ ထမ်ႇမဝႃႇ လီဢိမ်ႇလီဝိူဝ်ႇလီၸၢၼ်ႈၼႃႇ ၼႂ်းလေႃးၵလူင်ၼႆႉ။ ပေႃးဝူၼ်ႉၸပ်းယဝ်ႉၵေႃႈ ဢေႃႈ တီႈဢၼ်မၼ်းတွတ်ႇၼၼ်ႉ တိုၵ်း တိုၵ်း တိုၵ်းၼႆႉ ဢေႃႈ ဢၼ်ၼႆႉပဵၼ်ဢၼိၸ်ႉၸ ဢမ်ႇမၼ်ႈၵိုမ်းလူးၼႆ။ တီႈဢၼ်မၼ်းသူင်ႇမႃးတီႈလွင်ႈတၢင်းၶၢၼ်ၸႂ် တုၵ်ႉၶၶၢၼ်ၸႂ်ၼႆႉ ဢေႃႈ ဢၼ်ၼႆႉပဵၼ်တုၵ်ႉၶ ဢမ်ႇဝႃႈလႆႈလူးၼႆ။ ဢေႃႈ တီႈမၼ်းပဵၼ်ယူႇ ၸဵပ်းယူႇမိူဝ်ႈလဵဝ်ၼႆႉၵေႃႈ ဢၼတ်ႉတလူး ဢမ်ႇဢုပ်ႉပိူင်ႇလႆႈလူး မၼ်းဢမ်ႇၸႂ်ႈၶွင်ႁဝ်းလူး ဝူၼ်ႉၸိူင်ႉၼႆၵမ်းၼႆႉ။ ပေႃးဝူၼ်ႉၸိူင်ႉၼႆ မၢၵ်ႇလေႃႉၼႆႉ ပၼ်ႇဢဝ်ၵမ်းၼႆႉ။ ဢၼ်မၼ်းၸဵပ်းၼႆႉ မၼ်းယူႇတီႈၵဝ်ဢႃႈ မၼ်းၵေႃႈၵႂႃႇႁင်းမၼ်းၼႃႇ ၵမ်းၼႆႉ။ မိူဝ်ႈၵူႈပွၵ်ႈၼႆႉ မၼ်းယူႇၶမ်ဝႆႉဢႃႈ။ ၵမ်းၼႆႉ ပေႃးယၢမ်းမိူဝ်ႈဢၼိၸ်ႉၸၼႆႉၵေႃႈ ဝူၼ်ႉပဵၼ်တုၵ်ႉၶ ဢၼတ်ႉတ။ ပေႃးယၢမ်းမိူဝ်ႈမၼ်းတုၵ်ႉၶမႃးၼႆႉ သမ်ႉဝူၼ်ႉတုၵ်ႉၶ ဢၼတ်ႉတ ဢၼိၸ်ႉၸ။ မၢင်ပွၵ်ႈ ပေႃးဝူၼ်ႉဝႃႈ မၼ်းဢုပ်ႉပိူင်ႇလႆႈၵေႃႈ ပဵၼ်ဢၼတ်ႉတ ဢၼိၸ်ႉၸ တုၵ်ႉၶ ဢၼုလူမ်ႇပတိလူမ်ႇ။ ဝူၼ်ႉသိုပ်ႇဝူၼ်ႉ ဝူၼ်ႉသိုပ်ႇဝူၼ်ႉၸိူင်ႉၼႆ။ ပိူင်တႅၵ်ႈမၼ်းမိူၼ်ႁိုဝ်ၼႆ မၼ်းမိူၼ်မႄႈၵႃတူဝ်ၼိုင်ႈ၊ မႄႈၵႃလမ်ၼႆႉတူဝ်ၼိုင်ႈ သမ်ႉမီးႁင်းယူႇသၢမ်ႁင်း၊ ၼိုင်ႈႁင်းၼႆႉ မီးၶႆႇယူႇသၢမ်လုၵ်ႈ။ ၵူၺ်းၵႃႈ သၢမ်ႁင်းၼႆႉ မၼ်းတေလႆႈၵႂႃႇငွမ်းၵူႈႁင်းဢႃႈ။ ၼႂ်းဢၼိၸ်ႉၸ တုၵ်ႉၶ ဢၼတ်ႉတၼႆႉ ပေႃးမၼ်းပဵၼ်ဢၼိၸ်ႉၸၵေႃႈ လူဝ်ႇဝူၼ်ႉတုၵ်ႉၶ ဢၼတ်ႉတ။ ပေႃးဝႃႈမၼ်းမႃးႁင်းထူၼ်ႈသွင်ၼႆႉ မိူဝ်ႈမၼ်းပဵၼ်တုၵ်ႉၶၼၼ်ႉၼႆႉ တေလႆႈဝူၼ်ႉဢၼတ်ႉတ ဢၼိၸ်ႉၸ။ ၵမ်းၼႆႉ မိူဝ်ႈမၼ်းမႃးတီႈႁင်းထူၼ်ႈသၢမ်ၼၼ်ႉ ဢၼတ်ႉတၼၼ်ႉၼႆႉ တေလႆႈဝူၼ်ႉဢၼတ်ႉတ ဢၼိၸ်ႉၸ တုၵ်ႉၶ ဢၼုလူမ်ႇပတိလူမ်ႇ။ ၵမ်းၼႆႉ ထိုင်မိူဝ်ႈမၼ်းတႅၵ်ႇမႃးၼႆႉ သမ်ႉႁူၺ်ႇလဵဝ်ဝႆႉဝႃႈ၊ တႅၵ်ႇဢွၵ်ႇမႃးလႆႈတူဝ်လဵဝ်ဝႆႉဝႃႈ။ တႅၵ်ႇလႆႈတႅၵ်ႇတင်းၵဝ်ႈတူဝ် ၵူၺ်းၵႃႈ ထိုင်တီႈတႅၵ်ႇမႃးမီးတူဝ်လဵဝ်ဝႆႉ ႁဵတ်းၸိူင်ႉၼႆ။ ၵမ်းၼႆႉ ပေႃးပဵၼ်ၼၼ်မႃးၼႆၵေႃႈ ဢဝ်ယူႇယူႇၼႆၵေႃႈ ပေႃးဝႃႈမၼ်းတုၵ်ႉၶၶၢၼ်ၸႂ် မၼ်းပေႃႇမႃးပဵၼ်ၸိူင်ႉၼႆ မၼ်းတိုၼ်းမႃးၶႂ်ႈၵိူတ်ႇၶႂ်ႈတၢႆတင်းဢဝ်ဢႃႈ ဢိမ်ႇၼႃႇ။ ဢေႃႈ ပေႃးၵဝ်တေလႆႈၵိူတ်ႇလႆႈတၢႆတင်းၼႆႉ တေတုၵ်ႉၶလိူဝ်ၼႆႉထႅင်ႈၵႃႈႁိုဝ်။ ၵႃႈၼႆႉၵေႃႈ ပေႃးတုၵ်ႉၶၼႆႉ ပေႃးတေပဵၼ်ၼမ်ႉႁူၼမ်ႉတႃ ပေႃးၶႂ်ႈႁွင်ႉၶႂ်ႈႁႆႈယွၼ်ႉမၼ်းၼႃႇ တီႈၼိုင်ၵေႃႈဢမ်ႇၸၢင်ႈၼိုင် တီႈၽိုၼ်ႉၵေႃႈဢမ်ႇၸၢင်ႈၽိုၼ်ႉ တီႈတူင်ႉၵေႃႈဢမ်ႇၸၢင်ႈတူင်ႉ။ တူဝ်ၼႆႉမၼ်းႁတ်းဝႆႉဢႃႈၼႃႇ မိူၼ်ၼင်ႇၵူၼ်းမတ်ႉဝႆႉဢႃႈ ဢမ်ႇၸၢင်ႈၼိုင် ဢမ်ႇၸၢင်ႈ ၶူၼ်သဵၼ်ႈၼိူဝ်ႉ ၶူၼ်သဵၼ်ႈၼိုင်ႈၵေႃႈ ဢမ်ႇၸၢင်ႈတူင်ႉလႆႈ ယႃႇပေဝႃႈၼိုင်တိူဝ်ႉ မၼ်းႁဵတ်းႁင်းမၼ်းၼႃႇ တြႃးၼႆႉ ပိုတ်းၼႆႉၵေႃႈ ႁတ်းၵမ်းလဵဝ် မၼ်းတိုၼ်းဢမ်ႇၸၢင်ႈဝူၺ်ႇၽၢၼ်ႇသင် ဢမ်ႇၸၢင်ႈၸၢမ်ႇသင်ဢိတ်းဢႃႈ။ ၵမ်းၼႆႉ ပေႃးပဵၼ်ၼၼ်မႃးၼႆတႄႉၵေႃႈ ပေႃးႁူႉၸိူင်ႉၼႆ သင်ႇဝေႇၵၼႆႉ မၼ်းၵိူတ်ႇၶိုၼ်ႈ ၵိူတ်ႇၶိုၼ်ႈ ႁႅင်းၶိုၼ်ႈ ႁႅင်းၶိုၼ်ႈ တုၵ်ႉၶၼႆႉ မၼ်းယႂ်ႇၶိုၼ်ႈ ယႂ်ႇၶိုၼ်ႈ ႁႅင်းၶိုၼ်ႈ ႁႅင်းၶိုၼ်ႈ ယဝ်ႉၵေႃႈ ၵွင်လုၵ်ႇတီႈဢၼ်ႁဝ်းလႆႈတၢႆၼၼ်ႉ ပုတ်းတီႈလႂ်မႃးၵေႃႈဢမ်ႇႁူႉ။ ၵွင်ပေႃးတဵမ်ဝၢၼ်ႈတဵမ်မိူင်းတဵမ်လွႆၵႂႃႇသဵင်ႈသဵင်ႈ ဢၼ်ႁဝ်းလႆႈၵိူတ်ႇလႆႈတၢႆၼႆႉ မၼ်းႁၼ်ဝႆးၼႃႇ။ ပဵၼ်ၵႃႈလုၵ်ႇႁဝ်းမူတ်း ဢဝ်ၵွင်ဝႆႉ ၵွင်ဝႆႉ တၢႆဢဝ်ၵွင်ဝႆႉ တၢႆဢဝ်ၵွင်ဝႆႉ တၢႆဢဝ်ၵွင်ဝႆႉၼႆႉ သုင်ၶိုၼ်ႈ သုင်ၶိုၼ်ႈ သုင်ၶိုၼ်ႈ။ ၵမ်းၼႆႉ ၽႅၼ်ႇလိၼ်မိူင်းဢၼ်ၵႂၢင်ႈယႂ်ႇ ပေႃးတူၺ်းပေႃးသုတ်းတႃ မိူၼ်ၼင်ႇၼမ်ႉပၢင်ႇလၢႆႇ ပေႃးမိူၼ်ၼင်ႇဢၼ်ပိူၼ်ႈႁွင်ႉဝႃႈ ပၢင်ႇလၢႆႇသၢႆးၼၼ်ႉၼႃႇ တဵမ်ၵႂႃႇသဵင်ႈသဵင်ႈ။ ဢၼ်ႁဝ်းလႆႈလူႉလႆႈတၢႆလႄႈ ၵွင်လုၵ်ႇဢၼ်ႁဝ်းပိုၼ်ၵႂႃႇၼႆႉ ပေႃးဢမ်ႇမီးၶွပ်ႇမီးလႅၼ် ဢလူဝ်း တၢၼ်ႇၼႆႉၵၼ်ႁႃႉၼႆ ဢၼ်ၵဝ်လႆႈတၢႆလႆႈၵိူတ်ႇၼႆႉ လီၵူဝ်ၼႃႇ ပေႉလီၵူဝ်ၼႃႇ ဢမ်ႇၶႂ်ႈၵိူတ်ႇထႅင်ႈယဝ်ႉ ပေႃးပဵၼ်တၢၼ်ႇၼႆႉတၢၼ်ႇလႂ်။ ပေႃးဝႃႈမၼ်းၽုတ်းမႃးၸိူင်ႉၼၼ်ယဝ်ႉၼႆၵေႃႈ ယူႇယူႇၼႆၵေႃႈ ပေႃးဝူၼ်ႉဝူၼ်ႉ ပေႃးဝႃႈမၼ်းပၼ်ႇယဝ်ႉၼႆၵေႃႈ မၼ်းၵေႃႈဢမ်ႇလူဝ်ႇလႆႈဝူၼ်ႉသင်ၼမ် ဢၼတ်ႉတ ႁိုင်ႁိုင် ဢၼတ်ႉတ ဢေႃႈ ဢမ်ႇဢုပ်ႉပိူင်ႇလႆႈတႄႉလူးၼႆ။ တိုင်ႇသင်ႇဝေႇၵတြႃးၵေႃႈပိူင်ၼိုင်ႈ တိုင်ႇဢၼတ်ႉတပွႆႇၽႃႈဝၢင်းၼၼ်ႉၼႆၵေႃႈပိူင်ၼိုင်ႈ ၼႆၵေႃႈႁဵတ်းၵၢၼ် ႁဵတ်းၵၢၼ် ႁဵတ်းၵၢၼ် ႁဵတ်းၵၢၼ်မၼ်းၵႂႃႇ။ ပေႃးဝႃႈႁဵတ်းၵၢၼ်မၼ်းၵႂႃႇယဝ်ႉၼႆၵေႃႈ ၵွင်လွႆတီႈဢၼ်လုၵ်ႇဢၼ်ႁဝ်းၵွင်ဝႆႉၼၼ်ႉၵေႃႈ တႅၵ်ႇပႅတ်ႈသဵင်ႈသဵင်ႈ ၼႂ်းၽႅၼ်ႇလိၼ်ၼၼ်ႉၵေႃႈ ပဝ်ႇပႅတ်ႈသဵင်ႈသဵင်ႈ။ ပေႃးမၼ်းတႅၵ်ႇပႅတ်ႈသဵင်ႈသဵင်ႈယဝ်ႉၼႆၵေႃႈ ဢၼ်တီႈမၼ်းၼၵ်းယူႇၼၼ်ႉၼႆၵေႃႈ ဝဝ်ပႅတ်ႈၵမ်းလဵဝ် မိူၼ်ၼင်ႇၼမ်ႉၸိုမ်းသၢႆးၼၼ်ႉၵမ်းလဵဝ်။ ပေႃးမၼ်းၼၵ်းၼၵ်းယဝ်ႉၵေႃႈ ဝဝ်ပႅတ်ႈၵမ်းလဵဝ်။ ပေႃးဝဝ်ပႅတ်ႈယဝ်ႉၵေႃႈ ၶိုၼ်ႈလႅၼ်ႈဢဝ်တင်ႈတႄႇႁူဝ်ၶဝ်ႇၼႆႉ ၶိုၼ်ႈမႃးတီႈႁႃႈတိၼ်ၼႆႉၵေႃႈ ၽုတ်းဢွၵ်ႇ ၶိုၼ်ႈမႃးတၢင်းလင်သွင်သဵၼ်ႈၼႆႉၵေႃႈ မႃးပမ်ႉႁူဝ်ၸႂ်ႁဝ်း မိူၼ်ၼင်ႇၶိူင်ႈလၢၵ်ႈၼၢၵ်ႈၼႆႉ လုၵ်ႉတီႈလႂ်မႃးၵေႃႈဢမ်ႇႁူႉဢႃႈ၊ ယႂ်ႇဝႃႈယႂ်ႇ ၵႂၢင်ႈဝႃႈၵႂၢင်ႈ ဢမ်ႇၼၢတ်ႈမၼ်းၼႆႉဢမ်ႇႁူႉဢႃႈ၊ မၼ်းဢမ်ႇမီးဢၼ်လႂ်မႃးၶေႉၶဵင်ႇမၼ်းလႆႈဢႃႈ ၶိူင်ႈလၢၵ်ႈၼၢၵ်ႈဢၼ်ၼႆႉ။ မၼ်းၶဝ်ႈမႃးၽႃႇသတ်းတတ်းပႅတ်ႈတီႈၼႂ်းမၢၵ်ႇႁူဝ်ၸႂ် ၼႂ်းၵၢင်ၸႂ်ၼႆႉ တႅၵ်ႇဢွၵ်ႇၵႂႃႇတီႈၼႂ်းမၢၵ်ႇႁူဝ်ၸႂ်ၼႆႉ။ မႃးဝူၼ်ႉတူၺ်းၵေႃႈ ၸႂ်ယင်းပႆႇပိူင်ႈတႄႉ။ ၵမ်းၼႆႉ ပေႃးဝႃႈထၢတ်ႈလိၼ်မၼ်းလူႉၵႂႃႇယဝ်ႉၼႆ ထၢတ်ႈလူမ်းႁဵတ်းၵၢၼ်ၼႃႇ ၵမ်းၼႆႉ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉ သၼ်ႇႁဵတ်းၵၢၼ် ႁဵတ်းၵၢၼ် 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 ဢၼ်ထူၺ်ႈၸႂ်ၼၼ်ႉၵေႃႈ ထူၺ်ႈႁင်းမၼ်းဢႃႈ။ မိူၼ်ဢၼ်ပိူၼ်ႈႁဵတ်းၵၢၼ်တြႃး ပိူၼ်ႈသုတ်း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 ၼႃႇ မိူၼ်ၸိူင်ႉၼၼ် ဢမ်ႇတင်ႈၸႂ်ႁဵတ်း မၼ်းတိုၼ်းပဵၼ်ႁင်းမၼ်းဢႃႈ။ မိူၼ်ၼင်ႇပိူၼ်ႈၶီႇသဵင်ႇၵေႇ မိူၼ်ၼင်ႇပိူၼ်ႈၶပ်းၶႃးလႄႈ လူမ်းမၼ်းဢွၵ်ႇဢႃႈ မိူၼ်ၸိူင်ႉၼၼ်။ လူမ်းထူၺ်ႈၸႂ်ၼႆႉၵေႃႈ ဢွၵ်ႇတီႈလႂ်မႃးၵေႃႈ ၽိုတ်ႉၽတ်ႉ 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 ဝေႇတၼႃႇၵေႃႈ ႁဵတ်းၵၢၼ်ၶွင်မၼ်းဢႃႈ။ ၸၢၵ်ႈၼႆႉၵေႃႈ တိုၵ်ႉၼူဝ်းယူႇၼၼ်ႉၼႃႇ မၼ်းမိူၼ်ၸၢၵ်ႈၼူဝ်းဝႆႉသေ သဵင်ၸၢၵ်ႈၼူဝ်းၼႆႉၵေႃႈ ၵၼ်းၾႆးမၼ်းၵေႃႈ ဢွၵ်ႇ ၽိုတ်ႉၽိုတ်ႉ ၽိုတ်ႉၽိုတ်ႉ ၸိူင်ႉၼၼ်ၼႃႇ။ မိူၼ်လိမ်ႇသဵင်ႇၵေႇၼႆႉၵေႃႈ ၵၼ်းမၼ်းၵေႃႈ ဢွၵ်ႇတၢင်းလင် မိူၼ်ၼႃႇ မၢၵ်ႇလေႃႉၵေႃႈ ၵႂႃႇတိၵ်းတိၵ်းၼၼ်ႉၼႃႇ။ ၵေႃႈၼႆ ပေႃးမၼ်းထိုင်တီႈထိုင်တၢင်းယဝ်ႉ မၼ်းဢိမ်ႇယဝ်ႉ ပွင်ႇဝႃႈ ၼမ်ႉမၼ်းမၼ်းသုတ်း ၼေႃႈ ၼမ်ႉမၼ်းမၼ်းသဵင်ႈယဝ်ႉဢႃႈ။ ပေႃးၼမ်ႉမၼ်းမၼ်းသဵင်ႈၵေႃႈ ၽုတ်းဢွၵ်ႇတီႈပၢႆတိၼ်ၶိုၼ်းၼႃႇ ၶိုၼ်ႈမႃးတၢင်းၼိူဝ် တၢင်းသၼ်လင်ၼႆႉ သွင်သဵၼ်ႈ ယဝ်ႉၵေႃႈ မႃးတႅၵ်ႇတီႈၼႂ်းမၢၵ်ႇႁူဝ်ၸႂ်ၼႆႉ ထႅင်ႈၵမ်း။ ပေႃးတႅၵ်ႇထႅင်ႈၵမ်း မႃးတူၺ်းၸႂ်ၵေႃႈ ဢမ်ႇပိူင်ႈတိူဝ်ႉ။ ၵူၺ်းၵႃႈ ထၢတ်ႈလူမ်းၼႆႉ ထၢတ်ႈလိၼ်ၼႆႉ ယဵၼ်ပႅတ်ႈယဝ်ႉ ဢမ်ႇမီးဢႃႈ။ ၵမ်းၼႆႉ ၵိုတ်းထၢတ်ႈၾႆးဢႃႈ ၵမ်းၼႆႉ မႆႈၼႆႉ ဢမ်ႇၸၢင်ႈလၢတ်ႈမၼ်းၼႃႇ တၢင်းမႆႈၼႆႉ မိူၼ်ၼင်ႇ ပိူၼ်ႈဢဝ်ၽႃႈမိတ်ႈထိူဝ်လႄႈ ဢဝ်ၵိူဝ်ထုပ်ႉလႄႈ ဢဝ်ၽိၵ်ႉသႂ်ႇ ဢဝ်ၶိင်သႂ်ႇလႄႈ ၵႂႃႇယၢင်ႈၾႆး တၢင်းမႆႈတၢင်းသႅပ်ႇၼၼ်ႉ။ ပေႃးဝႃႈမၼ်းၵတ်းၼႆၵေႃႈ ပေႃးမိူၼ်ၼင်ႇၼမ်ႉၶႅင် တၢင်းၵတ်းမၼ်းၼႃႇ လၢင်ႈပေႃးမိူၼ်ၼင်ႇၼမ်ႉၶႅင် ပေႃးမႆႈၵေႃႈ မိူၼ်ၼင်ႇဝႃႈမႃးမိူဝ်ႈၸဝ်ႉၼႆႉ မႆႈၼႆႉ ဢမ်ႇၸၢင်ႈတႅၵ်ႈမၼ်းၼႃႇ။ ၵမ်းပေႃးယဝ်ႉမႆႈ ၵမ်းပေႃးယဝ်ႉၵတ်း ၵမ်းပေႃးယဝ်ႉၵတ်း ၵမ်းပေႃးယဝ်ႉမႆႈ မၼ်းႁဵတ်းၵၢၼ်ၶွင်မၼ်းတိၵ်းတိၵ်း ၵမ်းၼႆႉ။ ၵမ်းၼႆႉ ယူႇယူႇ ပေႃးဢၼ်မႆႈမၼ်းပေႃႇမႃးယဝ်ႉၼႆ ပေႃးမၼ်းၵတ်းၵႂႃႇယဝ်ႉၼႆ ၵႂႃႇႁၼ်ၶိုၼ်းဢဝ် ၵမ်းၼႆႉ တၢင်းလင်ပူၼ်ႉမႃးပဵၼ် တူဝ်ၸဝ်ႈၵဝ်ႇ ယၢမ်ႈပဵၼ်ၽူႈယိင်း ယၢမ်ႈပဵၼ်မေး ဝႃႈၼႆ ၼမ်ၼႃႇ။ ၼႂ်း 99 ပုၼ်ႈၼႆႉ ၼႂ်း 100 ပုၼ်ႈၼႆႉ ယၢမ်ႈပဵၼ်ၽူႈယိင်းၼႆႉ 99 ပုၼ်ႈ၊ ၽူႈၸၢႆးၼႆႉ ပဵၼ်ပုၼ်ႈလဵဝ်ၵူၺ်း။ ဢလူဝ်း တၢၼ်ႇၼႆႉၵၼ်ၼႃႇၼႆႉ ၵူၼ်းဢၼ်ဝႃႈၼႆႉ လႆႈၵိူတ်ႇမႃးၼႆႉ တၢၼ်ႇၼႆႉၵၼ်ၼႃႇ။ ပေႃးပဵၼ်ၼၼ်ၼႆ ပေႉလီၵူဝ်ၼႃႇၼႆ။ ၵဝ်ၵေႃႈထၢင်ႇဝႃႈ ၵဝ်ပဵၼ်ၽူႈၸၢႆးၼႆႉ ဢမ်ႇၸႂ်ႈလူး၊ ဢမ်ႇၶႂ်ႈပဵၼ်ယဝ်ႉ၊ ၽူႈၸၢႆးၵေႃႈ ဢမ်ႇၶႂ်ႈပဵၼ်၊ ၽူႈယိင်းၵေႃႈ ဢမ်ႇၶႂ်ႈပဵၼ်ယဝ်ႉ၊ ဢိမ်ႇၼႃႇယဝ်ႉဢႃႈ။ ၵေႃႈလႄႈ ပေႃးသင်ႇၵေႇၵတူဝ်ၼႆႉ ၵိူတ်ႇယဝ်ႉၼႆၵေႃႈ ပေႃးဝႃႈမၼ်းမႆႈယဝ်ႉၼႆၵေႃႈ ယူႇယူႇၵေႃႈ မိူၼ်ၼင်ႇ မီးသင်မႃးထွင်ႈလူင်းပႅတ်ႈ။ ဢၼ်မႆႈၼၼ်ႉၵေႃႈ ပေႃးဝႃႈမႆႈယဝ်ႉၼႆၵေႃႈ ၵတ်း ယဝ်ႉၵေႃႈ ဢုၼ်ႇဝႆႉဢေႃႈ။ ၵေႃႈၼႆ ပေႃးဢၼ်မႆႈထုတ်ႇဢွၵ်ႇၵႂႃႇၵေႃႈ ဢုၼ်ႇဝႆႉဢႃႈ။ မၼ်းၵတ်း ယဝ်ႉၵေႃႈ မၼ်းၵတ်းပူၼ်ႉ မၼ်းမႆႈပူၼ်ႉ မၼ်းဢုၼ်ႇဝႆႉၸိူင်ႉၼၼ်။ ဢုၼ်ႇဝႆႉ တေဝႃႈၵတ်းၵေႃႈဢမ်ႇၸႂ်ႈ တေဝႃႈမႆႈပူၼ်ႉၵေႃႈဢမ်ႇၸႂ်ႈ ဢမ်ႇၵတ်းဢမ်ႇမႆႈၼၼ်ႉၼႃႇၼေႃႈ။ ပေႃးပဵၼ်ၸိူင်ႉၼၼ်မႃးယဝ်ႉ ပေႃးမၼ်းၽုတ်းဢွၵ်ႇတီႈပၢႆတိၼ်ယဝ်ႉၼႆၵေႃႈ ၶိုၼ်ႈမႃးတီႈသၼ်လင်ၶိုၼ်းသွင်သဵၼ်ႈ။ ပေႃးဝႃႈၶိုၼ်ႈမႃးၼႂ်းသၼ်လင်သွင်သဵၼ်ႈ မႃးပမ်ႉတီႈမၢၵ်ႇႁူဝ်ၸႂ်ၼႆႉ ပမ်ႉၵႂႃႇပမ်ႉမႃး ဢဝ်မၼ်းတႅၵ်ႇပႅတ်ႈတီႈၼႂ်းမၢၵ်ႇႁူဝ်ၸႂ်ၼႆႉ။ ပေႃးဝႃႈမၼ်းတႅၵ်ႇပႅတ်ႈတီႈမၢၵ်ႇႁူဝ်ၸႂ်ယဝ်ႉၼႆ ၸႂ်ၼႆႉပိူင်ႈပႅတ်ႈယဝ်ႉ ဢမ်ႇမိူၼ်ၵဝ်ႇ။ တူၺ်းၵႂႃႇၼႂ်းသၸ်ႉၸဝလႃႇ တင်းမူတ်းတင်းသဵင်ႈၼႆႉ ပဝ်ႇပႅတ်ႈသဵင်ႈသဵင်ႈဢႃႈ။ မၼ်းဢမ်ႇမီးဢၼ်သင်မႃးႁႄႉႁပ်ႉတပ်ႉဢႃႈ ပဝ်ႇပႅတ်ႈသဵင်ႈသဵင်ႈ။ မိူၼ်ၼင်ႇမီးသင်မႃးႁပ်ႉတပ်ႉဢႃႈ ပဵၼ်ႁူၺ်ႈပဵၼ်လွႆၼႆႉ ပဵၼ်ထမ်ႈၼႆႉ မိူၼ်မီးဢႃႈ ထမ်ႈၼႆႉ ပၢင်ၵႂႃႇသဵင်ႈသဵင်ႈ မိူၼ်ၼင်ႇၼမ်ႉပၢင်ႇလၢႆႇ မိူၼ်ၼင်ႇ ပိူၼ်ႈႁွင်ႉဝႃႈ ပၢင်ႇလၢႆႇသၢႆးၸိူင်ႉၼၼ်ၼႃႇ ပဝ်ႇ မၼ်းဢမ်ႇမီးသင်မႃးႁႄႉႁပ်ႉတပ်ႉ မိူၼ်ၼင်ႇမွၵ်ႇမူၺ်သင်ၵေႃႈဢမ်ႇမီး ပဝ်ႇၵႂႃႇသေ ဢမ်ႇမီးဢႃႈ ၽူႈယိင်းၽူႈၸၢႆး ၽီဝႃႈသၢင်ဝႃႈ လုၵ်ႈဢွၼ်ႇဝႃႈ ၸိူင်ႉၼႆ ႁၢႆပႅတ်ႈသဵင်ႈသဵင်ႈ ဢမ်ႇမီးပႅတ်ႈ။ ပေႃးပဵၼ်ၸိူင်ႉၼႆ မႃးတူၺ်းၼႆ ၸႂ်ၼႆႉပိူင်ႈဢဝ်ၼႃႇ မိူၼ်ၵဝ်ႇ။ ဢေႃႈ ဢၼ်ၼႆႉလႄႈ ၵေႃႈၼႆ ပေႃးမႃးဝူၼ်ႉထတ်းသၢင်တူၺ်း ၼႂ်းသၽႃႇဝထၢတ်ႈလိၼ်ၼမ်ႉလူမ်းၾႆးၼႆႉ ႁႅင်ႈႁိူတ်ႇၵႂႃႇမူတ်းယဝ်ႉ ၵိုတ်းယူႇ 25 ပုၼ်ႈ မၼ်းၵွႆပႅတ်ႈယူႇ 75 ပုၼ်ႈယဝ်ႉၼႃႇ။ ပဵၼ်ၸိူင်ႉၼၼ်။ ၵေႃႈၼႆ ၼင်ႈထႅင်ႈ သိုပ်ႇၵႂႃႇထႅင်ႈ ပေႃးသိုပ်ႇၵႂႃႇထႅင်ႈၵေႃႈ ၾႆးၼႆႉ လုၵ်ႉဢဝ်တင်ႈတႄႇပၢႆတိၼ်ၼၼ်ႉၼႃႇ ၵွပ်ႈပိူဝ်ႈပိုင်ႈဢိင်လိူဝ်သေၸဵပ်းပႆလႄႈ မၼ်းၸင်ႇလႆႈၵွႆႈၵွႆႈၶိုၼ်ႈ ၶိုၼ်ႈ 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 ၶိုၼ်ႈမႃး။ ထိုင်တီႈဢႅဝ် ၶိုၼ်ႈမႃးတီႈၼႂ်းမၢၵ်ႇႁူဝ်ၸႂ်ယဝ်ႉၼႆၵေႃႈ မၼ်းဢၢင်ႈတေၽဝ်ဢႃႈ။ ပေႃးမၼ်းၽဝ်ၵေႃႈ လၼ်ႇလူင်းၶိုၼ်းၼႃႇ။ ပေႃႈၼႆႉ မၼ်းဢွၵ်ႇမႃးၼႃႇ ပေႃႈၼႆႉ။ မိူဝ်ႈၼၼ်ႉၼႆႉ ပေႃႈၵေႃႈသမ်ႉ ဢမ်ႇပေႃးယူႇလီၼႆ။ လုၵ်ႈၶဝ်ၵေႃႈ သမ်ႉမႃးၸႂ်ႉဢႃႈ တိုင်းပေႃႈ တိုင်းမႄႈ တိုင်းပေႃႈလုၵ်ႈဢွၼ်ႇ မႄႈလုၵ်ႈဢွၼ်ႇ ၶဝ်ၵေႃႈ ၶဝ်မႃးၸႂ်ႉတီႈၽႃၶမ်း ၶဝ်ၵေႃႈ ယင်းတိုၵ်ႉႁဵတ်းတြႃးယူႇ ဢီႈပေႃႈသမ်ႉ ယူႇလီၼႆလႄႈ ၶဝ်ၵေႃႈ မႃးၸႂ်ႉယူႇ။ ၵမ်းၼႆႉ ပေႃႈၼႆႉ ၽုတ်းဢွၵ်ႇမႃးၵေႃႈ တိုၵ်ႉတေႁႃမိူၼ်ၼင်ႇ တိုၵ်ႉတေသူၼ်းၾႆး ႁႂ်ႈမၼ်းၽဝ်ပႅတ်ႈၼၼ်ႉၼႃႇ။ မၼ်းၸင်ႇဝႃႈ ဢမ်ႇလႆႈ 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 ပူၼ်ႉၵႂႃႇၼႆႉ မၼ်းဢမ်ႇလႆႈၼႆ ပိူၼ်ႈတေဝၢႆးမႃးၼႆႉ ပိူၼ်ႈတေႁႄႉ ပိူၼ်ႈတေဝႃႈ ႁဝ်းဢဝ်ပုၼ်ႈၽွၼ်း ပိူၼ်ႈတေဢမ်ႇႁူႉဝႃႈ တြႃးတႄႉၼႆ။ ၵူၺ်းၵႃႈ ပိူၼ်ႈတေဝႃႈ ႁဝ်းပွႆႇပႅတ်ႈပေႃႈပႅတ်ႈမႄႈႁဝ်းၼႆဝႃႈ မၼ်းတေဢမ်ႇလီ ပိုၼ်းမၼ်းတေဢမ်ႇလီၼႆဝႃႈ။ ပေႃးပဵၼ်ၼၼ်ၵေႃႈ လၼ်ႇလူင်းၶိုၼ်း။ ဢၼ်ၼႆႉ ႁဝ်းဝႃႈ တူဝ်ထူပ်းၸဝ်ႈသြႃႇႁဝ်းၼေႃႈ၊ ႁဝ်းၵေႃႈ ဢမ်ႇဝႃႈၵၼ်ၼမ်ယဝ်ႉဝႃႈ။ ဢၼ်ႁဝ်းပွၵ်ႈၵႂႃႇႁိူၼ်းၼႆလႄႈ ႁဝ်းလႆႈႁဵတ်းၵျၢင်ႉတိုဝ်းၵမ်ၵႂႃႇ လွင်ႈတၢင်းၶတ်းၸႂ်ၼႆႉၼႆၵေႃႈ ႁဵတ်းယူႇၵူႈဝၼ်းဝၼ်း ႁဵတ်းယူႇၵူႈလိူၼ်လိူၼ် ႁဵတ်းယူႇၵူႈပီပီ။ ပေႃးမိူဝ်ႈလႂ်လႄႈ ၽွမ်ႉယဝ်ႉၼႆၵေႃႈ ၵႂႃႇတင်ႈၸႂ်တင်ႈၶေႃးႁဵတ်း 9 ဝၼ်း တၢႆပဵၼ်တၢႆ ၵမ်းၼႆႉ တေဢဝ်ဢသၢၵ်ႈလႅၵ်ႈဢဝ်။ ဢၼ်တူဝ်ၸဝ်ႈၵဝ်ႇ ယၢမ်ႈႁဵတ်းဝႆႉၵႃႈႁိုဝ်ၼႆၵေႃႈ တူဝ်တွၼ်းလိူဝ်ၵဝ်ႇ ဢမ်ႇယွၼ်ႇယၢၼ်းတၢင်းၶတ်းၸႂ်။ ၼင်ႇႁိုဝ်လႄႈ ၼႂ်း 24 ၸူဝ်ႈမူင်းၼႆႉ တေတေႃႇတိုၵ်းပေႉလႆႈၵိလေႇသႃႇၼႆႉ ပေႃးဝႃႈ 12 ၼႃႇရီႇၼႆႉ ယင်းတိုၵ်ႉပဵင်းၵၼ်ယူႇ။ ပေႃးဝႃႈမၼ်းတူဝ်တွၼ်းလိူဝ်ၼၼ်ႉ ၸင်ႇတေပေႉမၼ်းလွႆးလွႆး။ ပေႃးႁဵတ်းၸိူင်ႉၼႆ ယုမ်ႇယမ် တိုၼ်း ၶႃႈထၢတ်ႈဝႃႈ မၼ်းတိုၼ်းထူပ်းမၼ်းမႃး တြႃးၼႆႉ ၶၢပ်ႈၶၢမ်ႇ ဢႃႇမၶၢမ်ႇလႆႈၵမ်းၼေႃႈ ႁဵတ်းၸၢမ်းတူၺ်း တိုၼ်းတေလႆႈထူပ်းမၼ်းမၼ်း။ ဢၼ်ၼႆႉၵေႃႈ တူဝ်ထူပ်းတီႈၸဝ်ႈႁဝ်းလႆႈႁဵတ်း လႆႈၵျၢင်ႉတိုဝ်းၵမ်မႃး မိူၼ်ၼင်ႇယေႃးၵီႇႁဝ်းၶဝ်ၼႆႉ ႁဝ်းၵေႃႈတေဢမ်ႇလၢတ်ႈၵႂႃႇၼမ်ဢႃႈ၊ ပေႃးလၢတ်ႈမၼ်းယဝ်ႉ ဢမ်ႇသုတ်းသေပွၵ်ႈဢႃႈ၊ လၢတ်ႈမႃးတိၵ်းတိၵ်းၵေႃႈ ၵူၺ်းၵႃႈ ဢၼ်ၼႆႉ ႁဝ်းဝႃႈ တွၼ်ႈဢၼ်ၼႂ်းၵၢင်ၵႄႈ တီႈဢၼ်ႁဝ်းႁဵတ်းၵၢၼ်တြႃးၼႆႉ ၵွပ်ႈပိူဝ်ႈႁဝ်းပွၵ်ႈၵႂႃႇသၢႆဝၢႆး ပွၵ်ႈၵႂႃႇၼႂ်းႁေႃၼႂ်းႁိူၼ်းၼႆႉၵေႃႈ ၵွပ်ႈပိူဝ်ႈလၢႆၸိူဝ်ႉလၢႆလွင်ႈၼႆႉ ႁဝ်းသမ်ႉၶိုၼ်းတေလႆႈလၢင်ႉၸွမ်း မၼ်းၸင်ႇတေၶဝ်ႈသဵၼ်ႈတၢင်းမၵ်ႉလႆႈ။ ပေႃးႁဝ်းယင်းပႆႇလၢင်ႉၼႆၵေႃႈ မၼ်းၵေႃႈသမ်ႉၵႆၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ၵမ်ႈၼမ်ၼႆႉ တီႈၸဝ်ႈႁဝ်းလႆႈထူပ်းၼႆႉၼႆၵေႃႈ လႆႈထူပ်းၼႂ်းၵၢင်ၵႄႈတြႃးၼႆႉ ဢမ်ႇၸႂ်ႈဝႃႈ ၵႂႃႇႁဵတ်းယူႇႁင်းၵူၺ်း လႆႈထူပ်း ဢမ်ႇၸႂ်ႈ။ ၼႂ်းၵၢင်ၵႄႈႁဝ်းၼင်ႈယူႇၼႆႉ မိူဝ်ႈဢွၼ်တၢင်း ထူၼ်ႈ 1 ၵေႃႈမိူၼ်ၼၼ်၊ ထူၼ်ႈ 2 ၵေႃႈမိူၼ်ၼၼ်၊ ထူၼ်ႈ 3 ၼႆႉၵေႃႈမိူၼ်ၼၼ် ၼင်ႇၵဝ်ႇ။ တီႈဢၼ်တူဝ်ၸဝ်ႈႁဝ်းလႆႈမီးတူဝ်ထူပ်း မီးလႅတ်းတူၺ်း မီးၵူဝ်တူၺ်းၼၼ်ႉၼႃႇၼေႃႈ၊ တူဝ်ထူပ်းမႃးၼၼ်ႉၵေႃႈ ဢၼ်ၼႆႉမႃးလဝ်ႈလၢတ်ႈၼႄၵၼ် ၼင်ႇႁိုဝ်လႄႈ ပေႃးတေပဵၼ်ႁႅင်းၸႂ် ဢၼ်ႁဝ်းလႆႈၵျၢင်ႉတိုဝ်းၵမ်ၵႂႃႇတၢင်းၼႃႈ။ ယွၼ်ႉပိူဝ်ႈၼၼ်ၼႆလႄႈ ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၼႆၵေႃႈ ၵွပ်ႈပိူဝ်ႈႁဝ်းဢဝ်လွင်ႈတၢင်းတူဝ်ထူပ်း မႃးလဝ်ႈလၢတ်ႈၼႄၵၼ် လွင်ႈတၢင်းႁဝ်းတေပွၵ်ႈဝၢႆႇသၢႆ ပွၵ်ႈၵႂႃႇတၢင်းႁေႃတၢင်းႁိူၼ်း ၽႂ်ႁိူၼ်းမၼ်း ဝတ်ႉၽႂ်ဝတ်ႉမၼ်း ၼႆၵေႃႈ ဢဝ်လွၵ်းလၢႆးဢၼ်ၼႆႉ ၵႂႃႇၸႂ်ႉၸၢမ်းတူၺ်း။ ပေႃးမၼ်းထုၵ်ႇသလိၵ်ႈ ထုၵ်ႇဢၼ်ႁဝ်းၶႂ်ႈပဵၼ်ယူႇၼႆၵေႃႈ တေပဵၼ်ယူႇၵူၺ်း။ ဢီႈသင်ၵေႃႈ ပေႃးႁဝ်းဝႆႉၶိင်ႇဝႆႉၶၢဝ်းဝႆႉယၢမ်းၼႆၵေႃႈ ဢၼ်ဝႃႈတၢၼ်းၼႆႉ မၼ်းမီးပွၵ်ႈဢႃႈ။ ပေႃးႁဝ်းပဵၼ်ၼီႈပဵၼ်သိၼ် ပဵၼ်ၶွတ်ႇၽႂ်ၼႆ ႁဝ်းပေႃးယူႇပေႃးၵိၼ်ၵႂႃႇၵေႃႈ ၼမ်လွင်ႈမၼ်းတႄႉ ႁဝ်းလူဝ်ႇႁႃသုၼ်ႇတူဝ်ၸဝ်ႈၵဝ်ႇၼႆႉ ႁႂ်ႈၼမ်ၼမ်ဢႃႈ။ မၵ်ႉတြႃး ၽူဝ်ႇတြႃးၼႆႉ လမ်ႇလွင်ႈလိူဝ်ပိူၼ်ႈတီႈသုတ်းဢႃႈ။ ဢၼ်ၼၼ်ႉၵေႃႈ ပိူင်ၼိုင်ႈ။ ယွၼ်ႉပိူဝ်ႈၼၼ်ၼႆ ၶမ်ႈၶိုၼ်းဝၼ်းမိူဝ်ႈၼႆႉၼႆၵေႃႈ ၵွပ်ႈပိူဝ်ႈပဵၼ်ၶမ်ႈၶိုၼ်းဝၼ်းလိုၼ်းသုတ်းၼႆၵေႃႈ ႁဝ်းၵေႃႈသမ်ႉၶိုၼ်းတေသိုပ်ႇႁေႃးတြႃး တီႈၽြႃးပဵၼ်ၸဝ်ႈႁဝ်းလႆႈႁေႃးဝႆႉ တီႈပၼ်ႇၸဝၵ်ႉၵီႇႁႃႈၸဝ်ႈ တီႈလႆႈတူၵ်းပဵၼ်ရႁၢၼ်းတႃႇၵႂႃႇယူႇသီႇၸဝ်ႈၼၼ်ႉ တင်ႈတႄႇဢဝ်ၸဝ်ႈၵေႃးရၺ်ႇၺ ၸဝ်ႈဝပ ၸဝ်ႈၽတ်ႉတိယ ယဝ်ႉၵေႃႈၸဝ်ႈမႁႃႇၼၢမ်ႇၼၼ်ႉၼႆႉ တူၵ်းပဵၼ်ရႁၢၼ်းတႃႇၵႂႃႇၼႆလႄႈ လိူဝ်သေၼၼ်ႉၼႆၵေႃႈ ၸဝ်ႈဢသၸီႇၼႆႉၼႆႉ တိုၵ်ႉတူၵ်းပဵၼ်သေႃးတႃႇပၼ်ႇယူႇၼႆလႄႈ ၽြႃးပဵၼ်ၸဝ်ႈၵေႃႈ သမ်ႉၶိုၼ်းသိုပ်ႇႁေႃး မိူဝ်ႈလိူၼ် 8 လွင်ႈ 5 ၶမ်ႈ ၼႂ်းဢၼတ်ႉတလၵ်ႉၶၼသုတ်ႈၼၼ်ႉ မႃးႁေႃးယဝ်ႉၼႆၵေႃႈ ၵပ်းၵၢႆႇလူၺ်ႈလွင်ႈ ရူႇပၶၼ်ႇထႃႇ ဢၼတ်ႉတႃႇ၊ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ၊ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ။ ပေႃးထိုင်မႃးတီႈ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇ။ ၼႂ်းသင်ႇၶႃႇရတူဝ်ၼႆႉၼႆႉၼႆႉ မၼ်းမီးသွင်ပိူင်၊ သင်ႇၶႃႇရတၢင်းၼွၵ်ႈလႄႈတၢင်းၼႂ်း။ သင်ႇၶႃႇရတၢင်းၼွၵ်ႈၼႆႉ ဝူၼ်ႉၵႂႃႇၵႃႈဝႃႈၵႃႈပဵၼ်၊ ဝူၼ်ႉတၢင်းလင် ၶွင်တၢင်းၼႃႈ ၵမ်းၵေႃႈယဝ်ႉ ဝူၼ်ႉဢၼ်လႂ်ၵေႃႈယဝ်ႉ ဢၼ်တူဝ်ၸဝ်ႈၵဝ်ႇဢဝ်မႃးဝူၼ်ႉသိုပ်ႇ ဝူၼ်ႉသိုပ်ႇႁၼ် သိုပ်ႇဝူၼ်ႉသိုပ်ႇႁၼ်ယူႇ မီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈ။ ဢၼ်ၼၼ်ႉ မၼ်းပဵၼ်လွင်ႈတၢင်းသင်ႇၶႃႇရ၊ မီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈတိူၵ်ႈ တႅပ်းတတ်းသိၼ်ၸႂ်လႆႈၼၼ်ႉၼႃႇ။ ဝူၼ်ႉဢၼ်ၼိုင်ႈယဝ်ႉ ၸပ်းဢၼ်ၼိုင်ႈ၊ ဝူၼ်ႉလွင်ႈၼိုင်ႈယဝ်ႉ ၸပ်းလွင်ႈၼိုင်ႈ။ ဝူၼ်ႉလွင်ႈတၢင်းလင်ၼႆသင်၊ ဝူၼ်ႉလွင်ႈတၢင်းၼႃႈၼႆသင်၊ ဝူၼ်ႉၵေႃႉၼႆႉၵေႃႉၼၼ်ႉၼႆသင်၊ ဝူၼ်ႉလွင်ႈၵူၼ်းႁိူၼ်းၼႆႉႁိူၼ်းၼၼ်ႉၼႆသင်၊ ဝူၼ်ႉၵေႃႉ ၵူၼ်းဝၢၼ်ႈၼႆႉဝၢၼ်ႈၼႃႈ ၵူၼ်းမိူင်းၼႆႉမိူင်းၼႃႈ လႄႈသင် ၼႆႉႁွင်ႉဝႃႈ သင်ႇၶႃႇရပၢႆးၼွၵ်ႈ။ ၵေႃႈၼႆ သင်ႇၶႃႇရပၢႆးၼႂ်းၼႆႉ ပဵၼ်သင်။ ပေႃးဝႃႈမၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇမႃးၼႆႉ ပေႃးႁဝ်းၵႂႃႇဝူၼ်ႉဝၢင်း ဝူၼ်ႉပဵၼ်ထၢတ်ႈလူမ်းလႄႈသင် ဝူၼ်ႉပဵၼ်ထၢတ်ႈလိၼ်လႄႈသင် ဝူၼ်ႉပဵၼ်ထၢတ်ႈၼမ်ႉလႄႈသင် ဝူၼ်ႉပဵၼ်ထၢတ်ႈလူမ်းၼၼ်ႉလႄႈသင်ၼႆႉ ၸဵပ်းၵႅၼ်ႇတူင်ႉတွတ်ႇၼႆႉသင်ၼႆႉ ဢေႃႈ ၼႆႉပဵၼ်ထၢတ်ႈလူမ်းၵူၺ်းလူး ဝႃႈၼႆ လူႉပႅတ်ႈ။ မႆႈၵတ်းဢုၼ်ႇၼၢဝ်ၼႆႉ ပဵၼ်ထၢတ်ႈၾႆးၵူၺ်းလူး ဝႃႈၼႆ လူႉပႅတ်ႈ။ ၼၵ်းဝႃႈဢွၼ်ႇၶႅင်ၼႆႉ ပဵၼ်ထၢတ်ႈလိၼ်ၵူၺ်းလူး ဝႃႈၼႆ ဢၼတ်ႉတ လူႉပႅတ်ႈ။ ၸပ်းယၢႆႈၸိုမ်းယွတ်ႇၼႆႉ ဢေႃႈ ပဵၼ်ထၢတ်ႈၼမ်ႉၵူၺ်းလူး ဝႃႈၼႆ ဢၼတ်ႉတ။ ၵူၺ်းၵႃႈ တီႈဢၼ်မၼ်းလိုၵ်ႉလိူဝ်သေဢၼ်ထၢတ်ႈလိၼ်ၼမ်ႉလူမ်းၾႆးၼႆႉ မၼ်းၸဵပ်းမႃး မၼ်းသႅပ်ႇမႃး မၼ်းၵႅၼ်ႇမႃး လိူဝ်ဢူၵ်းလိူဝ်ၸႂ် ဢၼတ်ႉတ ဢၼတ်ႉတ ဢၼတ်ႉတ။ ၸဵပ်းၼၼ်ႉလူႉပႅတ်ႈ။ ၵမ်းၼႆႉ သႅပ်ႇပေႃႇၵိူတ်ႇၶိုၼ်ႈမႃး ဢၼတ်ႉတ ဢၼတ်ႉတ သႅပ်ႇၼၼ်ႉလူႉပႅတ်ႈ။ ၵႅၼ်ႇၵိူတ်ႇၶိုၼ်ႈမႃးလူႉပႅတ်ႈ။ တူင်ႉၵိူတ်ႇၶိုၼ်ႈမႃးလူႉပႅတ်ႈ။ မႆႈမႆႈၵိူတ်ႇၶိုၼ်ႈမႃးလူႉပႅတ်ႈ။ သႅပ်ႇသႅပ်ႇၵိူတ်ႇၶိုၼ်ႈမႃးလူႉပႅတ်ႈ။ ၼၵ်းၼၵ်းၵိူတ်ႇၶိုၼ်ႈမႃးလူႉပႅတ်ႈသေ ၼႆႉႁွင်ႉဝႃႈသင် ၼႆႉႁွင်ႉဝႃႈ သင်ႇၶႃႇရ။ မၼ်းယင်းတိုၵ်ႉမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉယူႇၼႆႉ ပႆႇပဵၼ်တြႃးတိူဝ်ႉ။ မၢင်ၽွင်ႈ ႁဝ်းသမ်ႉထၢင်ႇဝႃႈ ႁဝ်းလႆႈတြႃးယဝ်ႉၼႃႇ။ ပေႃးႁဝ်းယၢမ်ႈၶၢမ်ႇဝေႇတၼႃႇလႄႈ ႁဝ်းယၵ်ႉဝေႇတၼႃႇလူႉပႅတ်ႈယဝ်ႉၼႆၵေႃႈ ပိူၼ်ႈသမ်ႉဝႃႈ ႁဝ်းလႆႈတြႃး ဢမ်ႇပႆႇၸႂ်ႈတိူဝ်ႉ။ မၼ်းယင်းတိုၵ်ႉၵႂႃႇၶွင်ႈၶမ်ယူႇၼႂ်းသင်ႇၶႃႇရ ၶၼ်ႇထႃႇတူဝ်ၼႆႉယူႇ။ မၼ်းယင်းပႆႇထူပ်းတြႃးတိူဝ်ႉ။ ၵွပ်ႈပိူဝ်ႈဝေႇတၼႃႇလူႉ ပေႃးလူႉယဝ်ႉၼႆၵေႃႈ လူဝ်ႇလႆႈသုတ်းၵွၼ်ႇ။ ပေႃးမၼ်းၽုတ်းမႃးယဝ်ႉၼႆ ဝေႇတၼႃႇလူႉ တူၺ်းတေႃႇထိုင်မၼ်းပေႃးသုတ်း တေႃႇထိုင်ပေႃးၽုတ်းၼၼ်ႉၼႃႇ။ ပေႃးသုတ်းယဝ်ႉ ၸင်ႇတေၽုတ်းဢွၵ်ႇမႃး ဢတ်ႉတၼႆႉ။ ပေႃးၽုတ်းဢွၵ်ႇမႃးယဝ်ႉၼႆ ဢၼုလေႃးမၺၢၼ်ႇၼႆႉ ၵိူတ်ႇယဝ်ႉၼႆ ၸင်ႇတေတတ်းလႆႈ။ ပေႃးတူၺ်းသၽႃႇဝပဵၼ်လူႉ ဢၼ်ၼိုင်ႈဢၼ်လဵဝ် ဢမ်ႇပႆႇၸႂ်ႈ၊ တူၺ်းႁႂ်ႈမၼ်းသုတ်းသုတ်းဢႃႈ။ တူၺ်းႁႂ်ႈမၼ်းသုတ်းသုတ်း သၽႃႇဝပဵၼ်လူႉၼႆႉ။ တူၺ်း ပေႃးမၼ်းသုတ်းယဝ်ႉၵေႃႈ မၼ်းတေၵိုတ်းပႅတ်ႈႁင်းမၼ်း။ ဢတ်ႉတတူဝ်ၼႆႉ မၼ်းတေၶိုၼ်ႈမႃးၵမ်းလဵဝ်။ ပေႃးမၼ်းသုတ်းယဝ်ႉၼႆၵေႃႈ မၼ်းၵေႃႈၸဵပ်းတီႈၶႃၼႆႉ ၸဵပ်းတီႈၸႂ်ၼႆႉ တေတူၵ်း တေတၢႆဢႃႈ တေပုတ်းဢႃႈ တေၶၢတ်ႇဢႃႈ။ မိူၼ်ၼၼ်ၼႃႇ မၼ်းၽုတ်းယဝ်ႉဢႃႈ။ ဢၼ်တေတၢႆၼၼ်ႉၼႃႇ ၸႂ်ပေႃးၶႂ်ႈၶၢတ်ႇၶႂ်ႈပုတ်းဢႃႈ ဢဵၼ်ပေႃးၶႂ်ႈၶၢတ်ႇဢႃႈ ဢၼ်ၼၼ်ႉၼႃႇ ပေႃးၶႂ်ႈလုၵ်ႉဢႃႈ ဢၼ်ၼၼ်ႉၼႃႇ မၼ်းၽုတ်းယဝ်ႉၼၼ်ႉ။ ပေႃးမၼ်းၽုတ်းၵေႃႈ တတ်းပႅတ်ႈတိၵ်းတိၵ်း ဢမ်ႇၸႂ်ႈၵဝ်တိၵ်းတိၵ်း။ မိူဝ်ႈမၼ်းယင်းပဵၼ်သင်ႇၶႃႇရ မိူဝ်ႈမၼ်းယင်းပႆႇလူႉၼႆႉ ဢၼ်မၼ်းသင်ႇႁႂ်ႈႁဝ်းၽိုၼ်ႉ သင်ႇႁႂ်ႈႁဝ်းၼိုင် သင်ႇႁႂ်ႈႁဝ်းၵူဝ်တၢႆၼၼ်ႉ သင်ႇႁႂ်ႈႁဝ်းႁၵ်ႉတူဝ်ၵူဝ်တၢႆၼၼ်ႉ ဢၼ်ၼၼ်ႉၼႃႇ ႁဝ်းလူဝ်ႇပေႉမၼ်းလႆႈ ယႃႇပေယွမ်းၵၢၼ်ႉမၼ်း။ ပေႃးပဵၼ်ၼၼ်မႃးၼႆ ၸင်ႇယႃႇပေၸႂ်ႉၸူဝ်ႈမူင်းဢဝ်။ ပိူၼ်ႈပေႃးၵေႃႈ ႁဝ်းယႃႇပေပေႃး ပေႃးၺႃးထူပ်းၺႃးတူဝ်ၼၼ်ႉၼႆႉ တူၺ်းတေႃႇထိုင်မၼ်းပေႃးၶၢတ်ႇပႅတ်ႈဢႃႈ မၼ်းၸင်ႇတေလႆႈၼမ်ႉတွၼ်းပႅတ်ႈမၼ်းၼႃႇ။ ပေႃးဝႃႈမၼ်းၶၢတ်ႇပႅတ်ႈ မိူဝ်ႈမၼ်းယင်းတိုၵ်ႉႁဵတ်းၵၢၼ်ယူႇၼၼ်ႉၼႆ ၼႂ်းသင်ႇၶႃႇရၼထၢတ်ႈတူဝ်ၼႆႉၼႆႉ မၼ်းပဵၼ်သင်ၼႆ မၼ်းတေမီးၸႂ်သွင်မဵဝ်း။ တေႃးမၼသဝေႇတၼႃႇလႄႈ သေႃးမၼသဝေႇတၼႃႇ။ ပေႃးတုၵ်ႉၶၵေႃႈ တီႈသုတ်းဢႃႈ ၸၢင်ႈလၢတ်ႈမၼ်းဢႃႈ။ တုၵ်ႉၶၼႆႉ ပေႃးမၼ်းမႃး ပေႃးမၼ်းမႃးၸူးဢႃႈ ႁၢဝ်ႈႁႅင်းၶိုၼ်ႈ ႁၢဝ်ႈႁႅင်းၶိုၼ်ႈၼႆႉ သုၶၵေႃႈ သုၶတီႈသုတ်းဢႃႈ။ မိူၼ်ၼင်ႇ ဢၢပ်ႈ မိူၼ်ၼင်ႇပဵၼ်ၶွင်လဵၼ်ႈပႅတ်ႈဢႃႈ။ ပေႃးဝႃႈႁဝ်းထၢင်ႇၼႆႉ ၸဵပ်းၼႆႉ မၼ်းယၢမ်ႈလူႉယၢမ်ႈႁၢႆၼႆ ဢမ်ႇၸႂ်ႈလူင်ၼႆ။ ပေႃးတူၺ်းတူၺ်းၵႂႃႇ လူႉလူႉၼႆႉ လူႉလူႉ ဢၼ်ၼႆႉၵေႃႈ ပိူဝ်ႈႁဝ်းယၢမ်ႈပဵၼ်လူႉမႃး ႁဝ်းယၢမ်ႈဝေႇတၼႃႇၼႆႉ လူႉပႅတ်ႈဢႃႈ။ ပေႃးမၼ်းၸဵပ်းမႃး ႁဝ်းယၢမ်ႈလူႉမႃးၼႆႉ မၼ်းလႆႈထူပ်းတူဝ်ၼႆႉ။ ယႃႇပေၼႅတ်ႈၸူမ်းတိူဝ်ႉ ယႃႇပေၼႅတ်ႈလီၸႂ်တိူဝ်ႉ ၵွပ်ႈပိူဝ်ႈမၼ်းပႆႇသုတ်း မၼ်းယင်းတိုၵ်ႉပဵၼ်သင်ႇၶႃႇရၼထၢတ်ႈယူႇ။ မၼ်းပႆႇပဵၼ်ဢသင်ႇၶတတိူဝ်ႉ မၼ်းယင်းတိုၵ်ႉပဵၼ်သင်ႇၶႃႇရယူႇ မၼ်းယင်းတိုၵ်ႉပဵၼ်သင်ႇၶတယူႇ မၼ်းပႆႇႁွတ်ႈထိုင်ၼိပ်ႉပၢၼ်ႇတိူဝ်ႉၼႃႇ။ ၵေႃႈၼႆ ပေႃးပဵၼ်သင်ႇၶႃႇရတူဝ်ၼႆႉ ၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး မၼ်းႁႅင်းၶိုၼ်ႈ ႁႅင်းၶိုၼ်ႈယဝ်ႉၵေႃႈ မၼ်းတေဝေႇတၼႃႇမၼ်းလူႉ ပဵၼ်လူႉသုတ်း ပဵၼ်လူႉၽုတ်း တတ်းပုတ်းၵိလေႇႁၢၵ်ႈ ဢဝ်ဝႃႈ ဝေႇတၼႃႇလူႉ ပဵၼ်လူႉသုတ်း ပဵၼ်လူႉၽုတ်း တတ်းပုတ်းၵိလေႇႁၢၵ်ႈ။ ပေႃးဝႃႈမၼ်းသုတ်းယဝ်ႉ မၼ်းၽုတ်း မၼ်းၽုတ်းယဝ်ႉၵေႃႈ ဢၼုလေႃးမၺၢၼ်ႇၼႆႉ ၵိူတ်ႇယဝ်ႉၼႆၵေႃႈ မၼ်းၸင်ႇလႆႈတတ်းပႅတ်ႈၵိလေႇသႃႇ တတ်းပႅတ်ႈဢတ်ႉတတိတ်ႉထိဝိၸိၵိတ်ႉသႃႇတူဝ်ၼႆႉ။ ႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈသင်ႇၶႃႇရတူဝ်ၼႆႉ မၼ်းဢမ်ႇၸႂ်ႈဝႃႈ သင်ႇၶႃႇရ တီႈဢၼ်ပၢႆးဝူၼ်ႉၵူၺ်းၼင်ႇၵဝ်ႇ။ ပၢႆးဝူၼ်ႉၼႆႉ ၽႂ်ၵေႃႈတေႁူႉယူႇဝႃႈ ပဵၼ်သင်ႇၶႃႇရ။ သင်ႇၶႃႇရယၢဝ်းလူင် သင်ႇၶႃႇရၼမ်လူင် ဢၼ်လႂ်ၵေႃႈႁဵတ်း ဢၼ်ၼႃႈၵေႃႈႁဵတ်းၼႆႉ သင်ႇၶႃႇရယၢဝ်းၼႃႇလူး။ ယဝ်ႉႁဵတ်းပွၵ်ႈဢႃႈ ဢၼ်ႁဝ်းၵႆႉလၢတ်ႈၵၼ်ၼၼ်ႉၼႃႇၼေႃႈ။ သိုပ်ႇႁဵတ်းမဵဝ်းၼိုင်ႈ ၸပ်းမဵဝ်းၼိုင်ႈ သိုပ်ႇႁဵတ်းဢၼ်ၼိုင်ႈ ၸပ်းဢၼ်ၼိုင်ႈၼၼ်ႉၼႃႇ ႁွင်ႉဝႃႈသင်ႇၶႃႇရ။ သိုပ်ႇဢဝ်ၵေႃႉၼိုင်ႈ ၸပ်းၵေႃႉၼိုင်ႈၼၼ်ႉၼႃႇ သိုပ်ႇဢဝ်ၽူႈၼိုင်ႈ ၸပ်းၽူႈၼိုင်ႈၼၼ်ႉ ႁွင်ႉဝႃႈသင်ႇၶႃႇရတိုၵ်ႉယၢဝ်း။ ဢၼ်ၼၼ်ႉယင်းပဵၼ်တိုၵ်ႉပဵၼ်သင်ႇၶႃႇရတၢင်းၼွၵ်ႈၵူၺ်းၼင်ႇၵဝ်ႇ။ ပေႃးဝႃႈသင်ႇၶႃႇရတၢင်းၼႂ်းဝႃႈၼႆႉ မၼ်းပဵၼ်လွင်ႈတၢင်းတီႈဢၼ်ႁဝ်းၼင်ႈယၵ်ႉလႄႈ မၼ်းလူႉပႅတ်ႈ ယၵ်ႉလႄႈလူႉပႅတ်ႈ လႄႈႁၢႆပႅတ်ႈ ယၵ်ႉလႄႈလူႉပႅတ်ႈ ဝူၼ်ႉပဵၼ်ထၢတ်ႈလိၼ်ၼမ်ႉလူမ်းၾႆးလႄႈလူႉပႅတ်ႈလႄႈသင် ဢၼ်လိုၵ်ႉလိူဝ်ၼၼ်ႉၼႆႉၼႃႇ။ တီႈမၼ်းၸဵပ်းယူႇၵေႃႈ ဝူၼ်ႉၵေႃႈလူႉပႅတ်ႈ၊ တီႈမၼ်းၵႅၼ်ႇယူႇၵေႃႈ ဝူၼ်ႉၵေႃႈလူႉပႅတ်ႈ၊ တီႈမၼ်းၼၵ်းယူႇၵေႃႈ ဝူၼ်ႉၵေႃႈလူႉပႅတ်ႈ ၸိူင်ႉၼႆ မၼ်းတေၵွႆႈၵွႆႈၸမ်ၶဝ်ႈ ၸမ်ၶဝ်ႈ ၸမ်ၶဝ်ႈ ၸမ်ၶဝ်ႈ။ ဢွၼ်တၢင်းၼႆႉ ႁဝ်းႁၼ်လႆႈလီလီ ထၢတ်ႈလိၼ်ၼမ်ႉလူမ်းၾႆး ၵွပ်ႈပိူဝ်ႈမၼ်းပိုင်ႈဢိင်လႄႈသေ လူႉပႅတ်ႈလႄႈ မၼ်းၸင်ႇတေႁူႉဝႃႈ သၽႃႇဝပဵၼ်လူႉ မၼ်းယင်းႁၼ်ၸႅင်ႈလႅင်းယူႇ။ ၵမ်းၼႆႉ မႃးတီႈၸႂ်ၼႆႉၵေႃႈ ႁပ်ႉႁူႉ ဢၼ်တီႈမၼ်းပဵၼ်ပဵၼ်လူႉလူႉ တီႈမၼ်းမီးသၽႃႇဝထၢတ်ႈလိၼ်ၼမ်ႉလူမ်းၾႆးၵေႃႈ ယင်းႁူႉယူႇ။ ၵမ်းၼႆႉ ပေႃးမၼ်းၸဵပ်းမႃးတႄႉတႄႉ ဢၼ်လႂ်ပဵၼ်ထၢတ်ႈလူမ်း ဢၼ်လႂ်ပဵၼ်ထၢတ်ႈလိၼ် ႁူႉၵႂၢင်ႈမူတ်းဢႃႈ။ ပေႃးၶႂ်ႈလုၵ်ႉလႅၼ်ႈဢႃႈ ၽြႃးပဵၼ်ၸဝ်ႈမႃးႁၢမ်ႈၵေႃႈ တိူၵ်ႈဢႃႈ ယုမ်ႇ ၶႂ်ႈလုၵ်ႉ လိပ်းလုၵ်ႉလႅၼ်ႈဢႃႈ။ ၽႂ်မႃးႁၢမ်ႈၵေႃႈ တိူၵ်ႈဢႃႈ တိုၼ်းမီးလွင်ႈတၢင်းဢႃးၼႃႇဢႃႈ တိုၼ်းယိူၼ်ႉလႆႈလႃးလႃး တိုၼ်းၶႂ်ႈလႅၼ်ႈပၢႆႈ ၼၼ်ႉၼႃႇ ၺႃးလီလီၼႃႇ။ ပေႃးပဵၼ်ၼၼ်မႃးၼႆ ယႃႇပေၵူဝ် ႁတ်းႁတ်းၵမ်း တၢႆၵေႃႈပဵၼ်တၢႆ ယႃႇပေႁၵ်ႉတူဝ်ၵူဝ်တၢႆ ယႃႇပေၸႂ်တိတ်းၸႂ်ၸပ်းၸႂ်ပႅၼ်ႇၼၼ်ႉလႆႈ ႁတ်းႁတ်း။ ပေႃးႁတ်းတတ်းယဝ်ႉၼႆ မၼ်းတေတတ်းပႅတ်ႈၵမ်းလဵဝ်ဢႃႈ တူဝ်ၼၼ်ႉ။ ပေႃးတတ်းပႅတ်ႈယဝ်ႉၵေႃႈ ၶဝ်ႈၵမ်းလဵဝ်ဢႃႈ။ ဢၼ်ၼႆႉ မၼ်းၸမ်ၽင်ႇၼႃႇဝႃႈ မၼ်းပဵၼ်မၵ်ႉၼႆႉ မၼ်းလူမ်းဢဝ် မၵ်ႉၼႆႉ မၼ်းၵိူတ်ႇယဝ်ႉ မၵ်ႉၵသဵတ်ႈၸႃႇၼႆႉ ၵိူတ်ႇၶိုၼ်ႈလီလီဢႃႈ။ မၼ်းမႃးၸူးႁဝ်းလီလီဢႃႈ။ ႁူဝ်သိုၵ်းလူင်ၼႆႉ မၼ်းမႃးၸမ်ႁဝ်းၼႃႇဝႃႈ ပေႃးႁဝ်းဢမ်ႇၽၼ်းမၼ်းၵေႃႈ မၼ်းတေၽၼ်းႁဝ်းဢႃႈ။ ႁဝ်းလူဝ်ႇၼႅတ်ႈၽၼ်းမၼ်းဝႆးဝႆးၼၼ်ႉၼႃႇၼေႃႈ။ မၼ်းၽၼ်းႁဝ်းတႄႉၵေႃႈ တိူဝ်ႉယူႇ ႁဝ်းၵေႃႈလူဝ်ႇၽၼ်းမၼ်းၼၼ်ႉၼႃႇ။ မၼ်းတိူဝ်ႉ မၼ်းတၢႆၼေႃႈ ႁဝ်းလူဝ်ႇဢဝ်မၼ်းတၢႆဢွၼ်တၢင်း ႁဝ်းယႃႇပေၵၢၼ်ႉမၼ်းဢွၼ်တၢင်းၼႃႇ။ ပေႃးႁဝ်းလႅၼ်ႈပၢႆႈမၼ်းၵေႃႈ ႁဝ်းသုမ်းမၼ်းဢဝ်ၼႃႇ။ ႁဝ်းတေတၢႆယွၼ်ႉမၼ်း ႁဝ်းတေသုမ်းလွၵ်ႇလွၵ်ႇလၢႆလၢႆၵႃႈၼႃႇ။ ၵမ်းၼႆႉ ႁဝ်းသမ်ႉလူဝ်ႇၶတ်းၸႂ်လႄႈ ပေႉမၼ်းၼႆႉ ၶႃႈမၼ်းတၢႆပႅတ်ႈၼႃႇ။ မိူၼ်ၼင်ႇၶုၼ်သၢင်ႇသီႈၼၼ်ႉၼႃႇ။ ၶုၼ်သၢင်ႇသီႈၼႆႉ ပေႃးပိူၼ်ႈဢဝ်ၵၢင်ႇယိင်းမႃးၼႆႉ မၼ်းၵူဝ်ဢႃႈ ၵၢင်ႇၼၼ်ႉ။ မၼ်းသမ်ႉလွမ်တူၺ်းဝႃႈ ၵၢင်ႇၼႆႉ မၼ်းလုၵ်ႉတီႈလႂ်မႃး ဢေႃႈ လုၵ်ႉတီႈပူႇမူးသိူဝ်းမႃး။ ယွၼ်ႉပိူဝ်ႈၼၼ် ပေႃးဝႃႈမၼ်းႁၼ်ပူႇမူးသိူဝ်း မၼ်းလႅၼ်ႈၵႂႃႇႁႃပူႇမူးသိူဝ်းဝႃႈ။ ပေႃးဝႃႈပူႇမူးသိူဝ်းဢမ်ႇတၢႆၼႆ မၼ်းတေတၢႆဝႃႈ။ ၵွပ်ႈပိူဝ်ႈၵၢင်ႇၼႆႉ မၼ်းယိင်းမႃးတိၵ်းတိၵ်းၼႃႇ ယိင်းသႂ်ႇသၢင်ႇသီႈ ၶုၼ်သၢင်ႇသီႈယူႇတိၵ်းတိၵ်းၼႃႇ။ ၶုၼ်သၢင်ႇသီႈၼႆႉ လႅၼ်ႈၶဝ်ႈႁႃ ၵႂႃႇဝၵ်ႉတဝ်ႉဢဝ် ပူႇမူးသိူဝ်းၵေႃႈ ဢဝ်မိုဝ်းၵႂႃႇဝၵ်ႉတဝ်ႉႁႃမၼ်းၼႆၵေႃႈ ဢဝ်ၶဵဝ်ႈၶူပ်းပႅတ်ႈ လႄႈၵေႃႈ တၢႆထင်တီႈဝႃႈ။ မၵ်ႉၼႆႉ မၼ်းသူင်ႇမိူၼ်ၼၼ်ၼႃႇ။ ပေႃးဝႃႈမၼ်းဝၵ်ႉလႆႈၸပ်းမဵဝ်းမႃးၵေႃႈ ၵၢပ်ႈပႅတ်ႈ လႄႈၵေႃႈ တၢႆထင်တီႈဢႃႈ။ ပူႇမူးသိူဝ်းၼၼ်ႉ မၼ်းၸၢင်ႈႁဵတ်းၸိူင်ႉတၢႆဢႃႈ။ ၶုၼ်သၢင်ႇသီႈၼႆႉၵေႃႈ လွတ်ႈတၢႆဢႃႈ ၵမ်းၼႆႉ မီးပူႇမူးသိူဝ်းတၢႆ။ ပူႇမူးသိူဝ်းၼႆႉ ပဵၼ်သင်ၼႆ ပဵၼ်တူဝ်သမုတယသဵတ်ႈၸႃႇ ပဵၼ်ဢတ်ႉတ။ ယႃႇပေဝႆႉၸႂ်မိူၼ်ၼင်ႇမႃဝႃႈ။ ပေႃးၵႂႃႇလပ်းတီႈၽူၼ်ဢၵျူဝ်းမၼ်းၼႆ ယႃႇပေၵႂႃႇမုင်ႈမွင်းႁႂ်ႈၸဵပ်းမၼ်းႁၢႆဝႃႈ။ ၸဵပ်းၼႆႉ မၼ်းပဵၼ်ၽူၼ်ဢၵျူဝ်းမၼ်းၼႆႉ။ ပေႃးႁဝ်းၵႂႃႇမၢတ်ႈမၢႆတီႈၸဵပ်း ၶႂ်ႈႁႂ်ႈၸဵပ်းႁၢႆ ၶႂ်ႈႁႂ်ႈသႅပ်ႇႁၢႆၼႆ မၼ်းပဵၼ်ႁဵတ်းသင် မၼ်းႁၢႆၼႃႇ ၼႂ်းၸဵပ်းၼႆႉ မၼ်းၼင်ႈၵေႃႈယင်းၸဵပ်းယူႇ။ မၼ်းတေႁၢႆမိူဝ်ႈလႂ် မွင်းႁႂ်ႈမၼ်းႁၢႆ ႁဝ်းၵႆႉမီးလူးၼႃႇ။ ဢၼ်ၼၼ်ႉ မၼ်းဢမ်ႇၸႂ်ႈတီႈပဵၼ်ႁဵတ်ႇဢၵျွင်းမၼ်းဝႃႈ ၼၼ်ႉပဵၼ်ၽူၼ်ၵူၺ်းဝႃႈ။ မၼ်းမိူၼ်မႃတူဝ်ၼိုင်ႈ ၵမ်းၼႆႉ မၼ်းမီးၵူၼ်းၵေႃႉၼိုင်ႈ ဢဝ်လုၵ်ႇပွတ်းၼိုင်ႈၼႆႉ ဝိုတ်ႉသႂ်ႇႁူဝ်မၼ်းဝႃႈ၊ သိုင်းသႂ်ႇႁူဝ်မၼ်း ဝိုတ်ႉသႂ်ႇႁူဝ် တူၵ်းသႂ်ႇၵွၵ်းႁူဝ်မၼ်းၼႃႇ။ ၵမ်းၼႆႉ မၼ်းၵေႃႈႁွင်ႉ ငၢင်းငၢင်း ငၢင်းငၢင်း ငၢင်း ၸႂ်လမ်ၼႃႇဝႃႈ မႃၼႆႉ ႁဵတ်းသင်မႃးတူၵ်းသႂ်ႇႁူဝ်ၵဝ်ဢေႈၼႆ။ ဢေႃႈ လုၵ်ႇပွတ်းၼႆႉလူးၼႆႉ ႁဵတ်းႁႂ်ႈၵဝ်ၸဵပ်းၼႆ ၵေႃႈၵႂႃႇၶူပ်းလုၵ်ႇမၼ်းဝႃႈ။ ၵမ်းၼႆႉ တိုၼ်းၶူပ်းၵေႃႈတိုၼ်းဝၢၼ်ၼၼ်ႉၼႃႇၼေႃႈ။ မၼ်းၵေႃႈထၢင်ႇဝႃႈ လုၵ်ႇၼႆႉ ႁဵတ်းႁႂ်ႈမၼ်းၸဵပ်း။ ပေႃးပဵၼ်ၼၼ်မႃးၼႆတႄႉၵေႃႈ တီႈတႄႉ ဢၼ်ႁဵတ်းႁႂ်ႈမၼ်းၸဵပ်းၼႆႉ မၼ်းဢမ်ႇၸႂ်ႈပဵၼ်လုၵ်ႇ၊ မၼ်းပဵၼ်ၵူၼ်းဝိုတ်ႉမၼ်းၼႃႇ၊ မၼ်းပဵၼ်ၵူၼ်းဢၼ်ဝိုတ်ႉသႂ်ႇ သိုင်းသႂ်ႇမၼ်းၼၼ်ႉၼႃႇ။ ဢၼ်ၼၼ်ႉၼႃႇ ႁဵတ်းႁႂ်ႈမၼ်းၸဵပ်း။ ပေႃးမၼ်းႁူႉဢၼ်ၶူပ်းၵူၼ်းဢၼ်ဝိုတ်ႉၵေႃႈ မၼ်းၵေႃႈဢမ်ႇၸဵပ်းဢဝ်ဢိူဝ်ႈၼေႃႈ။ မိူၼ်ၼၼ်ၼင်ႇၵဝ်ႇ ယႃႇပေဝႆႉၸႂ်မိူၼ်မႃဝႃႈ မႃၼႆႉမၼ်းဢမ်ႇႁူႉၼႆလႄႈ မၼ်းထၢင်ႇဝႃႈ ဢၼ်ႁဵတ်းႁႂ်ႈမၼ်းၸဵပ်းၼႆႉ ပဵၼ်လုၵ်ႇ ပဵၼ်ပွတ်းလုၵ်ႇ လႄႈပဵၼ်ၵူၼ်းၼႆႉ။ ဢၼ်ၼႆႉၵေႃႈ ဝႆႉၸႂ်မိူၼ်ၶုၼ်သၢင်ႇသီႈဝႃႈ။ ၵေႃႈၼႆ ၽြႃးပဵၼ်ၸဝ်ႈ ႁေႃးတြႃးသုတ်းသဵင်ႈၵႂႃႇယဝ်ႉၼႆၵေႃႈ ၼႂ်းဢၼတ်ႉတလၵ်ႉၶၼသုတ်ႈၼၼ်ႉၼႆၵေႃႈ ၸဝ်ႈဢသၸိၼၼ်ႉၼႆၵေႃႈ တူၵ်းပဵၼ်ရႁၢၼ်းတႃႇၵႂႃႇ။ ၵွပ်ႈပိူဝ်ႈမၼ်းၸဝ်ႈၵေႃႈ မႃးႁွတ်ႈၸွတ်ႇထိုင်တီႈသင်ႇၶႃႇရတူဝ်ၼႆႉၵႃႈႁဝ်းဝႃႈ။ မၼ်းၵေႃႈပိူဝ်ႈဝႃႈ မၼ်းလႆႈတြႃးပဵၼ်သေႃးတႃႇပၼ်ႇၼၼ်ႉၼႃႇၼေႃႈ။ ၼႆႉ လိူဝ်သေသၺ်ႇၺႃႇတူဝ်ၼႆႉ ၵွပ်ႈပိူဝ်ႈ သၺ်ႇၺႃႇတူဝ်ၼႆႉ မၼ်းလူႉပႅတ်ႈယဝ်ႉလူး။ ပေႃးမၼ်းလူႉပႅတ်ႈ မၼ်းတတ်းပႅတ်ႈဝိၸိၵိတ်ႉသႃႇ တတ်းပႅတ်ႈဢတ်ႉတတိတ်ႉထိ ဢဝ်တူၵ်းပဵၼ်ဢရိယႃႇသေႃးတႃႇပၼ်ႇၼၼ်ႉ ၵေႃႈလႆႈမႃးႁွတ်ႈၸွတ်ႇထိုင်တီႈ ၼႂ်းသင်ႇၶႃႇရတူဝ်ၼႆႉၼႆႉၵေႃႈ မၼ်းၸင်ႇတေ ၵွပ်ႈပိူဝ်ႈ ပေႃးဝႃႈမၼ်းမႃး ပေႃးပဵၼ်သေႃးတႃႇပၼ်ႇယဝ်ႉလႄႈသင် ပေႃးသၺ်ႇၺႃႇတူဝ်ၼႆႉလူႉၵႂႃႇယဝ်ႉသင်ၼႆ သင်ႇၶႃႇရမၼ်းတိုၼ်းႁဵတ်းၵၢၼ်ၵမ်း ပေႃးႁဝ်းဝူၼ်ႉၵေႃႈ လူႉပႅတ်ႈ လူႉပႅတ်ႈတိၵ်းတိၵ်းဢႃႈ မၼ်းမႃးတူၵ်းပဵၼ် ဢေႃႈ ဢၼ်လူႉပႅတ်ႈယူႇမိူဝ်ႈလဵဝ်ၼႆႉၼႆႉၵေႃႈ ပဵၼ်ဢၼတ်ႉတ မၼ်းတိုၵ်ႉပဵၼ်သင်ႇၶႃႇရယူႇ မၼ်းပႆႇႁုပ်ႈၸူႉႁူဝ်လႆႈတိူဝ်ႉ။ ဢထိပ်ႉပႄႇၼႆႉ ပဵၼ်ၸိူင်ႉၼႆၶႃႈ။ ပေႃးပွင်ႇၸႅင်ႈလႅင်းၸႂ်ၵႂႃႇယဝ်ႉၼႆ ႁုပ်ႈႁူဝ်ၵမ်းလဵဝ်ၵၼ် သၢမ်မၢၵ်ႈသၢမ်ၽူဝ်ႇၵမ်းလဵဝ် ပေႃးၶိုၼ်ႈၵမ်းလဵဝ်ၵၼ် တူၵ်းပဵၼ်ရႁၢၼ်းတႃႇ ၸဝ်ႈဢသၸိၼႆႉ တူၵ်းပဵၼ်ရႁၢၼ်းတႃႇၵႂႃႇ။ ဝၢႆးသေၼၼ်ႉ ၽြႃးပဵၼ်ၸဝ်ႈမႃးႁုပ်ႈႁူဝ်ဝႃႈ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ ၼႆႉ သပ်ႉပေႇ ထမ်ႇမႃႇ ဢၼတ်ႉတႃႇ။ သင်ႇၶႃႇရတင်းမူတ်းတင်းသဵင်ႈၼႆႉ ဢမ်ႇမၼ်ႈဢမ်ႇၵိုမ်း။ သင်ႇၶႃႇရတင်းမူတ်းတင်းသဵင်ႈၼႆႉ ယွၼ်ႉဢမ်ႇမၼ်ႈၵိုမ်းၼႆႉ ပဵၼ်တုၵ်ႉၶ။ ယွၼ်ႉဝႃႈပဵၼ်တုၵ်ႉၶၼႆႉ ဢမ်ႇဝႃႈလႆႈ ပဵၼ်ဢၼတ်ႉတ။ ၼႃႇမရူႇပင်ႇ ဢၼိၸ်ႉၸင်ႇ ၶယထေႇၼ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ။ ၼႃႇမရူႇပင်ႇ တုၵ်ႉၶင်ႇ ၶယထေႇၼ သုၶင်ႇ ဝတ ၼိပ်ႉပႃႇၼင်ႇ၊ ၼႃႇမရူႇပင်ႇ ဢၼတ်ႉတႃႇ ဢသႃႇရၵထေႇၼ သႃႇရင်ႇ ဝတ ၼိပ်ႉပႃႇၼင်ႇ၊ ၼိပ်ႉပႃႇၼင်ႇ ပရမင်ႇ သုၶင်ႇ။ ၵွပ်ႈပိူဝ်ႈတူဝ်ၸႂ်ၼႆႉ မၼ်းဢမ်ႇမၼ်ႈၵိုမ်း၊ ယွၼ်ႉဝႃႈဢမ်ႇမၼ်ႈၵိုမ်းၼႆလႄႈ ပဵၼ်တုၵ်ႉၶ။ ဢမ်ႇမီးၽေးၽႆးဢၼ်လႂ် တေမႃးတႅၵ်ႈၼိူင်းလႆႈဝႃႈ ၶယထေႇၼၼႃႇ။ ၵွပ်ႈပိူဝ်ႈဢမ်ႇမၼ်ႈၵိုမ်းလႄႈ ထိုင်တီႈပဵၼ်တုၵ်ႉၶၶၢၼ်ၸႂ်ဝႃႈ ၶယထေႇၼ။ ၼႃႇမရူႇပင်ႇ တုၵ်ႉၶင်ႇ ၶယထေႇၼ၊ ယွၼ်ႉဝႃႈဢမ်ႇမၼ်ႈၵိုမ်းလႄႈ ထိုင်တီႈပဵၼ်တုၵ်ႉၶၶၢၼ်ၸႂ်၊ တုၵ်ႉၶၼႆႉ ဢမ်ႇမီးဢၼ်တႅၵ်ႈယဝ်ႉဝႃႈ။ ၼႃႇမရူႇပင်ႇ ဢၼတ်ႉတႃႇဝႃႈ၊ ယွၼ်ႉဝႃႈဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈလႄႈ ထိုင်တီႈဝႃႈပဵၼ်ဢၼတ်ႉတ။ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ၊ တီႈဢၼ်မၼ်ႈၵိုမ်းၼႆႉမီးဢေႃႈ ပဵၼ်ၼိပ်ႉပၢၼ်ႇ။ သုၶင်ႇ ဝတ ၼိပ်ႉပႃႇၼင်ႇ၊ တီႈဢၼ်ပဵၼ်သၼ်တိသုၶၼႆႉမီးဢေႃႈ ပဵၼ်ၼိပ်ႉပၢၼ်ႇ။ ဢသႃႇရၵထေႇၼၼႆႉ ဢၼတ်ႉတၼႆႉ ပွင်ႇဝႃႈ မၼ်းဢမ်ႇမီးလွၼ်ႉမီးၵႅၼ်ႇသင်။ ဢၼ်မီးလွၼ်ႉမီးၵႅၼ်ႇၼႆႉမီးဢေႃႈ ပဵၼ်သင်၊ သႃႇရင်ႇဝႃႈ၊ သႃႇရင်ႇၼႆႉ မီးလွၼ်ႉမီးၵႅၼ်ႇ။ ၼိပ်ႉပႃႇၼင်ႇ ပရမင်ႇ သုၶင်ႇ၊ ပဵၼ်ၼိပ်ႉပၢၼ်ႇဢေႃႈ ဢၼ်မီးလွၼ်ႉမီးၵႅၼ်ႇ တီႈပဵၼ်ၼိၸ်ႉၸ သၼ်တိ သုၶ ဢမတထၢတ်ႈၼၼ်ႉ။ ပေႃးၵေႃႉလႂ်လႆႈႁွတ်ႈၸွတ်ႇထိုင်ၵႂႃႇတီႈပဵၼ်ၼိပ်ႉပၢၼ်ႇယဝ်ႉၼႆ ႁွင်ႉဝႃႈ သၼ်တိသုၶ၊ ၼိပ်ႉပႃႇၼင်ႇ ပရမင်ႇ သုၶင်ႇ။ ပေႃးပဵၼ်ၼၼ်မႃးယဝ်ႉၼႆၵေႃႈ ၵွပ်ႈပိူဝ်ႈၸဝ်ႈပၼ်ႇၸဝၵ်ႉၵီႇႁႃႈၸဝ်ႈၶဝ်ၼၼ်ႉ ဢွၼ်တင်ႈတႄႇ ၸဝ်ႈၵေႃးရၺ်ႇၺ၊ ၸဝ်ႈဝပ်ႉပ၊ ၸဝ်ႈၽတ်ႉတိယ၊ ၸဝ်ႈမႁႃႇၼၢမ်ႇ၊ ၸဝ်ႈဢသၸ်ႉၸိ ၵေႃႈတူၵ်းပဵၼ်ရႁၢၼ်းတႃႇၵႂႃႇ ယူႇၼႂ်းၽလသမႃႇပတ်ႉ ၶဝ်ႈႁွတ်ႈၸွတ်ႇၵႂႃႇထိုင်တီႈပဵၼ် သဢုပတိသေႇသၼိပ်ႉပၢၼ်ႇ ၵိလေႇသႃႇၼိရေႃးထ ၵိလေႇသႃႇ 1500 ၵွႆပႅတ်ႈသဵင်ႈသဵင်ႈ ၶဝ်ႈၵႂႃႇႁပ်ႉပူၺ်ၼိပ်ႉပၢၼ်ႇလိပ်း ယူႇတဵတ်ႈတဵတ်ႈယဵၼ်ယဵၼ်သီႇသီႇ မီးလွင်ႈတၢင်းၸႂ်ၽူင်ႉၸႂ်ပိဝ် ယူႇၵတ်းၵတ်းယဵၼ်ယဵၼ် ပဝ်ႇပဝ်ႇယဵၼ် မူၼ်ႈၸူမ်းယူႇၼႂ်းလေႃးၵုတ်ႉတရ ၸူမ်းယူႇၼႂ်းဢသင်ႇၵတထၢတ်ႈ ယူႇၼႂ်းၽလသမႃႇပတ်ႉ။ ၵမ်းၼႆႉမႃးၼႆႉၵေႃႈ ၽြႃးပဵၼ်ၸဝ်ႈၵေႃႈ သိုပ်ႇႁေႃးၶိုၼ်းဢဝ် ဢၼတ်ႉတလၵ်ႉၶၼသုတ်ႈ တီႈဢၼ်မၼ်းတဵမ်တဵမ်ထူၼ်ႈထူၼ်ႈ ၼႂ်းဢၼတ်ႉတလၵ်ႉၶၼသုတ်ႈၼႆႉ။ ဢၼ်ၼႆႉၵေႃႈ ပွင်ႇဝႃႈ ပထမ ဢွၼ်တၢင်းတီႈၽြႃးပဵၼ်ၸဝ်ႈႁဝ်း ၶျွတ်ႈဢဝ်ပၼ်ႇၸဝၵ်ႉၵီႇႁႃႈၸဝ်ႈၼႆႉ လႆႈဝႃႈမၼ်းပဵၼ်တြႃးတီႈဢၼ်လိုၵ်ႉလမ်ႇ ပဵၼ်တြႃးတီႈဢၼ်မၼ်းႁူႉပွင်ႇၸႅင်ႈလႅင်းၸႂ်ငၢႆႈ လႄႈ ဢဝ်ပၼ်ႁေႃးပၼ် ၵွပ်ႈပိူဝ်ႈဝၼ်းၼႃႈထႃႈပၢႆမႃးၼႆႉ ၽြႃးပဵၼ်ၸဝ်ႈႁဝ်းတေႁူႉဝႃႈ တြႃးတီႈဢၼ်ႁူႉငၢႆႈႁၼ်ငၢႆႈလိူဝ်သေ ဢၼတ်ႉတလၵ်ႉၶၼသုတ်ႈ ၼႂ်းၶၼ်ႇထႃႇႁႃႈပိူင် ပဵၼ်ဢၼတ်ႉတၼႆႉ မၼ်းဢမ်ႇမီးယဝ်ႉၼႆၼႆႉ ၽြႃးပဵၼ်ၸဝ်ႈႁဝ်းၵေႃႈ ယုမ်ႇဝႃႈ တၢင်းၼႃႈဢၼႃႇၵၢတ်ႈမႃးၼႆႉ ၽူႈဢၼ်ၼႂ်းသႃႇသၼႃႇၽြႃးပဵၼ်ၸဝ်ႈၶဝ် တီႈၵဝ်လႆႈတႄႇတင်ႈဝႆႉ ၼႂ်းၶၢဝ်းတၢင်း 5000 ပီၼႆႉ ၵေႃႉလႂ်လႂ်မႃး တၢင်ႉတိုဝ်းၵမ် ယၢင်ႈၸွမ်းသဵၼ်ႈတၢင်း ဢရိယမၵ်ႉၵပႅတ်ႇပိူင် ဢၼ်မီးပိင်ႇၺႃႇဢွၼ်ႁူဝ်ထူဝ်းၼႃႈၼႆႉ လွင်ႈတၢင်းဢၼတ်ႉတဝႃႇတၼႆႉၼႆၵေႃႈ ပေႃးၵူၼ်းပွင်ႇၸႅင်ႈလႅင်းၸႂ်ၵေႃႈ တေလႆႈတြႃးလီတြႃးငၢႆႈ တေလႆႈပွင်ႇၸႅင်ႈလႅင်းၸႂ်ငၢႆႈ မၼ်းတေဢမ်ႇပဵၼ်လွင်ႈဢၼ်ယၢပ်ႇၽိုတ်ႇ။ ပေႃးႁဵတ်းတႄႉၵေႃႈလႆႈတႄႉ ႁႃတႄႉၵေႃႈလႆႈတႄႉ ထိုင်တႄႉပဵၼ်တႄႉ လႆႈယဝ်ႉတေဢမ်ႇလႆႈၶၢႆႉ ႁႃပရမတ်ႉ ႁၼ်ပရမတ်ႉ လႆႈပရမတ်ႉ တေလႆႈပဵၼ်ပရမတ်ႉ ယုမ်ႇယမ်ၼႆ ၽြႃးပဵၼ်ၸဝ်ႈႁဝ်းၵေႃႈ ၵွပ်ႈပိူဝ်ႈမၼ်းၶိုၵ်ႉၼႃႇ မၼ်းတွၼ်းၼႃႇၼႆလႄႈ ၽြႃးပဵၼ်ၸဝ်ႈႁေႃး 5 ဝၼ်းထတ်းၵၼ်။ မီးသုတ်ႈဢၼ်လႂ် တီႈဢၼ်ႁေႃး 5 ဝၼ်းထတ်းၵၼ် ဢၼတ်ႉတလၵ်ႉၶၼသုတ်ႈၼႆႉ။ ဢၼ်ၼႆႉၵေႃႈ ႁဝ်းၵေႃႈသမ်ႉတေဢဝ်မႃးပွင်ႇၸႅင်ႈလႅင်းၸႂ် ၵွပ်ႈပိူဝ်ႈ ႁဝ်းၵေႃႈသမ်ႉယၢင်ႈၸွမ်းသဵၼ်ႈတၢင်းဢၼတ်ႉတယဝ်ႉၼႆလႄႈ တီႈၵႂႃႇတီႈမႃးဢၼတ်ႉတၼႆႉၵေႃႈ ထိုင်တီႈၵမ်းလိုၼ်းသုတ်းၼႆႉၵေႃႈ ႁႂ်ႈႁဝ်းပေႃးလႆႈႁူႉလႆႈပွင်ႇ ယုမ်ႇယမ်ဝႃႈၵေႃႈပွင်ႇဢႃႉၼေႃႈ။ ၶၢဝ်းတၢင်းပေႃးပဵၼ် 9 ဝၼ်း 10 ဝၼ်းဢဝ်လူး ပေႃးဢမ်ႇပွင်ႇၵေႃႈယွင်ႇၼၼ်ႉၼႃႇ။ ၵေႃႈယႃႇပေယွင်ႇဢႃႉ ၵမ်းၼႆႉ ယႃႇပေယွင်ႇဢၼ်မျၢတ်ႈဢဝ် ယွင်ႇ လူဝ်ႇႁႃဢၼ်ၸႅတ်ႈ တီႈမၼ်းယူႇၼႂ်းတူဝ်ၼႂ်းၸႂ်ၼႆႉ ယႃႇပေႁႃယွင်ႇမျၢတ်ႈတၢင်းၼႆႉတၢင်းၼၼ်ႉ တီႈၼၼ်ႈမျၢတ်ႈ တီႈၼႆႈထူး တီႈၼႆႈသၢၼ်းၼႆႉ ႁဝ်းဢမ်ႇလူဝ်ႇယွင်ႇဢႃႉ။ ႁဝ်းလူဝ်ႇၶိုၼ်းသွၵ်ႈႁႃၼႂ်းတူဝ်ၼႂ်းၸႂ်ႁဝ်းၼႆႉ ဢၼ်ၸႅတ်ႈ လူဝ်ႇယႃႇပေႁႃဢၼ်ၸဝ်ႈမျၢတ်ႈဝႃႈ လူဝ်ႇႁႃဢၼ်ၸဝ်ႈၸႅတ်ႈဝႃႈ လူဝ်ႇသွၵ်ႈႁႃၸဝ်ႈၸႅတ်ႈဝႃႈ ယႃႇပေၵႂႃႇယွင်ႇႁႃၸဝ်ႈမျၢတ်ႈဝႃႈ။ ၸဝ်ႈၸႅတ်ႈၼႆႉပဵၼ်သင်ၼႆႉ မၼ်းယူႇၼႂ်းတူဝ်ၼႂ်းၸႂ်ၼႆႉ ဢၼ်ၼႆႉၸႅတ်ႈလိူဝ်ၼႆႉၵေႃႈမီး ႁဝ်းဝႃႈၵူႈၵေႃႉမီးမိူၼ်ၵၼ်ၵူႈၵေႃႉၼႆႉ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇၼႆႉ ၸဵပ်းလိူဝ်ၼႆႉၵေႃႈဢမ်ႇမီးဢၼ်လႂ် ၸႅတ်ႈလိူဝ်ၼႆႉၵေႃႈဢမ်ႇမီးဢၼ်လႂ် တုၵ်ႉၶလိူဝ်ၼႆႉၵေႃႈဢမ်ႇမီးဢၼ်လႂ် ႁဝ်းသမ်ႉတေၵႂႃႇယွင်ႇဢၼ်မျၢတ်ႈယူႇ ပိူၼ်ႈတႄႉမျၢတ်ႈ ႁဝ်းသမ်ႉသုမ်းၼၼ်ႉၼႃႇၼေႃႈ။ မၢင်ၵေႃႉႁဝ်းၵဵပ်းငိုၼ်းႁွမ်ႁွမ် ႁၢၼ်ႁူဝ်မိုၼ်ႇႁူဝ်သႅၼ်ႁူဝ်လၢၼ်ႉၼႆႉ ႁဝ်းသမ်ႉမိူဝ်းယွင်ႇႁႃဢၼ်မျၢတ်ႈယူႇ ဢၼ်ၸႅတ်ႈတီႈမၼ်းယူႇၼႂ်းတူဝ်ၼႂ်းၸႂ်ႁဝ်းသမ်ႉဢမ်ႇဝူၼ်ႉႁႃဢမ်ႇႁၼ် သမ်ႉဢမ်ႇၶႂ်ႈႁဵတ်းၼႆႉ ဢၼ်ၼႆႉၵေႃႈ ၸၢင်ႈၵႂႃႇႁႃတၢင်းၽိတ်းၽႂ်ဢႃႉ တၢင်းၽိတ်းမီးတီႈတူဝ်ၸဝ်ႈၵဝ်ႇဝႆႉၼင်ႇၵဝ်ႇ ၸၢင်ႈၽႂ်ဢမ်ႇပၼ်ဢပျတ်ႈတၢင်းၽိတ်းႁဝ်း ႁဝ်းၵေႃႈသမ်ႉၶိုၼ်းလူဝ်ႇလိူၵ်ႈသဵၼ်ႈတၢင်းႁဝ်းၼႆႉ ဢၼ်လႂ်မၼ်းထုၵ်ႇမႅၼ်ႈၼႆၵေႃႈ ႁဝ်းလူဝ်ႇယၢင်ႈၸွမ်းၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ထမ်းမီးၼႆၵေႃႈ ႁဝ်းၵေႃႈႁၼ် ထမ်းၸႂ်ႈၼႆၵေႃႈ ႁႂ်ႈႁဝ်းပေႃးႁူႉ။ ထမ်းမီးႁၼ်သင် ႁၼ်တုၵ်ႉၶ၊ ထမ်းၸႂ်ႁူႉဝႃႈ တုၵ်ႉၶၼႆႉပဵၼ်ဢၼတ်ႉတ။ ထမ်းမီးႁၼ်ၸဵပ်း ထမ်းၸႂ်ႁူႉၸဵပ်းပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ထမ်းၸႂ်ႁူႉဝႃႈ မၼ်းပဵၼ်ဢၼတ်ႉတ။ ထမ်းမီးႁၼ်ၸဵပ်း ၵႅၼ်ႇတူင်ႉ တွတ်ႇၼႄး သၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆ ၸိမ်းယွတ်ႇ ပဵၼ်လူႉ ထမ်းၸႂ်ႁူႉ ဢၼ်ၸဵပ်း ၵႅၼ်ႇတူင်ႉ တွတ်ႇၼႄး သၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆ ၸိမ်းယွတ်ႇ ပဵၼ်လူႉၼႆႉ ပဵၼ်ဢၼတ်ႉတ။ ၼႆႉၵေႃႈ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း။ တီႈဢၼ်ႁဝ်းႁၼ်လႄႈဝူၼ်ႉ တီႈဢၼ်ႁဝ်းဝူၼ်ႉလႄႈႁၼ် ႁႂ်ႈပေႃးၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပွင်ႇမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတၼႆ။